မႂ်ႇသုင်ၵၢင်ၼႂ်ၸဝ်ႈ ၵူႈၵေႃႉၶႃႈ ယေႃးၶီႇၶႃႈ။ မိူဝ်ႈၼႆႉၼႆႉ တူၵ်းပုၼ်ႈၽွၼ်းၶႃႈႁဝ်း ၶိုၼ်းဢဝ်ၵုသူဝ်ႇ သပ်းလႅင်းလူႇတၢၼ်းထမ်ႇမတြႃးၼႆႉၵေႃႈ ဢဝ်ပေႃးဝႃႈတႄႉတႄႉၼႆႉတႄႉ ၼႂ်းၶပ်ႉမၢႆၸဵၼ် ၸဝ်ႈသြႃႇႁဝ်း ၸဝ်ႈသုၶမ်း မၢႆဝႆႉတႄႉ မႄႈသြႃႇတေလႆႈမႃးလူႇတၢၼ်းတြႃး တီႈၼမ်ႉၶမ်းၼႆႉ ပဵၼ်ဝၼ်းဢိင်းၵလဵတ်ႈ ဝၼ်းထီႉ 13 14 15 ၼႆၶႃႈဢေႃႈ။ ၵူၺ်းၵႃႈ သုၼ်ႇသမ်ႉလီ ပိူၼ်ႈသမ်ႉဝႃႈ မိူဝ်ႈၽုၵ်ႈမႃး ဢမ်ႇမီးဢဝ်ဝႃႈ ပၢင်တြႃး။ ဢေႃႈ ၶႃႈၼႆႉ ဢမ်ႇလႆႈၵုသူဝ်ႇၼမ်ဢဝ်ဝႃႈ ၼေႃႈ၊ ဢမ်ႇလႆႈၵုသူဝ်ႇၼမ်ဢဝ် ယေႃးၵီႇၶဝ် လႆႈဢဵတ်းၸႅတ်ႈၵူၺ်းဢႃႈ။ ၵႄႈလႃႈၶႃႈဝႃႈ ၵမ်းမႃးဢၼ်ၼႆႉတေလူင်း ၵႄႈလႃႈၶႃႈဝႃႈ ၶႃႈဢမ်ႇၽွမ်ႉ ၶႃႈတေႁေႃးသွင်ႁူဝ်ဢၼ်ၼႆႉဢေႃႈ။ ၵႄႈလႃႈဝႃႈ ၶၢဝ်းယၢမ်း ၵၢင်ၼႂ် 7 မူင်း ယေႃးၵီႇၶဝ် ၼင်ႈတြႃးၼႆႉ မႄႈသြႃႇမႃးယွၼ်းႁိမ်ၶၢဝ်းယၢမ်းၼႆၵႃႈ ယွၼ်းသပ်းလႅင်း 1 မူင်းတဵမ်တဵမ်ၶႃႈ။ ယဝ်ႉၵေႃႈ ၵမ်းမႃး ဝၢႆးဝၼ်းၵေႃႈ 1 မူင်း တေၶိုၼ်းယွၼ်းသပ်းလႅင်း ဝႃႈတေလူႇတြႃးသၢမ်ႁူဝ် ပိူၼ်ႈသမ်ႉယွမ်းဝၼ်းပၢင်တြႃးဝႃႈၼႆ။ ယေႃးၵီႇၶဝ်ၸွမ်းၸူမ်း ဢေႃႈ မီးၶႃႈၵေႃႉလဵဝ်ၵူၺ်းဢႃႈ ၶီပေႃးၼႆၼေႃႈ။ ပိူၼ်ႈယွမ်းဝၼ်းပၢင်တြႃးၼႆ မႄႈသြႃႇတေလႆႈလူႇတြႃးသွင်ႁူဝ် ဢေႃႈ ၼိုင်ႈႁူဝ်ၵူၺ်းဢေႃႈၼႆ သမ်ႉၶီဢႃႈ။ ဢၵျွင်းဝႃႈ ဢၼ်ၸူမ်းမႃးပဵၼ်ယေႃးၵီႇၶဝ်ၼေႃႈ။ ဢေႃႈၶႃႈ ဢေႃႈၶႃႈ ၵႄႈလႃႈဝႃႈ ပီၼႆႉၼႆၶႃႈ သပ်းလႅင်း လူႇတၢၼ်းထမ်ႇမတြႃးၼႆၶႃႈ သႂ်ႇႁူဝ်ၶေႃႈတြႃးၶႃႈဝႃႈ တိုၵ်းသိုၵ်းၵိလေႇသႃႇ ဝႃႈၼႆၶႃႈဢေႃႈ ၼေႃႈ။ ၵူႈတီႈၵူႈတီႈဢႃႈ ၵႃႈၼႆႉတႄႉၼႆ မၼ်းတေလႆႈလူႇသွင်ႁူဝ်ၵူၺ်းဢႃႈ ၼႆၵႃႈတေလႆႈ ႁုပ်ႈႁၢပ်ႈ ႁုပ်ႈႁၢပ်ႈပၼ်ယေႃးၵီႇၶဝ်ဢႃႈ ၼေႃႈ။ ၵေႃႈမႆႈ ယေႃးၵီႇယေႃးၶဝ်တင်းသဵင်ႈၶႃႈ တြႃးသွၼ်ၵၢၼ်ၼႆၵေႃႈ ဢမ်ႇၸၢင်ႈဢဝ်လႄႈ လူဝ်ႇၼင်ႈထႅင်ႈမိူဝ်ႈၼႆႉၵူၺ်းလႄႈၼေႃႈ။ လူဝ်ႇလႆႈပွၵ်ႈမိူဝ်းႁဝ်း ပိူၼ်ႈယိၼ်းၵႂႃႇၵေႃႈ မႆႈလႆႈတႄႉမႃး။ မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းမၼ်းၼႆၼေႃႈ။ ဢၼ်မိူဝ်ႈၼႆႉ ယေႃးၵီႇၶဝ်ၵေႃႈ လႆႈယုမ်ႉလႆႈၶူဝ်ၵႂႃႇၼႆ မၼ်းပွင်ႇဝႃႈ ဢၼ်ယေႃးၵီႇၶဝ် တိုၵ်းသိုၵ်းၵိလေႇသႃႇၼႂ်းတူဝ်မႃးၼႆႉ မၼ်းယၢပ်ႇဢႃႈၼေႃႈ မၼ်းႁႅင်း ယၢပ်ႇႁႄႉၵေႃႈ ၼႃႈႁူၼႃႈႁမ်းဢႃႈ။ မိူဝ်ႈၼႆႉပဵၼ်ပၢင်တြႃးဝၼ်းသုတ်းယဝ်ႉၼႆၵေႃႈ ပၼ်ယေႃးၵီႇၶဝ်ယုမ်ႉယုမ်ႉၶူဝ်ၶူဝ်ဢိတ်းၼႃႇ။ သမႃႇထိတႄႉၵေႃႈ ပေႃးတိုၼ်းလူႉယဝ်ႉဢႃႈၼေႃႈ မိူဝ်ႈၽုၵ်ႈတေလႆႈမိူဝ်းဢဝ်ၼႆ ပေႃးတိုၼ်းလူႉဝႆႉဢဝ်ၶႃႈၼေႃႈ ယေႃးၵီႇယေႃးၶဝ်။ ဢဝ်ၵေႃႈမႄႈ ဢၼ်ၶႃႈမႃးသပ်းလႅင်းႁူဝ်ၶေႃႈတြႃးဝႃႈ တိုၵ်းသိုၵ်းၵိလေႇသႃႇ ဢၼ်ဝႃႈၼႆႉၼႆႉ ႁဝ်းၶႃႈၸိူဝ်းၼႆႉၼႆႉ ပေႃးဝႃႈမႃးတူၺ်းၽဝႁဝ်း လႆႈၶၼ်ႇထႃႇၵူၼ်းၼေႃႈ ၶၼ်ႇထႃႇႁင်ၶႃႈ ၶၼ်ႇထႃႇၵူၼ်းၶႃႈ ၶၼ်ႇထႃႇၵူၼ်းဝႆႉတေႃႈလဵဝ်။ ယဝ်ႉၵေႃႈၼႆႉ ႁဝ်းသမ်ႉပၼ်ႇဝၢႆႇမႃးၼႂ်းသင်ႇသႃႇရႃႇၼႆႉၼႆႉ ႁဝ်းလႆႈၶၼ်ႇထႃႇမႃးၵူႈၸူဝ်ႈၵူႈၸၢတ်ႈဢႃႈ ၼေႃႈ လႆႈဢမ်ႇလႆႈ။ လႆႈၶႃႈ။ တေႃႈလဵဝ်တႄႉ ယေႃးၵီႇၶဝ်ႁူႉဢႃႈ တေႃႈလဵဝ်ယေႃးၵီႇၶဝ်လႆႈဝႆႉၶၼ်ႇထႃႇၵူၼ်း ၼေႃႈ။ ပေႃးၼႆ ၸၢတ်ႈၼႆႉ ယေႃးၵီႇၶဝ်လႆႈဝႆႉၶၼ်ႇထႃႇၵူၼ်းၼႆ ၸၢတ်ႈဢၼ်ပူၼ်ႉမႃးၸိူဝ်းၼၼ်ႉၼႆ ယေႃးၵီႇၶဝ်ဢမ်ႇလႆႈၶၼ်ႇထႃႇမႃး။ လႆႈၶႃႈ။ လႆႈမႃးဢမ်ႇလႆႈ။ လႆႈၶႃႈ။ ပေႃးၼႆ သူလႆႈၶၼ်ႇထႃႇဢီႈသင်ဢေႃႈ ၸၢတ်ႈၵွၼ်ႇၼၼ်ႉ။ ႁူႉၶႃႈ။ ႁူႉၶႃႈ ၸွင်ႇၸႂ်ႈ။ ၸႂ်ႈၶႃႈ။ ၵူၺ်းၵႃႈ ၶၼ်ႇထႃႇၼႆႉ လႆႈမႃးဢေႃႈ မီးတူဝ်ၸႂ်မႃးဢေႃႈ မီးဢမ်ႇမီး။ မီးၶႃႈ။ ၵမ်းၼႆႉ ဢၼ်တူဝ်ၸႂ်ဢၼ်ႁဝ်းလႆႈမႃး ယေႃးၵီႇၶဝ်ၵေႃႈလီ မႄႈသြႃႇၵေႃႈလီ ၸၢတ်ႈၼႆႉႁဝ်းမႃးလႆႈယုမ်ႇၼမ်ၶၼ်ႇထႃႇၵူၼ်း။ ၵူၺ်းၵႃႈ တႃႇႁဝ်းတေမႃးလႆႈယုမ်ႇၼမ်ၶၼ်ႇထႃႇၵူၼ်းၼႆႉ ႁဝ်းၼႆႉၼႆႉ လႆႈတၢႆမႃး လႆႈႁႅင်း။ လႆႈတၢႆမႃးၶႃႈ။ သူၸိူဝ်းၼႆႉ ဢမ်ႇလႆႈတၢႆမႃး။ တၢႆမႃး။ လႆႈတၢႆမႃး။ ပေႃးဝႃႈတၢႆယဝ်ႉၵေႃႈ လႆႈမႃးၵိူတ်ႇယဝ်ႉဢႃႈ။ တၢႆႁေ ဢၼ်ဢဝ်ၸႃႇတိၼႆႉၼႆႉ မၼ်းၶႅၼ်ႇၵၼ်ႁေဢိတ်းဢႃႈ ၼေႃႈ၊ မၼ်းၶႅၼ်ႇၵၼ်ႁေဢိတ်း။ ပေႃးဝႃႈတၢႆယဝ်ႉၼႆၵေႃႈ ၶိုၼ်းဢဝ်ၸႃႇတိ ၶိုၼ်းဢဝ်ၸႃႇတိဢၼ်မႂ်ႇၼႆႉၼႆႉ ပွင်ႇဝႃႈဢီႈသင်လႃႇ၊ ၶိုၼ်းဢဝ်ယုမ်ႇၼမ်ၶၼ်ႇထႃႇဢၼ်မႂ်ႇထႅင်ႈၼႆဢေႃႈ။ ႁဵတ်းၵေႃႈမႆႈၼႆ ၸၢတ်ႈၵွၼ်ႇၼၼ်ႉၵေႃႈ ႁဝ်းလႆႈယုမ်ႇၼမ်ၶၼ်ႇထႃႇမႃး။ ဢၼ်ဝႃႈ ပေႃးမီးယုမ်ႇၼမ်ၶၼ်ႇထႃႇၼႆၼႆႉ မၼ်းတိုၼ်းတေလႆႈ ၽေးသီႇဢၼ်ၼႆႉ တိုၼ်းၸွမ်းမႃးယုမ်ႇၼမ်ၶၼ်ႇထႃႇၼႆဢေႃႈ။ ၽေးသီႇဢၼ်ၼႆႉ ပဵၼ်ဢီႈသင်လႃႇၼႆ ၸႃႇတိ သရႃႇ ပျႃႇတိ မရၼ ၼႆၶႃႈဢေႃႈ။ ၼႆႉပဵၼ်ၵႂၢမ်းပႃႇလိၶႃႈ။ ပေႃးဢဝ်ၵႂၢမ်းတႆးႁဝ်းဝႃႈ ၵိူတ်ႇ ထဝ်ႈ ပဵၼ် တၢႆ ၼႆၶႃႈဢေႃႈ။ ၵမ်းၼႆႉ တႃႇႁဝ်းတေလႆႈၵိူတ်ႇမႃးၼႆၼႆႉ ႁဝ်းလႆႈတၢႆမႃးဢေႃႈ။ ၸွင်ႇၸႂ်ႈ။ ၸႂ်ႈၶႃႈ။ တၢႆယဝ်ႉလႆႈမႃးၵိူတ်ႇဢေႃႈ။ ၵမ်းၼႆႉၼႆႉ ဢၼ်ၸၢတ်ႈၵွၼ်ႇၼၼ်ႉတႄႉ ႁဝ်းလုၵ်ႉတီႈၽဝလႂ် လုၵ်ႉတီႈၶၼ်ႇထႃႇလႂ် တၢႆမႃးတႄႉၵေႃႈ ႁဝ်းဢမ်ႇႁူႉဢႃႈ။ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ႁူႉဢမ်ႇႁူႉၵေႃႈ မၼ်းလမ်ႇလွင်ႈဢႃႈ။ ၵူၺ်းၵႃႈ လူဝ်ႇႁူႉဝႃႈ ဢၵျွင်းဝႃႈ ႁဝ်းလုၵ်ႉတီႈၶၼ်ႇထႃႇဢၼ်ၼိုင်ႈၼၼ်ႉ မႃးၺႃးမရၼယဝ်ႉႁေလႄႈ ႁဝ်းၶိုၼ်းမႃးလႆႈၸႃႇတိ၊ ၶိုၼ်းမႃးလႆႈသင်၊ ၸႃႇတိ ဢွၼ်ၵၼ်မႃးလႆႈၸႃႇတိၵူႈၵေႃႉဢေႃႈ။ ယေႃးၵီႇယေႃးၶဝ် ၸၢတ်ႈၼႆႉၼႆႉ မႃးလႆႈၸႃႇတိဢီႈသင်လႃႇ၊ ၸႃႇတိၵူၼ်း။ မႃးဢဝ်ၸႃႇတိလႆႈလၢႆလိူၼ်၊ 9 လိူၼ် 10 လိူၼ်ၼေႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉ ႁဝ်းႁဵတ်းၵၢၼ်ဝိပသ်သၼႃႇ ဢၼ်ဝႃႈ ဝိပသ်သၼႃႇ ဢၼ်ဝႃႈၼႆႉၼႆႉ ႁဝ်းလူဝ်ႇၶိုၼ်းတူၺ်း ၶိုၼ်းၸၢတ်ႈပၢၼ်ႁဝ်း လူဝ်ႇတူၺ်းရုပ်ႈၼၢမ်ႇၶၼ်ႇထႃႇႁဝ်းၶႃႈဢေႃႈ ၸွင်ႇၸႂ်ႈ။ ၵမ်းၼႆႉၼႆႉ ႁဝ်းၶိုၼ်းမႃးလႆႈထၢင်ႇၶၼ်ႇထႃႇဢၼ်မႂ်ႇမႂ်ႇၼႆႉ တႄႉလႄႈ လႆႈၶၼ်ႇထႃႇၵူၼ်းၼေႃႈ။ ၵမ်းၼႆႉၼႆႉ ၸႃႇတိဢၼ်ဝႃႈၵေႃႈ ႁဝ်းမီးမႃး ထူပ်းမႃးယဝ်ႉ ၸွင်ႇၸႂ်ႈ။ ၸႂ်ႈၶႃႈ။ ၸရႃႇလႃႇ ၸရႃႇလႃႇ ၸွင်ႇပႃးထူပ်း။ ထူပ်းၶႃႈ။ ၸိုင်ဢမ်ႇတၵ်ႉသဵင်။ ထူပ်းဢႃႈ ဢမ်ႇထူပ်း။ ထူပ်းၶႃႈ။ ဢွၼ်ၵၼ်ထဝ်ႈဢႃႈ တေႃႈလဵဝ်။ ထဝ်ႈၶႃႈ။ ထဝ်ႈမႃးယဝ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ ပျႃႇတိ ယေႃးၵႃႇလႃႇ။ ထူပ်းၶႃႈ။ ယေႃးၵႃႇ ႁိုဝ်ဝႆႉ။ ယေႃးၵႃႇၵေႃႈ ဢွၼ်ၵၼ်မီးယဝ်ႉ ၸွင်ႇၸႂ်ႈၶႃႈ။ ၸႂ်ႈၶႃႈ။ ၵမ်းၼႆႉ လူဝ်ႇၺႃးထႅင်ႈဢၼ်ၵူၺ်းယဝ်ႉဢႃႈ။ လူဝ်ႇၺႃးထႅင်ႈဢီႈသင်။ ႁႃႉ လူဝ်ႇၺႃးထႅင်ႈမရၼ။ လူဝ်ႇၺႃးထႅင်ႈဢီႈသင်ၶႃႈ။ မရၼ။ မရၼဢေႃႈ။ ပေႃးဢဝ်ၵႂၢမ်းပႃႇလိလၢတ်ႈတႄႉ လီထွမ်ႇဢိတ်းၼေႃႈ လူဝ်ႇၺႃးမရၼၼႆႉ။ ၵမ်းၼႆႉၼႆႉ ပေႃးဢဝ်ၵႂၢမ်းတႆးႁဝ်း ယူဝ်းယူဝ်း ထမ်ႇမတႃႇလၢတ်ႈၼႄၵၼ်ၼႆႉ လူဝ်ႇတၢႆယဝ်ႉၼႆၶႃႈဢေႃႈ ၼေႃႈ။ လူဝ်ႇႁဵတ်းသင်။ လူဝ်ႇတၢႆၶႃႈ။ ပေႃးပဵၼ်ပီႈၼွင်ႉတႆးမၢဝ်းႁဝ်း ၶႅၼ်းၼႃႇ ဢဝ်လူဝ်ႇမၼ်းတိူဝ်ႉလီၼၼ်ႉၼေႃႈ။ ပေႃးလူဝ်ႇတၢႆၸႃႉဝႃႈ ၵမ်းၼႆႉဢႃႈ လူဝ်ႇတၢႆဝႃႈၼၼ်ႉၼေႃႈ သဵင်ၵေႃႈၼၵ်းလီၼၼ်ႉၶႃႈ။ ၵမ်းၼႆႉ လူဝ်ႇၺႃးဢေႃႈၶႃႈ။ ပေႃးဝႃႈၺႃးယဝ်ႉၼႆ ၵမ်းၼႆႉၼႆႉ ယေႃးၵီႇယေႃးၶဝ် ပေႃးဝႃႈၺႃးမရၼယဝ်ႉၼႆ သမ်ႉမရၼႁေ ၸႃႇတိၼႆႉၼႆ ၶဝ်ဢမ်ႇၶႅၼ်ႇၵၼ်ႁေဢိတ်းဢႃႈ။ မၼ်းမိူၼ်ၼင်ႇၽႃႇမိုဝ်းသွင်ဢၼ်ၼေႃႈ။ တၢင်းၼႆႉပဵၼ်မရၼ တၢင်းၼႆႉပဵၼ်ၸႃႇတိ။ ပေႃးဝႃႈမႃးၺႃးၵၼ်ဢဝ်ၼႆၵေႃႈ သဵင်မၼ်းဢွၵ်ႇၵမ်းလဵဝ်ဢႃႈဝႃႈ မၼ်းၶိုၼ်းဢဝ်ၸႃႇတိၵမ်းသိုဝ်ႈဝႃႈ ၼေႃႈ။ ဢၼ်ဢဝ်ၸႃႇတိၼႆႉတႄႉၵေႃႈ သမ်ႉၶိုၼ်းလႆႈရုပ်ႈၼၢမ်ႇၶၼ်ႇထႃႇဢၼ်မႂ်ႇထႅင်ႈဢဝ်ဝႃႈ ၸွင်ႇပွင်ႇ။ ပွင်ႇၶႃႈ။ ၵမ်းၼႆႉ မရၼလႆႈမႃးယဝ်ႉ ၸႃႇတိဢႃႈ ႁဝ်းသမ်ႉတေၶိုၼ်းၵႂႃႇဢဝ်ၶၼ်ႇထႃႇဢီႈသင်။ သူသမ်ႉၶႂ်ႈလႆႈၶၼ်ႇထႃႇဢီႈသင်။ ႁဝ်းလူဝ်ႇထၢမ်ၵၼ်ၼၼ်ႉၶႃႈၼႃႇ ၸွင်ႇၸႂ်ႈၶႃႈ။ ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆၵေႃႈ ႁႂ်ႈမၼ်းမီးယိူင်းဢၢၼ်းၵူႈၵေႃႉၶႃႈလႄႈ။ ဢမ်ႇၸႂ်ႈဝႃႈ မႃးၶဝ်ႈၵၢၼ်တြႃးႁေ လူဝ်ႇလႆႈဢုပ်ႇပိူင်ႇ ၵဝ်ယၢမ်ႈၶဝ်ႈလၢႆပွၵ်ႈယဝ်ႉဝႃႈ လၢႆပွၵ်ႈယဝ်ႉဝႃႈၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၼေႃႈ။ ၵၢပ်ႈပၢၼ်မၼ်းလႅၵ်ႈလၢႆႈမႃးဢေႃႈၶႃႈ ၼေႃႈ။ လႅၵ်ႈလၢႆႈမႃးၼႆႉ ၺၢၼ်ႇၵူၼ်းႁဝ်းၼႆႉၼႆၵေႃႈ မၼ်းၵေႃႈၵႂၢင်ႈမႃးၸွမ်းၵၢပ်ႈပၢၼ်ဝိပသ်သၼႃႇၼႆႉၶႃႈဢေႃႈ။ တေႃႈလဵဝ်ၼႆႉၼႆႉ မၼ်းပဵၼ်ၵၢပ်ႈပၢၼ်ဝိမုတ်ႉတယုၵ်ႉၵဢေႃႈ။ ၵၢပ်ႈပၢၼ်ဢီႈသင်ၶႃႈ။ ဝိမုတ်ႉတယုၵ်ႉၵ။ ၵၢပ်ႈပၢၼ်ဝိမုတ်ႉတယုၵ်ႉၵၼႆႉ ၵႅၼ်ႇလႄႈဝႃႈ ဢလူဝ်ႇတေႃႇသႃႇသၼႃႇၶမ်းၽြႃးပဵၼ်ၸဝ်ႈၼႆႉၼႆႉ ပေႃးဝႃႈၵၢပ်ႈပၢၼ်ဝိမုတ်ႉတယုၵ်ႉၵၼႆႉၼႆႉ မၼ်းပဵၼ်ၵၢပ်ႈပၢၼ်ၺၢၼ်ႇၼႃႇ။ ၵၢပ်ႈပၢၼ်ဢီႈသင်ၶႃႈ။ ၵၢပ်ႈပၢၼ်ၺၢၼ်ႇ။ ၵၢပ်ႈပၢၼ်ၺၢၼ်ႇၼေႃႈ။ ၵမ်းၼႆႉ ၺၢၼ်ႇဢၼ်ၼႆႉၼႆႉ သမ်ႉၶိုၼ်းတူၺ်းၵၼ်လႄႈလႃႇၼႆ တူၺ်းၼႂ်းၶၼ်ႇထႃႇႁဝ်းၼႆႉၶႃႈဢေႃႈ။ တူၺ်းၼႂ်းလႂ်ၶႃႈ။ တူၺ်းၼႂ်းၶၼ်ႇထႃႇႁဝ်းႁေလႄႈၼႆႉ ၸိူဝ်းဢၼ်ႁဵတ်းၵၢၼ်ဝိပသ်သၼႃႇၵႂႃႇ ပေႃးႁဝ်းမႃးတူၺ်းငိူၼ်ႈငဝ်ႈမၼ်း ပဵၼ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈၼႆႉ မၼ်းႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ႁဝ်းဝႃႈ ဢၼႃႇၵတ်ႈ ဢၼ်တေမိူဝ်းၼႃႈၵႂႃႇၼႆႉၼႆႉ ပိူၼ်ႈတူၺ်းထိုင်ၸိူင်ႉၼႆၶႃႈဢေႃႈ။ တူၺ်းထိုင်ၵႃႈလႂ်ၶႃႈၵေႃႈ ဢၼႃႇၵတ်ႈဢႃႈ။ ဢၼႃႇၵတ်ႈမိူဝ်းၼႃႈၼႆႉၼႆႉ ပိူၼ်ႈတူၺ်းထိုင်ၸိူင်ႉႁိုဝ်လႃႇ၊ တူၺ်းထိုင်တေႃႇသင်ႇသရႃႇပေႃးသုတ်းဢႃႈ ၼေႃႈ။ တူၺ်းထိုင်ၸိူင်ႉႁိုဝ်၊ သင်ႇသရႃႇပေႃးသုတ်းဢႃႈ။ ၵမ်းၼႆႉ သင်ႇသရႃႇၼႆႉ ႁႂ်ႈတူၺ်းႁႂ်ႈပေႃးသုတ်းဢႃႈၼႃႇ၊ သင်ႇသရႃႇၼႆႉ သမ်ႉပဵၼ်ႁိုဝ်ဝႆႉလႃႇ၊ ႁဝ်းၵေႃႈသမ်ႉလူဝ်ႇႁူႉၵဝ်ႇ ၸွင်ႇၸႂ်ႈ။ တူၺ်းသင်ႇသရႃႇႁႂ်ႈပေႃးသုတ်း တေႁိုဝ်တူၺ်းၼႆ ႁဝ်းဢမ်ႇလူဝ်ႇႁူႉဢႃႈ။ ဢၼ်ၼႆႉၼႆႉ ႁဝ်းသမ်ႉလူဝ်ႇလႆႈမီးၺၢၼ်ႇၼေႃႈ။ ႁဝ်းလူဝ်ႇလႆႈမီးဢီႈသင်ၶႃႈ၊ မီးၺၢၼ်ႇၼေႃႈ။ ၵမ်းၼႆႉ ပေႃးဝႃႈႁဝ်းမႃးတူၺ်းသင်ႇသရႃႇ သင်ႇသရႃႇဢၼ်ဝႃႈၼႆႉၼႆႉ မၼ်းပွင်ႇဝႃႈႁင်ၼႆ ၵၢၼ်ၼိုင်ႈဢၼ်ၼႆႉ ႁဝ်းႁဵတ်းႁေ မၼ်းယဝ်ႉတူဝ်ႈႁေပွၵ်ႈဢႃႈ၊ မၼ်းပၼ်ႇဝၢႆႇယူႇတိၵ်းတိၵ်းၼႆဢႃႈ ၼေႃႈ။ မၼ်းယဝ်ႉႁေပွၵ်ႈ ဢၼ်မၼ်းပၼ်ႇဝၢႆႇယူႇတိၵ်းတိၵ်းၼႆၼႆႉ ပိူၼ်ႈႁွင်ႉဝႃႈ သင်ႇသရႃႇၼႆဢေႃႈ။ ႁွင်ႉဝႃႈဢီႈသင်။ သင်ႇသရႃႇ။ ဢုပမႃႇ တီႈတႄႉမၼ်း တေႃႈလဵဝ် ပေႃးႁဝ်းမႃးတေလၢတ်ႈၼႄၵၼ်ၼႆၵေႃႈ ဢၼ်ၸိူဝ်းႁဝ်းၶႃႈ ယေႃးၵီႇယိင်းမႃးၶဝ်ႈတြႃးၼမ်လႄႈၼေႃႈ၊ ပေႃးႁဝ်းတေဢဝ်တၢင်းႁူႉဢၼ်ႁဝ်းမႄႈယိင်းလၢတ်ႈၼႄၵၼ် သင်ႇသရႃႇဢွၼ်ႇႁဝ်းဢၼ်ၼိုင်ႈၼႆႉၼႆႉ ဢၼ်ႁဝ်းလႆႈထူပ်း ၸူဝ်ႈႁဝ်းတိုၵ်ႉမီးရုပ်ႈၼၢမ်ႇၶၼ်ႇထႃႇ တေႃႈလဵဝ်ၼႆႉၼႆႉ သင်ႇသရႃႇႁဝ်းၼႆႉ ပၼ်ႇၸိူင်ႉႁိုဝ်လႃႇၼႆ မိူင်းလႅင်းမႃးယဝ်ႉၼေႃႈ လူဝ်ႇတူမ်ႈလူဝ်ႇႁုင် လဵင်ႉ မုင်ႉႁေႃႁိူၼ်းႁဝ်း ၸွင်ႇၸႂ်ႈ။ ႁဝ်းၵေႃႈလူဝ်ႇဝူၼ်ႉဢဝ် ဢူဝ်း လူဝ်ႇၵႂႃႇၵႂႃႇယဝ်ႉဝႃႈ လူဝ်ႇၵႂႃႇသိုဝ်ႉၽၵ်းမႃးဢဝ်ဝႃႈ ၸွင်ႇၸႂ်ႈ။ သိုဝ်ႉမႃးယဝ်ႉ မႃးႁုင်ဢဝ်ဝႃႈ ႁုင်သုပ်းတူမ်ႈပွႆႇလဵင်ႉၵူၼ်းႁိူၼ်းႁဝ်းဢဝ်ဝႃႈ လုၵ်ႈဢွၼ်ႇၵေႃႈ ပိူၼ်ႈၵႂႃႇၶိုၼ်ႈၵျွင်းဢဝ်ဝႃႈ ဢူႈၶဝ်ၵေႃႈ ၵႂႃႇႁႃငိုၼ်းဢဝ်ဝႃႈ ၸွင်ႇၸႂ်ႈ။ ပေႃးၶဝ်ၵႂႃႇယဝ်ႉ ႁဝ်းသမ်ႉပေႃးလူဝ်ႇသၵ်းၶူဝ်းလွႆးၶူဝ်းဢဝ်ဝႃႈ ၼေႃႈ။ ၵမ်းၼႆႉ ၶဝ်တေလူင်းႁဵၼ်းမႃးယဝ်ႉ ၵေႃႈလူဝ်ႇလဵင်ႉၶဝ်ဢဝ်ဝႃႈ လဵင်ႉယဝ်ႉဝႃႈ ယဝ်ႉဝႃႈ ဢမ်ႇယဝ်ႉ ၵၢင်ၶမ်ႈမႃး ၶိုၼ်းႁုင်ထႅင်ႈဢဝ်ဝႃႈ ၶိုၼ်းၵိၼ်ထႅင်ႈဢဝ်ဝႃႈ ၼွၼ်းဢဝ်ဝႃႈ မိူဝ်ႈၽုၵ်ႈမိူင်းလႅင်းမႃးၵေႃႈ ၶိုၼ်းႁဵတ်းဢၼ်ၼႆႉၵေႃႈယဝ်ႉ ဢမ်ႇယဝ်ႉဢမ်ႇဝၢႆးႁေ ပွၵ်ႈၼၼ်ႉၼႃႇ ၸွင်ႇပွင်ႇ။ ဢၼ်ဝႃႈသင်ႇသရႃႇၼႆႉ မၼ်းပၼ်ယူႇၼႆတိၵ်းတိၵ်းၼႃႇၼေႃႈ။ ဢၼ်ၼႆႉပွင်ႇဝႃႈသင်ႇသရႃႇယဝ်ႉ။ ၵမ်းၼႆႉ သင်ႇသရႃႇၶၼ်ႇထႃႇၼႆႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ႁဝ်းၼႆႉၼႆႉ ၵိူတ်ႇမႃးယဝ်ႉ လႆႈထဝ်ႈယဝ်ႉ ယေႃးၵႃႇၵေႃႈ မုတ်းဢွၵ်ႇတိၵ်းတိၵ်းယဝ်ႉ တၢႆၵေႃႈလႆႈတၢႆယဝ်ႉ တၢႆယဝ်ႉ ၸွင်ႇသမ်ႉယဝ်ႉ ၶိုၼ်းလႆႈထႅင်ႈယဝ်ႉ ၶိုၼ်းလႆႈၵိူတ်ႇထႅင်ႈယဝ်ႉ ၸွင်ႇၸႂ်ႈ။ ၶိုၼ်းလႆႈၵိူတ်ႇထႅင်ႈယဝ်ႉ ၶိုၼ်းလႆႈထဝ်ႈထႅင်ႈယဝ်ႉ ၶိုၼ်းလႆႈပဵၼ်ထႅင်ႈယဝ်ႉ ၶိုၼ်းလႆႈတၢႆထႅင်ႈယဝ်ႉ။ ဢၼ်ၼႆႉၼႆႉ ဢမ်ႇယဝ်ႉႁေလႄႈ ပၼ်ယူႇတိၵ်းတိၵ်းလႄႈ ၽဝဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉၼႆႉ မၼ်းယၢဝ်း ယၢဝ်းဝႃႈယၢဝ်း ၸွင်ႇၸႂ်ႈ။ ၵႄႈလႃႈဝႃႈၼႆႉ ဢၼ်မႃးမီးၺၢၼ်ႇၼႂ်းဝိမုတ်ႉတယုၵ်ႉၵၼႆႉၼႆႉ ဢၼ်ၽြႃးပဵၼ်ၸဝ်ႈ တႄႇငဝ်ႈမၼ်းမႃးႁေလႄႈၼႆႉ ၶဝ်ၸဝ်ႈမႃးလႆႈၺၢၼ်ႇၼႆႉၼႆႉ ၶဝ်တူၺ်းႁႂ်ႈသင်ႇသရႃႇ ပေႃးသုတ်းၵႂႃႇၼၼ်ႉၼႆႉ ပွင်ႇဝႃႈ ဢမ်ႇမီးသင်ႇသရႃႇ ဢၼ်ၵိူတ်ႇထဝ်ႈပဵၼ်တၢႆယဝ်ႉၼႆႉ ၶဝ်ဢဵတ်းဢၢၼ်းၵႂႃႇတီႈၼၼ်ႈၼေႃႈ ၼေႃႈ။ ၵမ်းၼႆႉ ဢဵတ်းဢၢၼ်းၵႂႃႇတီႈၼၼ်ႈ ႁဵတ်းသင်လႃႇၼႆ ၵမ်းၼႆႉ ယေႃးၵီႇၶဝ်ၵေႃႈၼႆႉ ၸွင်ႇၶႂ်ႈၵႂႃႇႁႃႉၼႆ သမ်ႉလူဝ်ႇထၢမ်ၵၼ်။ ပေႃးဝႃႈ ၸွင်ႇၶႂ်ႈၵႂႃႇႁႃႉၼႆ သမ်ႉဝႃႈၵႂႃႇႁဵတ်းသင်လႃႇ မၼ်းသမ်ႉပဵၼ်သင်လႃႇ ၸိူင်ႉၼၼ်ၼႆ။ ပေႃးဝႃႈၸိူင်ႉၼၼ်တႄႉၼႆ ဢၼ်ႁဝ်းၵႂႃႇ တီႈဢမ်ႇမီးၽေးၵိူတ်ႇထဝ်ႈပဵၼ်တၢႆၼႆႉၼႆ တီႈၼၼ်ႈၼႆႉတႄႉ ပိူၼ်ႈႁွင်ႉဝႃႈ မိူင်းၶမ်းႁႃၼိပ်ႉပၢၼ်ႇ ဝႃႈၼႆဢေႃႈ။ တီႈၼၼ်ႈၼၼ်ႉတႄႉၼႆ ဢၼ်ဝႃႈ ၸႃႇတိဝႃႈ ၸရႃႇဝႃႈ ပျႃႇတိဝႃႈ မရၼၵေႃႈ ဢမ်ႇမီးယဝ်ႉၼႆဢေႃႈ။ ၵမ်းၼႆႉၼႆ ၸွင်ႇၶႂ်ႈၵႂႃႇတႄႉတႄႉၼႆ သမ်ႉလူဝ်ႇထၢမ်ၵၼ်ႁဵတ်းၼႆဢေႃႈ ၼေႃႈ။ ၸွင်ႇၶႂ်ႈၵႂႃႇ ၶႂ်ႈၵႂႃႇႁဵတ်းသင်လႃႇ။ ၶႂ်ႈပူၼ်ႉဢၼ်ၵိူတ်ႇထဝ်ႈပဵၼ်တၢႆၼႆႉၼေႃႈ။ ၵမ်းၼႆႉ ယေႃးၵီႇၶဝ် ပေႃးဝႃႈၸိူင်ႉၼၼ်ၼႆ ႁဝ်းပိူၼ်ႈဢုပ်ႇလႄႈ ႁဝ်းဢုပ်ႇၵူၺ်းၵေႃႈ သမ်ႉလႆႈ ႁဝ်းသမ်ႉလူဝ်ႇပွင်ႇၸႂ်တႄႉတႄႉ ၼႂ်းၸႂ်ႁဝ်းၼႆႉၵေႃႈ သမ်ႉလူဝ်ႇႁပ်ႉၶၢမ်ႇတႄႉတႄႉၶႃႈဢေႃႈ။ ၵမ်းၼႆႉၼႆႉ ႁဝ်းသမ်ႉလူဝ်ႇထၢမ်ၵၼ်ၼႃႇ။ ပေႃးၼႆ ယေႃးၵီႇၶဝ် ဢၼ်ဝႃႈသင်ႇသရႃႇ ဢၼ်ပၼ်ႇၼႆႉ မီးယဝ်ႉ ဢၼ်ဝႃႈၵိူတ်ႇထဝ်ႈပဵၼ်တၢႆၼႆႉၼႆၼေႃႈ။ ၵမ်းၼႆႉၼႆႉ ယေႃးၵီႇၶဝ် တင်းမူတ်းတင်းသဵင်ႈၼႆႉ တေႃႈလဵဝ်တႄႉ မႃးလႆႈဝႆႉၶၼ်ႇထႃႇၼႃႇ။ ၵူၺ်းၵႃႈ ဢၼ်ႁဝ်းလႆႈဝႆႉၼႆႉ ဢၼ်ႁဝ်း ဢၼ်ဝႃႈ ၸႃႇတိ ၸရႃႇ ပျႃႇတိ မရၼ ဢၼ်ဝႃႈၼႆႉၼႆႉ တေႃႈလဵဝ်ၼႆႉ ႁဝ်းလႆႈဝႆႉသၢမ်မဵဝ်းဢေႃႈၶႃႈ။ ၵူႈၵေႃႉ ၵူႈၵေႃႉ ၸွင်ႇၸႂ်ႈ။ ၸႃႇတိလႆႈမႃးၵိူတ်ႇဢေႃႈ ၸွင်ႇၸႂ်ႈ။ ၸရႃႇ ထဝ်ႈၵေႃႈထဝ်ႈမႃးတိၵ်းတိၵ်းဢေႃႈ ၼေႃႈ။ မိူဝ်ႈၵႆႈၼၼ်ႉ တမ်ႈပႆႇပေႃးထဝ်ႈ တေႃႈလဵဝ်ပေႃးထဝ်ႈၵႂႃႇထႅင်ႈဢိတ်းၼေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ပျႃႇတိ ယေႃးၵႃႇၵေႃႈ မီးမႃးတိၵ်းတိၵ်းဢေႃႈ ၸွင်ႇၸႂ်ႈၶႃႈ။ ၵမ်းၼႆႉ ဢၼ်ႁဝ်းလူဝ်ႇၺႃးၼႆႉ လူဝ်ႇတၢႆၵူၺ်းဢေႃႈၼႃႇ။ လူဝ်ႇၺႃးဢီႈသင်။ ၸွင်ႇသူၶႂ်ႈတၢႆ။ ၶႂ်ႈတၢႆၶႃႈ။ ၸွင်ႇၶႂ်ႈတွပ်ႇဝႃႈ လီဢၢႆပိူၼ်ႈလီလီယူႇ။ မၼ်းလူဝ်ႇတွပ်ႇဢေႃႈ။ ၸွင်ႇၶႂ်ႈတၢႆ။ ၶႂ်ႈတၢႆၶႃႈ။ တၢင်းတၢႆၼႆႉ ၸွင်ႇၵျိူၵ်ႈ။ ၵျိူၵ်ႈၶႃႈ။ ၵျိူၵ်ႈ။ မႄႈသြႃႇၶဝ်ၵေႃႈဢမ်ႇၵျိူၵ်ႈ ၽႂ်ၵေႃႈဢမ်ႇၵျိူၵ်ႈ။ ဢၼ်လႆႈၶၼ်ႇထႃႇ ၵူႈၵေႃႉ ၵူႈၵေႃႉၼႆႉၼႆႉ တၢင်းတၢႆၼႆႉ ဢမ်ႇၵျိူၵ်ႈ ၸွင်ႇၸႂ်ႈ။ ယႃႇပေဝႃႈတီႈတူဝ်ႁဝ်းလႃႈ တၢင်းတၢႆၼႆႉ တေၽႅဝ်မႃးၼႂ်းမုင်ႉႁေႃႁိူၼ်းႁဝ်း ၼိုင်ႈၵေႃႉ ၼိုင်ႈၵေႃႉယဝ်ႉ။ ပေႃးၼႆၸိုင် ၵူၼ်းႁိူၼ်း ဢၼ်ႁဝ်းယူႇမုင်ႉႁေႃႁိူၼ်းဢၼ်လဵဝ်ၵၼ်ၼႆႉ ဢမ်ႇပျေႃႇႁေဢိတ်းယဝ်ႉဢႃႈ ၸွင်ႇၸႂ်ႈ။ ၶႂ်ႈၵႅတ်ႇၶႄႁႄႉၵင်ႈ တၢင်းတၢႆၼႆႉ ၵႆႁဝ်းတၢၼ်ႇႁိုဝ်ၵေႃႈလီယဝ်ႉဝႃႈ ႁဝ်းဢွၼ်ၵၼ်ဢွၵ်ႇၸႂ်ဝႃႈၸိူင်ႉၼႆၶႃႈၼေႃႈ။ ၸၢမ်းႁႂ်ႈဢမ်ႇၸႂ်ႈပၢင်တြႃးလူး။ ပေႃးပိူၼ်ႈထၢမ်သူ ၸွင်ႇမႂ်းၶႂ်ႈတၢႆၼႆ ယေႃးၵီႇၶဝ်တေတွပ်ႇဝႃႈႁိုဝ်။ တေတွပ်ႇသဵင်ဢူၼ်ႈဢူၼ်ႈဢွၼ်ႇဢွၼ်ႇၼႃႇ သဵင်ၵျၢမ်းၵျၢမ်းဢႃႈ။ တေႃႇမႄႈသြႃႇၵေႃႈ ပေႃးပဵၼ်သြႃႇပျႃႉတြႃး မႃးဝႃႈတူၺ်းလူး မႂ်းၶႂ်ႈတၢႆဢႃႈၼႆ မႂ်းၶႂ်ႈတၢႆ လူဝ်ႇပဵၼ်မႂ်းတၢႆ ဢၼ်တၢင်းၼႆ။ ဢၼ်ၼၼ်ႉၼႆႉ မၼ်းပွင်ႇဝႃႈႁင် ပွင်ႇဝႃႈႁဝ်းဢမ်ႇၵျိူၵ်ႈတၢင်းတၢႆၼၼ်ႉၶႃႈ။ ၸွင်ႇၸႂ်ႈ။ တီႈႁဝ်းၵေႃႈ ႁဝ်းဢမ်ႇၵျိူၵ်ႈ၊ တေၽႅဝ်မႃးၼႂ်းႁိူၼ်းၵေႃႈ ႁဝ်းဢမ်ႇၵျိူၵ်ႈ ၼေႃႈ။ ဢၵျွင်းဝႃႈ ဢၼ်တၢႆ ဢၼ်ဝႃႈၼၼ်ႉၼႆႉ မၼ်းပျေႃႇၸႂ်ႁေဢိတ်းၼၼ်ႉၼႃႇ၊ မၼ်းၶႂ်ႈလႆႈႁေဢိတ်းၼၼ်ႉၼႃႇ။ ၸွင်ႇၸႂ်ႈ။ ၵမ်းၼႆႉ ဢၼ်ဝႃႈ သင်ႇသႃႇရႃႇၼႆႉ တေႃႇပေႃးသုတ်း ဢၼ်ဝႃႈၼၼ်ႉၼႆႉ မၼ်းပွင်ႇဝႃႈ ဢမ်ႇမီးဢဝ်ဢၼ်တၢႆၼႆၼႆဢေႃႈ။ ပေႃးဝႃႈတၢင်းတၢႆၼႆႉဢမ်ႇမီးၼႆ ၸွင်ႇဢမ်ႇၵဵဝ်ႇၵႃႈ။ ၼိပ်ႉပၢၼ်ႇၼႆႉဢမ်ႇမီးတၢင်းတၢႆဝႃႈၼႆ ၼေႃႈ။ ၵူႈပွၵ်ႈၼႆႉၼႆ ပိူၼ်ႈဝႃႈ ၼိပ်ႉပၢၼ်ႇၼႆႉဢမ်ႇမီးသင်ၼႆၼၼ်ႉၼေႃႈ။ ယေႃးၵီႇယေႃးၶဝ်ၶႂ်ႈၵေႃႈ မီးသင်ၼႆ သမ်ႉဝႃႈ ၼိပ်ႉပၢၼ်ႇၼႆႉဢမ်ႇမီးသင် ႁဝ်းၸၢင်ႈလူဝ်ႇၵႂႃႇႁႄႉလႃႇ။ မႄႈသြႃႇၶဝ်ၵေႃႈ မိူဝ်ႈၺၢၼ်ႇတိုၵ်ႉၵႄႇၼၼ်ႉ တိုၵ်ႉဝႃႈၺႃးၸိူင်ႉၼႆလႄႈ ဢေႃႈ ၵမ်းၼႆႉ ဢၵျွင်းဝႃႈ တၢင်းတၢႆၼႆႉ ႁဝ်းဢမ်ႇၵဵဝ်ႇ တေႃႇမႄႈသြႃႇၶဝ် ပေႃးမႃးပဵၼ်ၽဝၵူၼ်းတေႃႈလဵဝ်ယဝ်ႉၼႆ ႁဝ်းလႆႈမႃးပဵၼ်မုင်ႉႁေႃႁိူၼ်းဢၼ်လဵဝ်ၵၼ်ၼႆ မႄႈႁဝ်းသဵင်ႈၵႂႃႇပီၼႆႉၼႆ ဢလူဝ်း ၸႂ်ႁဝ်းၵေႃႈ တေဢမ်ႇပျေႃႇႁေဢိတ်းလႄႈ ယေႃးၵီႇယေႃးၶဝ်ဝႃႈ မႄႈႁဝ်းၵေႃႈ ပေႃးယူႇၸွမ်းႁဝ်းလႆႈ ဢႃႇယု 92 ဢဝ်ၶႃႈ။ တၢင်းတၢႆၼႆႉ တေၽႅဝ်တီႈမႄႈႁဝ်းလႄႈ ႁဝ်းၶႃႈၼႆႉ ဢမ်ႇၶႂ်ႈပၼ်ၽႅဝ်။ ဢလူဝ်း မေႃယႃၶဝ်ၵေႃႈ မႃးတူၺ်းပၼ် လူဝ်ႇဢီႈသင်ၵေႃႈ ငိုၼ်းၶႂ်ႈၵဵင်ႈၵႃႈဢီႈၵေႃႈယဝ်ႉ လူဝ်ႇသိုဝ်ႉပၼ် ၼေႃႈ။ ၵမ်းၼႆႉ ပိူၼ်ႈႁဝ်းမႃး ႁဝ်းသမ်ႉယၢမ်ႈငိၼ်းမႃး ပေႃးမႄႈႁဝ်းဢမ်ႇယူႇလီၼႃႇ ယႃႇပူႇလွၵ်ႇမွၵ်ႇၶမ်းလႅင်ၼႆႉ မႄႈၸဝ်ႈႁဝ်းသမ်ႉ တိုၵ်ႉၵႂႃႇမီးတီႈမိူင်းၽူင်း ၵႂႃႇတီႈၸဝ်ႈသိၼ်ထမ်းပေႃႈဝုၼ်းၸုမ်ႉ တေၶဝ်ႈထမ်ႈၼၼ်ႉ ၸဝ်ႈႁဝ်းသမ်ႉ တေၵႂႃႇလူႇၶဵဝ်ႈၵႅဝ်ႈပၼ် ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉ။ ၸဝ်ႈသြႃႇသုၶမ်းဝႃႈ သမ်ႉမီးၽုင်းၵၢမ်ႇဢီႈသင်ၵေႃႈဢမ်ႇႁူႉ ပိူၼ်ႈသမ်ႉဢဝ်ၶဵဝ်ႈၵႅဝ်ႈမႃးလူႇပၼ်ၸဝ်ႈႁႂ်ႈၼႆဢေႃႈ။ ဢေႃႈ ၼႆႉတေၵႂႃႇလူႇပၼ်ၸဝ်ႈသိၼ်ထမ်းပေႃႈဝုၼ်းၸုမ်ႉၵွၼ်ႇ ၼႆဝႃႈၼႆ။ ၽႂ်ၵႂႃႇလူႇပၼ်တီႈၸဝ်ႈသိၼ်ထမ်းပေႃႈဝုၼ်းၸုမ်ႉ မႄႈႁဝ်းသမ်ႉပဵၼ်ၼေႃႈ တၢင်းႁိူၼ်းၼႆႉ ႁႅင်းလိူတ်ႈၼႆႉတူၵ်းၵႂႃႇ တၢင်းၼိူဝ်ၼႆႉမီး 40 ႁေ တၢင်းတႂ်ႈၼႆႉမီး 120 ဢႃႈ ယေႃးၵီႇယေႃးၶဝ်။ ပေႃးသမ်ႉမႃးပဵၼ်ႁင် သမ်ႉယူႇဝႆႉၼႆ မေႃယႃၶဝ်မႃးတႅၵ်ႈ မၼ်းလႆႈဢဝ်ၼႆႉ ဢၽႃးႁဝ်းၼႆႉ ၼၢႆးႁဝ်းၼႆႉ ၼႆႉ သြႃႇဝၼ်းမၢၼ်ႈၶဝ် ဢမ်ႇလႆႈဢဝ်ၼႆဝႃႈ။ ပေႃးၼႆၵေႃႈ တေႁဝ်းလူဝ်ႇႁွင်ႉၸဝ်ႈဝႃႈ ပေႃးႁွင်ႉတႄႉလီ ႁဵတ်းၼႆ မၼ်းၵေႃႈၶၢဝ်းယၢမ်းမၼ်းဢေႇၼႃႇၼေႃႈ။ မေႃယႃၶဝ်ၵေႃႈ ႁဵတ်းပၼ်တူၺ်းဢိတ်းလႄႈၼႆ ၶိုၼ်းမႃးထႅမ်ပၼ်ႁႅင်းလိူတ်ႈႁေ ၶိုၼ်းမႃးသႂ်ႇပၼ်ဢီႈယႃၵူႈၸိူဝ်ႉၵူႈလွင်ႈႁေ ၼႂ်းၸႂ်ၼႆႉ ႁဝ်းဢမ်ႇၵျိူၵ်ႈတၢင်းတၢႆၼႆ ႁဝ်းၵေႃႈႁူႉယူႇ ႁဝ်းပဵၼ်ၸဝ်ႈတြႃး ဢၼ်ၼႆႉပၢႆႈဢမ်ႇလွတ်ႈလႆႈၼႆၵေႃႈ ႁဝ်းၵေႃႈႁူႉယူႇ။ ၵူၺ်းၵႃႈ ဢမ်ႇၵျိူၵ်ႈဢႃႈ ဢမ်ႇၶႂ်ႈႁႂ်ႈၽႅဝ်မႃးၼၼ်ႉၼႃႇ ၸွင်ႇၸႂ်ႈၶႃႈ။ ၵေႃႈဢမ်ႇၶႂ်ႈႁႂ်ႈၽႅဝ်ၼႆ မႄႈသြႃႇၶဝ်ဢီႈ ၼင်ႇႁိုဝ်တၢင်းတၢႆၼႆႉ တေၵႆယၢၼ်တီႈမႄႈၼႆႉ ပိူၼ်ႈဢွၼ်ၵၼ်မႃးလႄႇၵႃႈႁိူၼ်းႁဝ်းမႃးတူၺ်းၼႆႉ ၸွႆႈထႅမ်ၶႃႈဢိတ်းၼိုင်ႈ ပဵၼ်ႁိုဝ်ၵေႃႈ ၵႃႈယဝ်ႉ ၸႂ်ဢတ်ႉတႁဝ်းၼၼ်ႉၵႃႈ ဢမ်ႇၵျိူၵ်ႈတၢင်းတၢႆၼႆႉၵႃႈ တိုၵ်ႉၶႂ်ႈႁႂ်ႈမႄႈႁဝ်းယူႇၸွမ်းႁဝ်းယူႇၶႃႈ။ ၵွပ်ႈၼၼ်ၼႆ ၶႃႈၶႂ်ႈပၢင်းမႄႈႁဝ်းဢေႃႈ။ ဢၼ်ၼႂ်းဢၼ်မႃးတူၺ်းမႄႈႁဝ်းတေႃႈလဵဝ်ၼႆႉ လုၵ်ႈဝၼ်းတၼင်းလႃႇ ပဵၼ်ၽႂ်ၶႃႈ ဢွၵ်ႇမႃးဢိတ်းၼိုင်ႈ ဢွၵ်ႇမႃး ဢိင်ႇၵႃႇ ပုတ်ႉတႁူး ၸႃႇတပတေး သွၵ်ႉၵျႃႇ ၸၼေႇ ယႃႇႁု ဢွၵ်ႇမႃးၶႃႈ ၸိူဝ်းလုၵ်ႈဝၼ်းပႅတ်ႇယႃႇႁု ပိူၼ်ႈၵေႃႈ ဢေႃႈ ၶႃႈပဵၼ်ၼႃႇၶႃႈ ဢွၼ်ၵၼ်ဢွၵ်ႇမႃး ႁႅၼ်းပၢတ်ႇမွၵ်ႇသၢမ်ၽိုၼ်ႁေၵေႃႈ ယွၼ်းတၢင်ႇႁူဝ် ပထမ တုတိယ တတိယၼႆႉ တၢင်ႇၸိူဝ်းလုၵ်ႈဝၼ်းပႅတ်ႇယႃႇႁု တၢင်ႇႁေ ယွၼ်းပၢင်းမႄႈႁဝ်း ႁႂ်ႈပေႃးဝႃႈ လႆႈယူႇၸွမ်းႁဝ်းၼၼ်ႉၼႆ။ ဢၼ်ၼႆႉၼႆႉ ႁဝ်းႁဵတ်းပေႃးႁၢင်ႈၼႆႉ ၵွပ်ႈပိူဝ်ႈႁဝ်းဢမ်ႇၵျိူၵ်ႈတၢင်းတၢႆၼၼ်ႉၶႃႈဢေႃႈ။ ၸွင်ႇၸႂ်ႈ။ ႁဵတ်းၼၼ်ႁေတူၺ်း ဢၼ်ၼႆႉၵေႃႈ သမ်ႉလီဢၢမ်းမႂ်ႇၵေႃႈ ယေႃးၵီႇႁဝ်းၶဝ် မႄႈႁဝ်းသမ်ႉၶိုၼ်းယူႇလီမႃး ၶိုၼ်းလႆႈယူႇၸွမ်းႁဝ်းလိူၼ်ၼိုင်ႈဢေႃႈ။ မၢင်ပွၵ်ႈမႃးတူၺ်းႁဝ်းၼႆႉ ဢူဝ်း ႁဝ်းၼႆႉ ပဵၼ်ဢတ်ႉတၵႂႃႇယူႇ ႁဝ်းဢမ်ႇၶႂ်ႈႁႂ်ႈမႄႈႁဝ်းၽၢတ်ႇႁဝ်း တၢင်းတၢႆၼႆႉ ႁဝ်းဢမ်ႇၶႂ်ႈၺႃး ႁဝ်းသမ်ႉပၢင်းမႄႈႁဝ်းဝႆႉ ဢၼ်ယေႃးၵႃႇ ဢၼ်ၶမ်ယူႇၼႂ်းတူဝ်မႄႈႁဝ်းၼႆႉ မၼ်းသမ်ႉသႃႇမႃး မၼ်းသမ်ႉၼႃႇၵူႈဝၼ်းၵူႈဝၼ်းၼႆ။ ဢၼ်ၼႆႉၼႆႉ ဢၵျွင်းဝႃႈ ယေႃးၵႃႇၼႆႉ ပေႃးဝႃႈမႃးမီးတီႈၼႂ်းမုင်ႉႁေႃႁိူၼ်းႁဝ်းၵေႃႈ ႁဝ်းဢမ်ႇပျေႃႇႁေၵေႃႉၼၼ်ႉၼေႃႈ ၸွင်ႇၸႂ်ႈၶႃႈ။ မႄႈသြႃႇလႆႈဢဝ်တူဝ်ထူပ်းႁေလၢတ်ႈၼၼ်ႉၼေႃႈ။ ဢေႃႈ တၢင်းတၢႆၵေႃႈဢမ်ႇၵျိူၵ်ႈ ယေႃးၵႃႇဢၼ်ၶမ်တီႈမႄႈႁဝ်းၼႆႉၵေႃႈ ဢေႃႈ ယႃႇပေႁႂ်ႈၽႂ်လႆႈပဵၼ် ႁဝ်းၵေႃႈယႃႇပေႁႂ်ႈလႆႈပဵၼ်ၼၼ်ႉ ႁဝ်းၵေႃႈလူဝ်ႇလႆႈဢွၼ်ၵၼ်သတိဢိတ်းၼိုင်ႈ။ ယေႃးၵီႇႁဝ်းၶဝ် မႄႈႁဝ်းၼႆႉ သမ်ႉပဵၼ် ၵႂၢမ်းမၢၼ်ႈဝႃႈတႄႉၼႆ သဢူဝ်ႇၵႅၼ်ႇသႃႇၼႆၶႃႈ။ ယေႃးၵီႇႁဝ်းၶဝ် ၵႅၼ်ႇသႃႇ တၵႃႉၵႅၼ်ႇသႃႇၼႆႉ ဢၼ်ပဵၼ်တီႈႁူးၽၢႆလူင်ၼႆႉ ၵိၼ်းၸႂ်ႁေပိူၼ်ႈမူတ်းၶႃႈဝႃႈ။ ၼင်ႈၵေႃႈဢမ်ႇလႆႈ ၼွၼ်းၵေႃႈဢမ်ႇလႆႈ ၽၢႆၵေႃႈတုၵ်ႉၶၼၼ်ႉၶႃႈၼႃႇၼေႃႈ ယေႃးၵီႇႁဝ်းၶဝ်။ ဢၼ်ၼႆႉၼႆၵေႃႈ ပေႃးဝႃႈႁဝ်းမႃးတၢင်ႇၸိုဝ်ႈမၼ်းတႄႉၼႆႉ ၼႂ်းတြႃးတေႃႇၽြႃးပဵၼ်ၸဝ်ႈတႄႉ မၼ်းပဵၼ်ပျႃႇတိၼၼ်ႉၼႃႇ ပဵၼ်ဢီႈသင်။ ဢၼ်ၼႆႉၼႆႉ တူၵ်းတီႈတူဝ်ႁဝ်းၵေႃႈဢမ်ႇၵျိူၵ်ႈ တူၵ်းၼႂ်းမုင်ႉႁေႃႁိူၼ်းႁဝ်းၵေႃႈဢမ်ႇၵျိူၵ်ႈ ၸွင်ႇၸႂ်ႈၶႃႈ။ မႄႈသြႃႇလႆႈမႃးတူၺ်းမႄႈႁဝ်းႁေလႄႈ ၶႃႈၵေႃႈဢဝ်တြႃးဢၼ်ဝႃႈ သင်ႇဝေႇၵ ဢေႃႈ ပေႃးဝႃႈဢမ်ႇမီးယေႃးၵႃႇ ဢမ်ႇမီးတၢင်းတၢႆၼႆႉ ပဵၼ်ၶျၢမ်းသႃႇဢၼ်ၸႅတ်ႈဢေႃႈ ၸွင်ႇၸႂ်ႈ။ ယေႃးၵီႇၶဝ်ၵေႃႈဢမ်ႇၵျိူၵ်ႈ ဢမ်ႇၸႂ်ႈတၢင်းတၢႆ။ ပေႃးၼႆ ဢၼ်ႁဝ်းဢမ်ႇၵျိူၵ်ႈၼႆႉ တီႈၼိပ်ႉပၢၼ်ႇၼႆႉ ဢမ်ႇမီးဝႃႈ ဢမ်ႇမီးတၢင်းတၢႆဝႃႈ ၼေႃႈ။ ယေႃးၵႃႇလႃႇ ၸဝ်ႈသူၸဝ်ႈၵျိူၵ်ႈ။ ပေႃးၼႆ တီႈၼိပ်ႉပၢၼ်ႇၼႆႉ ဢမ်ႇမီးယေႃးၵႃႇဝႃႈ ၼေႃႈ။ ပေႃးဝႃႈမီးၸိူဝ်းၼႆႉၼႆ မၼ်းပဵၼ်ၶျၢမ်းသႃႇဢၼ်ၸႅတ်ႈဢႃႈ။ ၵမ်းၼႆႉ ၵမ်းၼႆႉ ယေႃးၵီႇႁဝ်းၶဝ် ဢၼ်ထဝ်ႈ ၸွင်ႇၵျိူၵ်ႈ။ ၸႂ်ႈၶႃႈ။ ၶႃႈၵေႃႈဢမ်ႇၵျိူၵ်ႈ ဢၼ်ထဝ်ႈၼႆႉ။ ၼႆႉမႃးၼႂ်းပၢင်တြႃးလႄႈ ဢမ်ႇၸၢင်ႈႁဵတ်းႁိုဝ် လႆႈဢထိထၢၼ်ႇဝႆႉဢေႃႈ။ ပေႃးဝႃႈယူႇၼႂ်းဝႃႇၼႆႉတႄႉၼႆၵေႃႈ ႁဝ်းတေယူႇၸွမ်းသၽႃႇဝ ပုတ်ႉထၽႃႇသႃႇႁဝ်းၼေႃႈ ပၢၵ်ႈပႅတ်ႈၵိလေႇသႃႇႁဝ်းဢိတ်းၼိုင်ႈၼႆ။ မႄႈသြႃႇၵေႃႈဝႃႈၼႆၵေႃႈ ႁူဝ်ၼႆႉတႄႉ ဢမ်ႇယွမ်းၼႃႇ။ ဢသၢၵ်ႈ 60 ဢဝ်ၼႆၵေႃႈ မၼ်းၵေႃႈလူဝ်ႇပၵ်းမွၵ်ႇၶၢဝ်ဢႃႈလႄႈၼေႃႈ။ တင်ႈတႄႇတမ်ႇၵျိူၵ်ႈၵွၼ်ႇ တင်ႈတႄႇဝူၼ်ႉမၼ်း ဢေႃႈ ပေႃးဢွၵ်ႇဝႃႇမႃးတႄႉ မႄးယွမ်းပၼ်ႁေၵႃႈၼႆႉၼႆႉ ၸွင်ႇဝႃႈ ဢမ်ႇၵျိူၵ်ႈတင်းထဝ်ႈၼၼ်ႉၼႃႇ။ တေႃႇတေလဵဝ်ၼႆႉ ၾဵတ်ႉသ်ပုၵ်ႉ ပိူၼ်ႈပေႃႇမႃးၼႆႉ မႄႈသြႃႇၼႆႉ ၵူဝ်ပိူၼ်ႈဝႃႈ မႄႈသြႃႇထဝ်ႈ ပေႃးထႃႈပုင်ႇတၢင်ႇၼႂ်းၾဵတ်ႉသ်ပုၵ်ႉၼႆႉ ၶႃႈတင်းလိူၵ်ႈဢဝ် ဢၼ်ပိူၼ်ႈတႅမ်ႈဝႆႉဝႃႈ ပျူးတီး ၼၼ်ႉၼႃႇ ၶႃႈတႄႉ။ ယေႃးၵီႇၸိူဝ်းၼႆႉ လမ်ႁဵတ်းဢႃႈ။ ဢေႃႈ မိူၼ်ၵၼ်ၵူႈၵေႃႉၼေႃႈ။ ယေႃးၵီႇၵူၼ်းထဝ်ႈၵေႃႈ ပႆဝႃႈ ဢၼ်ပိူၼ်ႈဝႃႈ ဢွၵ်ႇမႃးၵိမ်ႇမလႃႇၼမ်ႉႁူၼၼ်ႉၼႃႇ ဢဝ်ၼၼ်ႉႁႆႇလွၵ်ႇမႃးဝႃႈ ႁဵတ်းၼႆၵေႃႈလႄႈ ယေႃးၵီႇၵေႃႈၼႃႇ ဢၼ်ၼႆႉၼႆႉ ပဵၼ်ဢပျတ်ႈဢႃႈ ပဵၼ်တၢင်းၽိတ်းဢႃႈ ၼႆႉ ဢမ်ႇၸႂ်ႈ။ ၵေႃႈဢဝ်တြႃးဝႃႈ ပွင်ႇဝႃႈ တၢင်းထဝ်ႈၼႆႉၵေႃႈ ႁဝ်းဢမ်ႇၵျိူၵ်ႈၼႆၼၼ်ႉၶႃႈဢေႃႈ။ ၸွင်ႇၸႂ်ႈ။ တေႃႈယေႃးၵီႇထဝ်ႈၶဝ် မၢင်ၵေႃႉ တေမႃးၶဝ်ႈတြႃး ပႆၶိုၼ်းမႄးယွမ်ႉႁူဝ် ဢမ်ႇၸႂ်ႈလႃႇၼေႃႈ။ ပႆၶိုၼ်းမႄးယွမ်ႉႁူဝ်ၵွၼ်ႇ။ မၼ်းပဵၼ်ၸိူင်ႉၼႆၶႃႈ။ ဢၵျွင်းဝႃႈ ပွင်ႇဝႃႈ ႁဝ်းဢမ်ႇၵျိူၵ်ႈတၢင်းထဝ်ႈၼၼ်ႉဢေႃႈ။ ဢေႃႈ တီႈၼိပ်ႉပၢၼ်ႇၼႆႉ ဢၼ်ထဝ်ႈဢမ်ႇမီးၼႆဝႃႈ ၵမ်းၼႆႉ ၸင်ႇၵွႆႈပွင်ႇၸႂ်မႃး။ ယေႃးၵီႇယေႃးၶဝ်ဝႃႈၼေႃႈ ၵမ်းၼႆႉ တၢင်းၵိူတ်ႇဝႃႈ ၵမ်းၼႆႉ ၸွင်ႇယေႃးၵီႇယေႃးၶဝ် ၵျိူၵ်ႈၵႃႈတၢင်းၵိူတ်ႇ ၸွင်ႇၵျိူၵ်ႈ သမ်ႉပေႃးလူဝ်ႇတၢႆယဝ်ႉလႄႈၼႆ ၸႃႉ ပေႃးတၢႆယဝ်ႉၵေႃႈ တၢင်းၵိူတ်ႇၵေႃႈ တေမႃးၸွမ်းၵၼ်ၼႃႇဝႃႈ ဢမ်ႇၶႅၼ်ႇၵၼ်ႁေဢိတ်းဢႃႈ ၸွင်ႇၸႃႉ တေလႆႈၺႃးလႄႈ ၵမ်းၼႆႉ ယေႃးၵီႇယေႃးၶဝ်ဝႃႈ ၵမ်းၼႆႉ ၵိူတ်ႇဢၼ်ဝႃႈၼၼ်ႉတႄႉၼႆႉ ႁဝ်းၸိူဝ်းၼႆႉတႄႉ ၵိူတ်ႇမႃးယဝ်ႉၼႆႉ ႁဝ်းလိုမ်းပႅတ်ႈတၢင်းတုၵ်ႉၶၵူႈၵေႃႉ လိုမ်းၵူႈၵေႃႉၼႆႉ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈၶိုၼ်းမႃးႁေႃး ၶိူဝ်းၸႃႇတိတုၵ်ႉၶၼႆႉ ၼေႃႈ ထဝ်ႈၵေႃႈတုၵ်ႉၶ ပဵၼ်ယေႃးၵႃႇၵေႃႈတုၵ်ႉၶ တၢႆၵေႃႈတုၵ်ႉၶ ၶိုၼ်းၵိူတ်ႇၵေႃႈတုၵ်ႉၶ ဝႃႈ ပေႃးဝႃႈၵႂႃႇဢဝ်ၸႃႇတိၼိုင်ႈဢၼ်ၼိုင်ႈဢၼ်ၼၼ်ႉၼႆႉ ပေႃးဝႃႈမီးတူဝ် မီးၸႂ် ႁူမ်ႈၵၼ်ယဝ်ႉၼႆ ၸႂ်ဢၼ်ဝႃႈၼၼ်ႉၼႆႉ ပေႃးၵႂႃႇမီးယဝ်ႉၼႆ မၼ်းမိူၼ်ၵၼ်မူတ်းဢႃႈ ၼေႃႈ။ တေႃႈလဵဝ်ၼႆႉ ႁဝ်းပဵၼ်ၵူၼ်း ႁဝ်းၵေႃႈမီးၸႂ်ၼႃႇ။ ၸႂ်ႈၶႃႈ။ ၼႃႇ မီးၸႂ် မီးဢႃႈ မီး။ မီးဢႃႈ။ ၵမ်းၼႆႉ ဢၼ်ၸႂ်ၵူၼ်းၸိူဝ်းၼၼ်ႉ ဢၼ်ၶဝ်ပဵၼ်မႃႁေၵေႃႈ လႅၼ်ႈယူႇၼႂ်းဝၢင်းၵျွင်းၸိူဝ်းၼႆႉဢေႃႈ။ ပေႃးႁဝ်းမွတ်ႇပႅတ်ႈၸိုဝ်ႈၶဝ်ၼၼ်ႉ ပဵၼ်မႃၼႆ ၶဝ်ၵေႃႈဢမ်ႇပဵၼ်တူဝ်ၸႂ်ဢႃႈ။ ၶဝ်မီးဢႃႈၸႂ်။ မီးဢႃႈ။ ပေႃးဝႃႈမီးၸႂ်ၼႆ ၸႂ်ၼႆႉၵႂႃႇမီးတီႈၽႂ်ၵေႃႈ မၼ်းမိူၼ်ၵၼ်မူတ်းဢႃႈ ၼေႃႈ။ မိူၼ်ၵၼ်ၸိူင်ႉႁိုဝ်ၼႆ ၸႂ်ၼႆႉ ပေႃးဝႃႈမီးယဝ်ႉၼႆ မေႃႁဵတ်းသင်ၼႆ မေႃႁူႉဢႃႈ။ မေႃႁဵတ်းသင်။ မေႃႁူႉ။ မေႃႁူႉဢႃႈ။ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ဢၼ်ၼႆႉၼႆ ပေႃးလၢတ်ႈၵၼ်ၼိုင်ႈပွၵ်ႈၼႆ မၼ်းမေႃႁူႉဢႃႈ။ ဢၼ်ၼႆႉပိူၼ်ႈဝႃႈၸိူင်ႉၼႆၼႃႇ မၼ်းမေႃႁူႉဢႃႈ။ ဢၼ်ၼႆႉၵတ်းဢိူဝ်ႈ ဢၼ်ၼႆႉမႆႈဢိူဝ်ႈ ဢၼ်ၼႆႉလိူတ်ႇဢိူဝ်ႈၼႆ ၸႂ်ၼႆႉမေႃႁူႉဢႃႈ။ မေႃႁဵတ်းသင်။ မေႃႁူႉ။ မေႃႁူႉဢႃႈ။ မႃၵေႃႈမေႃႁူႉဢႃႈ။ ၸွင်ႇၸႂ်ႈ။ မႃၵေႃႈႁူႉဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၶဝ်မီးၸႂ်ၼၼ်ႉၼႃႇ။ ၸွင်ႇၸႂ်ႈ။ ၵမ်းၼႆႉ ပေႃးဝႃႈမီးၸႂ်ယဝ်ႉၼႆ ၸႂ်ဢၼ်မေႃႁူႉၼၼ်ႉ ၵႂၢမ်းပႃႇလိႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇၼႆဢေႃႈ။ ႁွင်ႉဝႃႈသင်ၶႃႈ။ ဝိၺၢၼ်ႇၼၶၼ်ႇထႃႇ။ ဝိၺၢၼ်ႇၼၶၼ်ႇထႃႇ။ ၵမ်းၼႆႉ ၸႂ်ၼႆႉ ပေႃးဝႃႈမီးယဝ်ႉၼႆ ၵုင်ႇတတိ ဢဵၼ်ႁႅင်းၸႂ် တၢင်းၵတ်ႉၶႅၼ်ႇၸႂ်ၼႆႉ သမ်ႉပဵၼ်ႁိုဝ်ထႅင်ႈၼႆ သမ်ႉမေႃတွင်းဢႃႈ။ မေႃႁဵတ်းသင်။ မေႃတွင်း။ ၼႆႉ ပေႃးဢၼ်ၼႆႉ ပိူၼ်ႈႁွင်ႉဝႃႈ ၵွၵ်းငိုၼ်းဢႃႈၼႃႇ ၼႆၵေႃႈ ပေႃးႁဝ်းလၢတ်ႈၼိုင်ႈပွၵ်ႈၼႆ လုၵ်ႈဢွၼ်ႇႁဝ်းၼၼ်ႉၼႆ ၵွပ်ႈပိူဝ်ႈၶဝ်မီးၸႂ်လႄႈၼႆ ၶဝ်ၵေႃႈဢဝ်ၸႂ်ႁေမေႃတွင်းဢႃႈ။ ၸွင်ႇၸႂ်ႈ။ ဢဝ်ဢၼ်ၼႆႉ ပိူၼ်ႈႁွင်ႉဝႃႈ ၵွၵ်းငိုၼ်းဝႃႈၼႆၼႆ ပေႃးမၼ်းၶိုၼ်းႁၼ်ထႅင်ႈပွၵ်ႈၼႆ မၼ်းထၢမ်ဢႃႈ လုၵ်ႈဢွၼ်ႇၵေႃႈ ပေႃးမၼ်းပႆႇႁူႉၼႆ မႄႈ မႄႈ ဢၼ်ၼႆႉပိူၼ်ႈဝႃႈသင်။ ၵွၵ်းငိုၼ်းၼႆ တၢင်ႇပွင်မႃး ပေႃးဝႃႈ ၵႂႃႇဢဝ်ၵွၵ်းငိုၼ်းမႃးလႄႈၼႆ မၼ်းတွင်းဝႆႉယဝ်ႉၼႃႇ။ ၸွင်ႇၸႂ်ႈ။ ၵွပ်ႈပိူဝ်ႈမၼ်းမီးဢီႈသင်လႄႈ မၼ်းတွင်းလႃႇ။ မီးၸႂ်ၶႃႈ။ ၵွပ်ႈပိူဝ်ႈမၼ်းမီးၸႂ်လႄႈ မၼ်းတွင်းဢေႃႈ။ ၸွင်ႇၸႂ်ႈၶႃႈ။ ပေႃးဝႃႈမီးၸႂ်ယဝ်ႉၼႆ မေႃတွင်းဢေႃႈ ဝႃႈၼႆဢေႃႈ။ ယဝ်ႉလႄႈ ၵူႈပွၵ်ႈၵူႈပွၵ်ႈၼႆႉၼႆႉ ႁဵတ်းၵၢၼ်ဝိပသ်သၼႃႇတြႃးၵေႃႈ တေႃႇၼင်ႇၼၼ်ၼေႃႈ။ ဢူႈဢဝ်ထၢမ်ဢေႃႈ ၸွင်ႇမႃးႁၼ်ပဵၼ်လု ဝႃႈၼႆဢေႃႈ။ ၶႃႈဝႃႈႁၼ်ဢေႃႈ။ ပဵၼ်ႁိုဝ်ဝႆႉလႃႇ ပဵၼ်လုမႃးၼၼ်ႉၼႆ။ မၼ်းမႆႈၶႃႈဢေႃႈ ၵမ်ႈမႃးၼႆၵေႃႈ မၼ်းၵေႃႈၶိုၼ်းယဵၼ်ၵႂႃႇဢေႃႈ။ ဢူႈဝႃႈ ဢၼ်ၼႆႉ ၸွင်ႇပိူၼ်ႈဝႃႈ မီးၺၢၼ်ႇႁဵတ်းတူၺ်းၵေႃႈ ဢမ်ႇၸႂ်ႈၸိူင်ႉၼႆၼႆဝႃႈ ၼေႃႈ။ ဢၼ်ၼႆႉ မႃးဢဝ်ၸႂ်ႁူႉၵႂႃႇလႄႈၼႆ ဢူႈဝႃႈၼႆ။ ၵေႃႉမႆႈၵေႃႉလိူတ်ႇၼႆႉတႄႉ မႃၵေႃႈႁူႉ ဢူႈဝႃႈၼႆ ႁင်းၶႃႈဢေႃႈ ၼေႃႈ။ ၵေႃႉၽင်လႄႈဝႃႈၸိူင်ႉၼၼ်ၼႆ မၼ်းႁၵ်ႉၶႃႈ ၶႃႈပဵၼ်လုၵ်ႈယိင်းမၼ်းလႄႈ မၼ်းၶႂ်ႈမေႃႁႂ်ႈၶႃႈတႅပ်းတတ်း လူဝ်ႇဢဝ်ၺၢၼ်ႇႁႂ်ႈတူၺ်း ဢၼ်ၼိုင်ႈပဵၼ်ဢဝ်ၸႂ်ႁႂ်ႈႁူႉၼႆ မၼ်းသွၼ်မၼ်းၶႃႈၸိူင်ႉၼႆဢေႃႈ။ ယဝ်ႉလႄႈ ၶႃႈၵေႃႈလၢတ်ႈဢဝ်သေ ဢူႈဝႃႈ ၼႆႉ မႂ်းဢဝ်ၼမ်ႉမႆႈႁေၵေႃႈ ႁၢတ်ႇပၼ်မႃလေႃႈ ပွၵ်ႈၼိုင်ႈ။ မႃၵေႃႈ ဢလူဝ်း မၼ်းတေသူပ်းၼၼ်ႉ တေႁွင်ႉဝႃႈ မႆႈဢႃႈ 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 ၸဵပ်းဢႃႈ ၸဵပ်းဢႃႈ ၼေႃႈ မၼ်းတေလႅၼ်ႈႁဵတ်းၼႆဢေႃႈ။ ၵမ်းၼႆႉ ထႅင်ႈပွၵ်ႈၼိုင်ႈၼႆႉ မႃးၶိုၼ်းဢဝ်ၼမ်ႉမႆႈႁေ သႂ်ႇဢၢင်ႇမႃးလူး မႃးပႂ်ႉႁၢတ်ႇပၼ်မႃလူး။ မႃၼႆႉတူၺ်းဝႃႈ ဢိူဝ်ႈ ၼၢႆးၼၼ်ႉ မိူဝ်ႈပွၵ်ႈၼၼ်ႉ မၼ်းဢဝ်ၼမ်ႉၼႆႉႁၢတ်ႇၵဝ် ၵဝ်မႆႈဝႃႈမႆႈဢေႃႈၼႆ။ တေႃႈလဵဝ်ၼႆႉ မၼ်းယိပ်းမႃးထႅင်ႈ မၼ်းတေႁၢတ်ႇၵဝ် ပေႃးႁၢတ်ႇၵဝ်ၼႆ တေမႆႈဢေႃႈၼႆ မၼ်းပေႃးတွင်းဝႆႉဢေႃႈ ၸွင်ႇၸႂ်ႈ။ ပႆႇတၼ်းလႆႈႁၢတ်ႇ မၼ်းပေႃးလႅၼ်ႈပၢႆႈဢေႃႈ။ ၵွပ်ႈသင်လႄႈ မၼ်းလႅၼ်ႈပၢႆႈ မၼ်းမီးၸႂ် မၼ်းမေႃတွင်း ၸွင်ႇၸႂ်ႈ။ ၸႂ်ႈၶႃႈ။ ဢၵျွင်းဝႃႈ ဝိပသ်သၼႃႇၼႆႉ လူဝ်ႇဢဝ်ၺၢၼ်ႇႁႂ်ႈလႆႈတႅပ်းတတ်း ႁူႉ ၵမ်းၼႆႉ ႁဵတ်းႁိုဝ်ၶႃႈလႃႇ ပေႃးၼႆ ပေႃးႁၼ်ဢၼ်မႆႈၼၼ်ႉ ၼႂ်းၶၼ်ႇထႃႇၼႆႉ မီးထၢတ်ႈပထဝီႇ တေႇသေႃး ဢႃႇပေႃး ဝႃႇယေႃး ဢေႃႈ ဢၼ်ၼႆႉပဵၼ်ထၢတ်ႈၾႆးၼႆ ႁဝ်းလူဝ်ႇဢဝ်ၺၢၼ်ႇႁႂ်ႈတူၺ်းဝႃႈ ၺၢၼ်ႇႁႂ်ႈႁူႉၸၵ်းဝႃႈ ၺၢၼ်ႇႁႂ်ႈတႅပ်းတတ်းဝႃႈ။ ၵမ်းၼႆႉ ပေႃးႁဝ်းႁၼ်ထၢတ်ႈၾႆးၼႆယဝ်ႉၼႆၵေႃႈ ဢေႃႈ ဢၵျွင်းဝႃႈ ထၢတ်ႈၾႆးၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်း။ ဢမ်ႇမၼ်ႈဢမ်ႇၵိုမ်းၼႆႉ ပဵၼ်ၵႂၢမ်းတႆး၊ ၵႂၢမ်းပႃႇလိၼႆႉ ႁွင်ႉဝႃႈ ဢၼိၸ်ႉၸ။ မၼ်းမီးဢၼိၸ်ႉၸသၽေႃးဝႃႈၼေႃႈ။ မီးဢီႈသင်ၵေႃႈ ဢၼိၸ်ႉၸသၽေႃး။ ဢၼိၸ်ႉၸသၽေႃးၼႆႉ သၽေႃးမၼ်းၼႆႉ မၼ်းၸႂ်ႈဝႃႈ ပဵၼ်ၼမ်ႉပဵၼ်တူဝ်လူင်ဝႆႉ၊ တေလႆႈဢဝ်တႃႁၼ် ဢမ်ႇၸႂ်ႈ၊ တေလႆႈဢဝ်ၸႂ်ႁူႉ ဢမ်ႇၸႂ်ႈ၊ ဢဝ်ၺၢၼ်ႇႁႂ်ႈတူၺ်းၶဝ်ႈၵႂႃႇ။ ၼႂ်းမႆႈၼၼ်ႉၵေႃႈ မီးဢၼိၸ်ႉၸ။ ဢၼိၸ်ႉၸၼႆႉ ၵႂၢမ်းတႆးႁွင်ႉဝႃႈ ပဵၼ်လူႉလႄႈ ၽြႃးပဵၼ်ၸဝ်ႈႁဝ်းႁေႃးဝႃႈ ဢၼိၸ်ႉၸ ဢၼ်ပေႃႇတီႈတူဝ်ၼႆႉ ၸူဝ်ႈၽႅပ်ႉတႃလိၼ်းမိုဝ်း ၵုၵ်းတေပွင်း 5880 ၼႆႉ ဢၼ်ၼႆႉ တေလႆႈဢဝ်မၢၵ်ႇတႃၺၢၼ်ႇသေတူၺ်းဝႃႈ၊ ဢဝ်မၢၵ်ႇတႃယူဝ်းယူဝ်းၼႆႉ ဝူၼ်ႉဢဝ်ဢေႃႈ မႃးပေႃႇတီႈတႃ ဢမ်ႇၸႂ်ႈဝႃႈ ယေႃးၵီႇယေႃးၶဝ် ၼေႃႈ။ ပေႃးဝႃႈ ဝိပသ်သၼႃႇၼႆလႄႈ ဢၼ်ႁၼ်တီႈတႃၼႆႉ ပဵၼ်ပိင်ႇၺႃႇ ၼေႃႈ ၸွင်ႇပွင်ႇ။ ႁဝ်းတေလႆႈဢဝ်ၺၢၼ်ႇႁႂ်ႈတူၺ်း ၵႄႈလႄႈၼႆ ပေႃးၼႆ သွၼ်ပၼ်ၼၼ်ႉၼႃႇ။ ၵႄႈလႄႈ မႄႈသၢင်ႇမၼ်းလႆႈမႃးႁေႃးၼႆႉ ၼႆႉမၼ်းၵူဝ်ၵဝ်းၵဝ်ႇၵၼ်ၼႃႇ ယေႃးၵီႇယေႃးၶဝ်ၵေႃႈ မၼ်းၸၢင်ႈႁႂ်ႈလႆႈၶၢဝ်းယၢမ်းဝၼ်းၵေႃႈလႄႈၼႆႉ ၶႃႈၶႂ်ႈလူႇတၢၼ်းႁႂ်ႈယေႃးၵီႇယေႃးၶဝ်ပွင်ႇၼႆဢေႃႈ ၸွင်ႇၸႂ်ႈ။ ၵမ်းၼႆႉၼႆႉ ပေႃးဝႃႈမီးၸႂ်ၼႆႉ မေႃႁူႉ မေႃႁဵတ်းသင်ၶႃႈၵေႃႈ မေႃႁူႉ။ ဢၼ်မေႃႁူႉၼႆႉ ႁွင်ႉဝႃႈသင်ၵေႃႈ ဝိၺၢၼ်ႇၼၶၼ်ႇထႃႇ ၵႂၢမ်းပႃႇလိဢေႃႈ ႁွင်ႉဝႃႈသင်ၵေႃႈ ဝိၺၢၼ်ႇၼၶၼ်ႇထႃႇ။ ပေႃးဝႃႈမီးၸႂ်ယဝ်ႉ မေႃတွင်း မေႃႁဵတ်းသင် မေႃတွင်း။ ဢၼ်ၼႆႉ ႁဝ်းႁွင်ႉဝႃႈ သိၺ်ႇၺၶၼ်ႇထႃႇ ႁွင်ႉဝႃႈသင် သိၺ်ႇၺၶၼ်ႇထႃႇ။ သိၺ်ႇၺၶၼ်ႇထႃႇ။ ပေႃးဝႃႈမီးၸႂ်ယဝ်ႉၼႆ ၸႂ်ၼႆႉၼႆ ပေႃးဝႃႈမီးယဝ်ႉၼႆ မၼ်းမေႃသူၼ်း မေႃသူၼ်းသူၼ်းသေႃႇသေႃႇ မေႃသေႃႇသေႃႇသူၼ်းသူၼ်း မေႃၶိုင်သၢင်ႈႁၢင်ႈပွင်ၵူႈလၢႆးလၢႆး။ ၸႂ်ၼႆႉ ၽႂ်မီးၵေႃႈယဝ်ႉၼေႃႈ၊ မီးတီႈၵူၼ်းၵေႃႈလီယဝ်ႉ၊ မီးတီႈမႃၵေႃႈယဝ်ႉ၊ မီးတီႈပႃၵေႃႈယဝ်ႉ၊ ယေႃးၵီႇယေႃးၶဝ်ဢိူၺ်း ၸွင်ႇပွင်ႇ။ ပေႃးဝႃႈမီးၸႂ် မၼ်းမိူၼ်ၵၼ်မူတ်းယဝ်ႉဝႃႈ။ တၢင်းၵတ်ႉၶႅၼ်ႇၸႂ်ၼႆႉ မၼ်းမီးၸိူင်ႉၼႆဢႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သင်ႇၶႃႇရၶၼ်ႇထႃႇ၊ မေႃသေႃႇသေႃႇသူၼ်းသူၼ်း မေႃၶိုင်သၢင်ႈႁၢင်ႈပွင် ႁဵတ်းၼႆဢေႃႈ။ ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇဢဝ်ၺၢၼ်ႇႁႂ်ႈမႃးတူၺ်းတူဝ်လႄႈ မႃးတူၺ်းၸႂ်ဢေႃႈ။ ႁဝ်းလူဝ်ႇႁူႉတီႈပွင်ႇမၼ်းဢေႃႈ၊ ဢၼ်လႂ်ပဵၼ်ဢၼ်လႂ် ဢၼ်လႂ်ပဵၼ်ဢၼ်လႂ်ၼႆႉ ႁဝ်းလူဝ်ႇႁူႉတီႈပွင်ႇမၼ်းၶႃႈဢေႃႈ။ ၸွင်ႇပွင်ႇ။ ၵမ်းၼႆႉ ပေႃးဝႃႈမီးၸႂ်ယဝ်ႉၼႆ ပေႃးၼႆၸိုင်ၼႆ သမ်ႉမေႃႁဵတ်းသင်လႃႇၼႆ ဢၼ်ၼႆႉ သမ်ႉပိူၼ်ႈသမ်ႉတၢင်ႇၸိုဝ်ႈမၼ်းဝႃႈ ဝေႇတၼၶၼ်ႇထႃႇၼႆဢေႃႈ။ ဝေႇတၼၶၼ်ႇထႃႇၼႆႉၼႆ ၵႂၢမ်းပႃႇလိလူႉတႄႉ ႁွင်ႉဝႃႈ ဝေႇတၼႃႇၼႆဢေႃႈ။ မၢၼ်ႈတႄႉဝႃႈ ဝေႇတၼႃႇ သူႇတိမႃႇ ၶၼ်ႇၸႃႇၶျႅတ်ႉ ႁူႉၶေႃႇတီႈၼႆဢေႃႈ။ ၵႂၢမ်းတႆးႁဝ်းၼႆႉ သမ်ႉပွင်ႇဝႃႈ ဝေႇတၼႃႇ ဢၼ်ဝႃႈၼႆႉ ၵႂၢမ်းတႆးႁဝ်း ႁွင်ႉဝႃႈ ယိၼ်းၼႆဢေႃႈ။ ႁွင်ႉဝႃႈသင်။ ယိၼ်းဢႃႈ။ ငိၼ်းဢမ်ႇၸႂ်ႈ ယိၼ်း ၸွင်ႇၸႂ်ႈ။ ဢုပမႃႇမၼ်း ယေႃးၵီႇယေႃးၶဝ် ပဵၼ်ယေႃးၵႃႇဝႆႉ ႁူဝ်တႅတ်ႈၽႃႈ ၼႃႈတႅတ်ႈမွၼ် လႆႈၵႂႃႇၶိုၼ်ႈႁူင်းယႃ မေႃယႃၶဝ်ၵေႃႈ ယႃပၼ်ဢႃႈ ယႃပၼ်ဢဝ်ဝႃႈ။ ၵမ်းၼႆႉ မိူၼ်ၼင်ႇႁဝ်းဝႃႈ ႁဝ်းတူၺ်းၼႂ်းၼိုင်ႈၼမ်ႉၶမ်းႁဝ်းၼႆႉ မိူၼ်ၼင်ႇၸဝ်ႈသြႃႇႁဝ်း သီႇယတုၵ်ႉၶ ၸဝ်ႈသြႃႇလူင်ႁဝ်းၼႆႉ မၼ်းၸဝ်ႈၵေႃႈ ပဵၼ်ယေႃးၵႃႇ ပေႃးလႆႈၵႂႃႇထႅၵ်ႇသႆႈ မၼ်းၸဝ်ႈဢွၵ်ႇပႅတ်ႈႁိုဝ်လႃႇ ယေႃးၵီႇယေႃးၶဝ်ဝႃႈၼေႃႈ ပဵၼ်မႃးလႆႈႁူဝ်ပီမၼ်းၼႃႇၼေႃႈ။ ပေႃးပီၼႆႉ မႄႈသြႃႇမႃးၽႅဝ်တီႈၸဝ်ႈႁဝ်း မႃးၵၼ်ႇတေႃး ႁဝ်းပဵၼ်ပီႈၼွင်ႉၵၼ် မႄႈၸဝ်ႈႁဝ်းၼႆႉ ႁဝ်းသမ်ႉလႆႈႁွင်ႉမႄႈသၢဝ်ၼႆၼၼ်ႉၶႃႈၼေႃႈ ယေႃးၵီႇယေႃးၶဝ်။ ၼႂ်းၸိူဝ်ႉၶိူဝ်းႁဝ်းပီႈၼွင်ႉၼႆႉၼႆႉ မီးသင်ႇၶႃႇၸဝ်ႈသၢမ်ပႃး ႁဝ်းၵေႃႈၸူမ်းမႃးၸူမ်းမႃး ဢၼ်ၸဝ်ႈသြႃႇႁဝ်းတီႈ ယင်းၵေႃႈ ယၢင်ႇၵုင်ႇ သျေႇလဵၵ်ႉပျႃႇ ယင်းဢဝ်ပၼ်ၼၼ်ႉၼၼ်ႉ ၸဝ်ႈဢိင်ႇတဝုၼ်ႇသႃႇ ဢဝ်မေႃးသျေႇပီႇ မေႃးသျေႇပီႇၼၼ်ႉႁေ ၸဝ်ႈသြႃႇႁဝ်း သီႇယတုၵ်ႉၶ ၸဝ်ႈသြႃႇသုၶမ်းႁေ ဢၼ်ၼႆႉႁဝ်းၸမ်ၵၼ်တႄႉတႄႉ ယေႃးၵီႇယေႃးၶဝ်ၼေႃႈ။ တေႃႈလဵဝ်ၼႆႉ ၵူၼ်းထဝ်ႈႁဝ်းၵေႃႈ သဵင်ႈႁင်းၽႂ်ႁင်းမၼ်းဢဝ်ဝႃႈ။ ၶႃႈၵေႃႈ မီးယူႇတင်းတင်းယၢမ်းလႄႈ ၸဝ်ႈႁဝ်းသွင်ပႃးၼႆႉၵေႃႈ ဢၢပ်ႈပၼ်ၼႂ်းမိုဝ်း ပီႈၼွင်ႉတႆးမၢဝ်းႁဝ်းၶဝ်တင်းသဵင်ႈဢေႃႈ။ ၸွႆႈတူၺ်းပၼ်ဢိတ်းၼိုင်ႈၶႃႈၼေႃႈ။ လွင်ႈယူႇလီၵိၼ်ဝၢၼ်ၵႂႃႇ ၵူၼ်းထဝ်ႈႁဝ်းၵူႈၵေႃႉတႄႉ မိူင်းႁင်းၽႂ်ႁင်းမၼ်းဢဝ်ဢႃႈ။ ၸိူဝ်းဢၢပ်ႈပၼ်ထဝ်ႈဝၢၼ်ႈထဝ်ႈသူၼ်ၶဝ် ႁဵတ်းပီႈႁဵတ်းၼွင်ႉပၼ်ႁဝ်းၼႆၶႃႈၼေႃႈ။ ၼႆၵေႃႈ ၶႃႈၵေႃႈ မီးပုၼ်ႈၽွၼ်းၼႆၵေႃႈ မႃးယွၼ်းၼူပ်ႉၼွမ်းပၼ်ယေႃးၵီႇႁဝ်းၶဝ်ၼေႃႈ။ ၵေႃႈ ၽႂ်ၶဝ်ၵေႃႈမႃးႁၼ်ၸဝ်ႈလူင်ႁဝ်း ဢူဝ်း ၸဝ်ႈလူင်ႁဝ်း ပီၼႆႉ ၼႃႈတႃၵေႃႈလီမႃး ၼိူဝ်ႉၵေႃႈယမ်ႉမႃး ပဵၼ်ႁိုဝ်လႃႇၼႆ မၼ်းၸဝ်ႈဝႃႈ ပီၼႆႉတႄႉ ယိၼ်းသၢၵ်ႈသႃႇမႃးဢဝ်ဝႃႈ ၸွင်ႇၸႂ်ႈ။ ယိၼ်းဢၼ်ဝႃႈၼၼ်ႉ ပဵၼ်ဝေႇတၼႃႇ ၼေႃႈ ပွင်ႇဢဝ်။ မိူၼ်ၼင်ႇ ႁဝ်းဝႃႈၼႂ်းၼမ်ႉၶမ်းႁဝ်း လုၵ်ႈဢွၼ်ႇတႆးႁဝ်း ၼေႃႈ ၵတ်ႉၶႅၼ်ႇ ဢွင်ႇလိၵ်ႈ လၢဝ်ၸွင်ႈ ၸိူဝ်းၼႆႉဢႃႈ ႁဝ်းလႆႈငိၼ်းၶၢဝ်ႇပိူၼ်ႈၸိူင်ႉၼၼ်ၼႃႇ ႁဝ်းၵေႃႈဝႃႈၼႃႇ ဢေႃႈ လုၵ်ႈဢွၼ်ႇမႃး ဢွင်ႇပူၼ်ႉၸၼ်ႉ 10 ဝႃႈ လႆႈလၢဝ်ၸွင်ႈပဵၼ်ႁႃႈႁူၺ်ႇ တေလႆႈပၢႆးမေႃယႃဝႃႈ ယိၼ်းၸူမ်းၸွမ်းဢဝ်ၼႃႇ ၸွင်ႇၸႂ်ႈ။ တေႃႈတီႈၼမ်ႉၶမ်းႁဝ်းၼႆႉ ႁဝ်းသမ်ႉၵဵဝ်ႇတင်းႁၢင်ႈလီၼၼ်ႉၼႃႇ ယေႃးၵီႇယေႃးၶဝ် ဢမ်ႇၶႂ်ႈထဝ်ႈ။ ၵမ်းၼႆႉ ယိၼ်းလူဢၼ်ၼမ်ႉၶမ်းႁဝ်း ၸိုဝ်ႈမၼ်းဝႃႈ ၼၢင်းမူၺ်ႁင်ၵေႃႈ ၼၢင်းမူၺ်ၶမ်း တေႃႈမၼ်းၵႂႃႇၶေႉၶဵင်ႇၼၢင်းငမ်းၼႆႉ ႁဝ်းပဵၼ်ၸိူဝ်ႉၶိူဝ်းတႆးၵေႃႉၼိုင်ႈႁေလႄႈ ၼႂ်းၵႂႃႇၶေႉၶဵင်ႇၼႆႉ မၼ်းၵေႃႈတၢင်တူဝ်တႆးႁဝ်း တၢင်တူဝ်ၼမ်ႉၶမ်းႁေၵေႃႈ ၵႂႃႇလႆႈမႃးၼႆႉ ၼႂ်းၸႂ်ႁဝ်းယိၼ်းၸူမ်းၸွမ်း ၸွင်ႇၸႂ်ႈၶႃႈ။ ဢၼ်ၼႆႉ ပွင်ႇဝႃႈ ဝေႇတၼႃႇ ပွင်ႇဝႃႈဢီႈသင်။ ဝေႇတၼႃႇၼႆႉ ပေႃႇတီႈလႂ်၊ ပေႃႇတီႈၸႂ်ဢေႃႈ။ ပေႃႇတီႈလႂ်၊ ပေႃႇတီႈၸႂ်။ ၵမ်းၼႆႉ ဢၼ်ႁဝ်းမႃးႁဵတ်းယေႃးၵီႇၼႆႉ ႁဝ်းသမ်ႉ ဢၼ်ပေႃႇတီႈၸႂ် ႁဝ်းသမ်ႉၵႂႃႇမၢင်ႇသႂ်ႇတီႈတူဝ်ႁဵတ်းၼႆၼႆႉ ဢၼ်ႁဝ်းၽိတ်းၼႆႉ ၵႄႈလႃႈဝႃႈ ၺၢၼ်ႇဢၼ်ဝႃႈၼႆႉ ႁဝ်းလူဝ်ႇမႃးမီးၼႆႉ လူဝ်ႇမီးဢီႈသင်ၼႆ လူဝ်ႇမီးသမႃႇတိထိၺၢၼ်ႇၼႃႇ။ လူဝ်ႇမီးဢီႈသင်၊ သမႃႇတိထိၺၢၼ်ႇ ဢၼ်ဝႃႈၼႆႉ မၼ်းပွင်ႇဝႃႈ တၢင်းႁူႉမၢၼ်ႇမႅၼ်ႈၼေႃႈ။ ဢၼ်ႁဝ်းၼႆႉၼႆႉ ႁဝ်းသမ်ႉၵိူတ်ႇမႃး ပႃးၸွမ်းၼႆႉၼႆႉ တၢင်းႁူႉၼႆႉ မၼ်းၽိတ်းဝႆႉ။ ဢၼ်တၢင်းႁူႉၽိတ်းၼႆႉ ၼႂ်းၵႂၢမ်းပႃႇလိသမ်ႉႁွင်ႉဝႃႈ မိတ်ႉသႃႇတိတ်ႉထိၺၢၼ်ႇၼႆဢေႃႈ ၼေႃႈ။ ၺၢၼ်ႇဢီႈသင်ၶႃႈၵေႃႈ မိတ်ႉသႃႇတိတ်ႉထိၺၢၼ်ႇ။ ၼႆႉပွင်ႇဝႃႈ တၢင်းႁူႉၽိတ်းဢႃႈ၊ တၢင်းႁူႉၽိတ်း မၢႆတွင်းၽိတ်း သႂ်ႇၸႂ်ၽိတ်း ယုမ်ႇယမ်ၽိတ်း ဝႆႉဝၢင်းၸႂ်ၽိတ်း ဢၼ်ၼႆႉႁွင်ႉဝႃႈ မိတ်ႉသႃႇတိတ်ႉထိဢႃႈ။ ၵမ်းၼႆႉ သမႃႇတိတ်ႉထိ ဢၼ်ဝႃႈၼႆႉၼႆႉ ပွင်ႇဝႃႈ တၢင်းႁူႉမၢၼ်ႇမႅၼ်ႈၼႃႇ။ ပွင်ႇဝႃႈဢီႈသင်ၶႃႈ၊ တၢင်းႁူႉမၢၼ်ႇမႅၼ်ႈ။ ၵမ်းၼႆႉ ႁဝ်းတေမႃးသွၼ်ၵၼ်ၵၼ်ၼႆႉၼႆႉ တၢင်းႁူႉၽိတ်းၸိူဝ်းၼၼ်ႉ ႁဝ်းတေဢဝ်မၼ်းပၢႆႈပိူင်ႈပႅတ်ႈ၊ ႁဝ်းတေဢဝ်တၢင်းႁူႉမၢၼ်ႇမႅၼ်ႈမႃးၶဝ်ႈဢႃႈ။ ၵႄႈလႄႈ ယေႃးၵီႇယေႃးၶဝ်ၼႆႉ မၢင်ပွၵ်ႈမႃး ႁဝ်းၸပ်းယၢမ်ႈၵႂႃႇယဝ်ႉသေတႃႉၵေႃႈ ႁဝ်းလၢတ်ႈလႄႈ ဢမ်ႇပဵၼ်ႁႃႉ။ ၵူၺ်းၵႃႈ ယေႃးၼိသေႃးမၼတိၵႃႇရ လွင်ႈဝႆႉဝၢင်းၸႂ်ႁဝ်းၼၼ်ႉ လူဝ်ႇမၢၼ်ႇမႅၼ်ႈၼႃႇ။ ၸွင်ႇပွင်ႇ။ ႁဝ်းလူဝ်ႇမီးၺၢၼ်ႇၸိူင်ႉၼႆဢႃႈ။ ၵမ်းၼႆႉ ႁဝ်းသမ်ႉမႃးႁဵတ်းၵၢၼ်တြႃး ဢလူဝ်း ဝေႇတၼႃႇၵဝ် ၵႅမ်ႈၵႅမ်ႈဢဝ်ဝႃႈ၊ ဝေႇတၼႃႇၵဝ် ၵိၼ်ဢဝ်ၵိၼ်ဢဝ်ဝႃႈ၊ ပေႃးဢိင်လႂ်ၼႆႉ ဢိင်ၶႃၼႆႉဢႃႈ ဝေႇတၼႃႇ ၶိုၼ်ႈၶိုၼ်ႈဢဝ်ဝႃႈၼႆ ႁဝ်းသမ်ႉမႃးဝႃႈ ဢၼ်ၼႆႉပဵၼ်ဝေႇတၼႃႇဢေႃႈ။ တင်ႈတႄႇမၼ်းပေႃႇတီႈတူဝ်ၵေႃႈ တူဝ်ၼႆႉ မၼ်းဢမ်ႇႁူႉသင်သေမဵဝ်းဢႃႈ ၼေႃႈ။ ဢၼ်မေႃႁူႉၼႆႉပဵၼ်ၽႂ်။ ဢၵျွင်းဝႃႈ တီႈတူဝ်ၼႆႉတႄႉ ႁဵတ်းသင်လႃႇ မၼ်းသမ်ႉပဵၼ်ဝေႇတၼႃႇလူင်းမႃးၸဵပ်းလႄႈ ႁဝ်းသမ်ႉလူဝ်ႇမီးၺၢၼ်ႇၼႃႇ ၵမ်းၼႆႉ ႁဝ်းလူဝ်ႇမီးဢီႈသင်၊ ႁဝ်းလူဝ်ႇမီးၺၢၼ်ႇၼႃႇ။ ႁဝ်းမီးၺၢၼ်ႇၼႆႉ မႃးတူၺ်းလႄႈ ႁဵတ်းသင်လႄႈ တီႈမၢၵ်ႇၵဝ်ႈႁဝ်း ၶႃႁဝ်းၸိူဝ်းၼႆႉ ဢူဝ်း သမ်ႉပေႃးၶိုၼ်ႈပေႃးတၢၼ်ႇၼႆႉလႃႇ ၼေႃႈ။ ၵမ်းၼႆႉ ႁဝ်းမီးၺၢၼ်ႇႁႂ်ႈမႃးတူၺ်းၼႆႉ ၽြႃးပဵၼ်ၸဝ်ႈသမ်ႉႁေႃးဝႆႉပၼ်ႁဝ်း ယႃႇပေႁႂ်ႈႁဝ်းၵၢင်ႉၼႆႉ။ ဢၵျွင်းဝႃႈ တီႈၶႃႁဝ်း တူဝ်ႁဝ်း ဢၼ်ႁဝ်းတၢင်ႇၸိုဝ်ႈဝႃႈ ၶႃ ပေႃးႁဝ်းမွတ်ႇပႅတ်ႈ ၸိုဝ်ႈမၼ်းဝႃႈ ၶႃၼႆႉ မၼ်းပဵၼ်တူဝ်။ ႁဵတ်းသင်လႄႈ မၼ်းသမ်ႉၶိုၼ်ႈတၢၼ်ႇၼႆႉလႃႇၼႆ ၵွပ်ႈပိူဝ်ႈထၢတ်ႈလိၼ် ၼမ်ႉ ၾႆး လူမ်း တုမ်ႉၵၼ် ၼေႃႈ။ ပဵၼ်ဢီႈသင်တုမ်ႉၵၼ်။ ၾႆးလူမ်းတုမ်ႉၵၼ်။ ဢၼ်ၼႆႉၼႆႉ ဢဝ်ၺၢၼ်ႇသေတူၺ်းဢႃႈ။ ဢဝ်ဢီႈသင်၊ ၺၢၼ်ႇသေတူၺ်း။ ဢဝ်ၺၢၼ်ႇသေတူၺ်းဢႃႈ။ ပေႃးဢဝ်ၺၢၼ်ႇသေတူၺ်းဢဝ်ၼႆ ၼေႃႈ ၵမ်းၼႆႉ ပေႃးႁဝ်းဢဝ်ၺၢၼ်ႇသေတူၺ်းဢဝ်ၼႆ ၵမ်းၼႆႉ တီႈတူဝ်ၼႆႉတႄႉ ထၢတ်ႈလိၼ် ၼမ်ႉ ၾႆး လူမ်း တုမ်ႉၵၼ်။ ဢၼ်မၼ်းတုမ်ႉၵၼ်ၼၼ်ႉၼႆႉ မၼ်းသမ်ႉမႃးပဵၼ်တုၵ်ႉၶ။ မႃးပဵၼ်ဢီႈသင်။ တုၵ်ႉၶ။ ၵႂႃႇမႃးပဵၼ်တုၵ်ႉၶ ပေႃႇတီႈတူဝ်ယဝ်ႉၼႆ ၸႂ်ၼႆႉသမ်ႉမေႃႁူႉၼၼ်ႉၼႃႇ။ ၸႂ်ၼႆႉသမ်ႉပဵၼ်ဝိၺၢၼ်ႇၼၶၼ်ႇထႃႇ။ ပဵၼ်ဢီႈသင်။ ဝိၺၢၼ်ႇၼၶၼ်ႇထႃႇ။ ၵမ်းၼႆႉ ၸႂ်ၼႆႉသမ်ႉမေႃႁူႉဢႃႈ ၸွင်ႇၸႂ်ႈ။ မေႃႁူႉယဝ်ႉ ႁဵတ်းၵၢၼ်ၼႆႉ ၸႂ်ၼႆႉ မၼ်းသမ်ႉၶႂ်ႈႁဵတ်းႁိုဝ်ၼႆ သင်ႇၶႃႇရၶၼ်ႇထႃႇၼႆႉ မၼ်းသမ်ႉၶႂ်ႈၶိုင်ဢဝ်ဢႃႈ ၼေႃႈ။ မၼ်းၶႂ်ႈၶိုင်ဢဝ် မၼ်းၶႂ်ႈသူၼ်းဢဝ်ဢႃႈ ၼေႃႈ။ မေႃၶိုင်ဢဝ်ဢႃႈ ၸႂ်ၼႆႉ မေႃႁဵတ်းသင်။ သူၵေႃႈမႃးၼင်ႈလႆႈ 7 ဝၼ်းဢဝ်မႃးၼႆႉ မိူဝ်ႈတုၵ်ႉၶဝေႇတၼႃႇ ပေႃႇဢိင်ၶႃသူမၼ်းၶိုၼ်ႈဢႃႈၼႆ ၸႂ်သူၼႆႉ ၶိုင်ႁဵတ်းႁိုဝ် လၢတ်ႈမႄႈသြႃႇမၢၼ်ႇမၢၼ်ႇၵူႈၵေႃႉ လၢတ်ႈႁင်းၽႂ်ႁင်းမၼ်း။ ၽုတ်းႁႃႉ။ ပေႃးၽႂ်ဢမ်ႇလၢတ်ႈ ယႃႇပေႁႂ်ႈလႆႈတြႃး မႂ်းမႄႈသြႃႇလႆႈၽုတ်း။ ၸႂ်သူၸဝ်ႈၶိုင်ႁဵတ်းႁိုဝ် ႁင်းၽႂ်ႁင်းမၼ်း။ ပေႃးသူထၢမ်မႄႈသြႃႇ မိူဝ်ႈမႄႈသြႃႇႁဝ်းပဵၼ်ယေႃးၵီႇမႂ်ႇၵေႃႈ တုၵ်ႉၶတႃႇၼႆႉ မၼ်းၼင်ႇၼႆတႄႉ ၸႂ်ၼႆႉၼႆႉ မၼ်းၶိုင်ႁဵတ်းႁိုဝ်ၼႆႉ ဢၼ်မႂ်းယဵပ်ႉပႃးမွၼ်ႁူဝ်ဢွၼ်ႇၼႃႇ သင်ႇၶႃႇရၶၼ်ႇထႃႇ ၸွင်ႇၸႂ်ႈ ဢဝ်မွၼ်ႁဝ်းဢိတ်းလႄႈ ဢမ်ႇၶိုင်ဢႃႈ ၸႂ်ၼႆႉဢႃႈၼေႃႈ။ တင်ႈတႄႇ ၸဝ်ႈသြႃႇၶဝ်သမ်ႉသွၼ်ပၼ်ၼေႃႈ လွင်ႈဝႆႉဝၢင်းၸႂ် ၸဝ်ႈသြႃႇၶဝ်သမ်ႉသွၼ်ပၼ်ဝႃႈ တိူင်းမၼ်း တိူင်းမၼ်း ၸွင်ႇၸႂ်ႈ ႁႂ်ႈႁဝ်းဝႆႉ ဢုပဵၵ်ႉၶႃႇပႃႇရမီႇၼၼ်ႉၼႃႇ ယေႃးၵီႇၶဝ်ဝႃႈ တိူင်းမၼ်း တိူင်းမၼ်း ၸႂ်ႁဝ်းၼႆႉ လူဝ်ႇဝႃႈ တိူင်းမၼ်း တိူင်းမၼ်း ၼေႃႈ။ ႁဝ်းသမ်ႉထွမ်ႇၵႂၢမ်းသြႃႇၸဝ်ႈသုၶမ်းႁဝ်းႁေႃး ႁဝ်းသမ်ႉဝႃႈ ၵိူင်းႁႂ်ႈမၼ်းလႄႈ ၵိူင်းႁႂ်ႈမၼ်းလႄႈ ၸွင်ႇၸႂ်ႈ ၸႂ်ၼၼ်ႉၼႃႇ သင်ႇၶႃႇရၶၼ်ႇထႃႇသမ်ႉၶိုင်ၼႆၵေႃႈ မႄးၵိူင်းတူဝ်ဢိတ်းဢိတ်းၼႃႇ ဢမ်ႇၶႂ်ႈဢၢႆဝႃႈ ဢၢႆပႃးယူႇ ၸွင်ႇၸႂ်ႈ။ ၵမ်းၼႆႉ ၸႂ်ၼႆႉမၼ်းပဵၼ် ဝေႇတၼႃႇၶၼ်ႇထႃႇ ၸႂ်ၼႆႉမၼ်းပဵၼ် ဝေႇတၼႃႇၶၼ်ႇထႃႇၼႆႉ မၼ်းယိၼ်းမႃး တီႈတူဝ်ၼႆႉ ပေႃႇမႃး ထၢတ်ႈသီႇပႃးမႃး တုမ်ႉတူဝ်ႉၵၼ် ဢလူဝ်း မၼ်းပဵၼ်တုၵ်ႉၶဝႆႉဢႃႈ ၼႆ ၸႂ်ၼႆႉၵေႃႈ ဢွၵ်ႇၸႂ်ၸႃႉၸႂ်မိူဝ်ႇဢႃႈ မွၵ်ႇဢႃႈ ဢွၵ်ႇၸႂ်ၸႃႉၸႂ်မိူဝ်ႇယဝ်ႉ ၼႆ ၵမ်းၼႆႉ မၼ်းဢမ်ႇႁဵတ်းႁိုဝ်ၼႆ မၼ်းယိၼ်းတုၵ်ႉၶၼႆၼေႃႈ ၼႆ မၼ်းသမ်ႉၸႂ်ႉတူဝ်ၼႆႉဢႃႈ ႁဵတ်းပၼ်မၼ်းဢႃႈ ႁႂ်ႈသၢၵ်ႈ ႁႂ်ႈၸႂ်ၼႆႉ သၢၵ်ႈသႃႇၵႂႃႇဢိတ်းၼႄႇ ၼေႃႈ။ ယူႇ ထူၺ်ႈၸႂ်လူင်ႁႂ်ႈ ထူၺ်ႈၸႂ်လူင်ႁႂ်ႈ ၼႆဝႃႈ။ ႁဵတ်းၸိူင်ႉၼႆဢႃႈ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇမႃးမီးၺၢၼ်ႇၼႃႇ၊ ႁဝ်းလူဝ်ႇမႃးမီးဢီႈႁႃႉ ၺၢၼ်ႇႁေလႄႈ ဢဝ်ယၵ်ႉတူၺ်းၵႂႃႇ။ ၸွင်ႇဝႃႈ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ၸႂ်ၼႆ ႁဝ်းလူဝ်ႇမီးၺၢၼ်ႇၼႃႇ။ ႁဝ်းလူဝ်ႇမီးဢီႈႁႃႉ မီးၺၢၼ်ႇႁေမႃးတူၺ်း။ ၸွင်ႇဝႃႈ ဢၼ်ၶိုင်သၢင်ႈႁၢင်ႈပွင် ႁဵတ်းၵၢၼ်ယူႇၸိူဝ်းၼႆႉၼႆႉ ပဵၼ်တူဝ်လႄႈၸႂ်ဢေႃႈ။ ၵူၺ်းၵႃႈ တူဝ်ၼႆႉတႄႉ မၼ်းမေႃမီးဢၼ်ႁူႉႁေဢိတ်း ၼေႃႈ။ ၵူၺ်းၵႃႈ မၼ်းမေႃမီးသၽေႃး ထၢတ်ႈသီႇပႃးၼႂ်းတူဝ်ၼႆႉ တုမ်ႉတိူဝ်ႉၵၼ်ႁေၵေႃႈ မၼ်းပဵၼ်ဝေႇတၼႃႇမႃး။ ပေႃးဝႃႈပဵၼ်ဝေႇတၼႃႇမႃးယဝ်ႉၼႆ ဝေႇတၼႃႇၶၼ်ႇထႃႇၼႆႉၼႆႉ သမ်ႉပဵၼ်ၽႂ်ၼႆ သမ်ႉပဵၼ်ၸႂ်ဢႃႈ ပဵၼ်ၽႂ် ၸႂ် ၸႂ်ၼႆႉၼႆႉ မၼ်းမေႃယိၼ်းတုၵ်ႉၶဝႃႈၼႆဢေႃႈၼေႃႈ။ ပေႃးဝႃႈယုၵ်ႉပႅတ်ႈဢိတ်းၼိုင်ႈၼႆ မၼ်းသမ်ႉမေႃယိၼ်းသၢၵ်ႈသႃႇၵႂႃႇဝႃႈ ၸွင်ႇၸႂ်ႈ။ ၸွင်ႇဝႃႈ ဝေႇတၼႃႇၶၼ်ႇထႃႇ ဝေႇတၼႃႇဢၼ်ဝႃႈၼႆႉ ပေႃႇတီႈလႂ် ပေႃႇတီႈၸႂ် ၸွင်ႇၸႂ်ႈ။ ၵူၺ်းၵႃႈ ဢၼ်ပေႃႇဝႆႉတီႈတူဝ်ၼႆႉၼႆႉ မၼ်းပဵၼ်ထၢတ်ႈသီႇပႃးမႃးတုမ်ႉၵၼ်ၼႆ ႁဝ်းသမ်ႉလူဝ်ႇဢဝ်ၺၢၼ်ႇႁေမေႃတႅပ်းတတ်း။ ႁဵတ်းၸိူင်ႉၼႆ ႁဵတ်းၵၢၼ်ဝိပသ်သၼႃႇတြႃးၼႆႉ ပေႃးႁဝ်းပႂ်ႉပိူင်ႈဝႆႉဝၢင်းၸႂ်ႁဝ်းၽိတ်းၵႂႃႇဢိတ်းၵေႃႈ တြႃးၼၢၼ်းၶိုၼ်ႈၼႃႇ ယေႃးၵီႇယေႃးၶဝ် ၸွင်ႇပွင်ႇ။ ႁဝ်းတေဢမ်ႇလႆႈမီးတၢင်ႇတယႃႉၼိူဝ် ယုမ်ႇၼမ်ၶၼ်ႇထႃႇၼႆႉၼႆႉ ႁဝ်းလူဝ်ႇမီးၺၢၼ်ႇႁေ ႁဝ်းလူဝ်ႇႁႃသြႃႇလီႁေ ႁႂ်ႈမၼ်းပွင်ႇ ယေႃးၵီႇယေႃးၶဝ်။ ဢၼ်တၢင်းၵေႃႈ မႄႈသြႃႇၶဝ်ၵေႃႈ ဢမ်ႇပွင်ႇၼၼ်ႉၼႃႇ ၵူၺ်းဝႃႈ ဢလူဝ်း တိၼ်ၵဝ်ၼႆႉ ၼႃဝႃႈ ၼႃဝႃႈ တေတၢႆပႃႈယူႇ ၼေႃႈ ၵူဝ်မၼ်းတၢႆပႃႈ ၼႃၼႆႉ ဢမ်ႇႁူႉတူဝ်ယူႇၼႆ။ မႄႈသြႃႇတႄႉၼႆ ၵတ်ႉၶႅၼ်ႇလႄႈ ဢၼ်သြႃႇဢမ်ႇသွၼ်ၵေႃႈ မႄႈသြႃႇမၢင်မူတ်းမူတ်း။ ဢူႈႁဝ်းတမ်ႇဝႃႈ ၸဝ်ႈႁဝ်းတမ်ႇဝႃႈ ပေႃးတိၼ်သူၼႃမႃး ယၵ်ႉတူၺ်းလႄႈ ၸွင်ႇႁူႉၼိူဝ်ႉၼႆ တမ်ႇဝႃႈ ၶႃႈၼႆ လွမ်ယၵ်ႉတူၺ်းဢႃႈၶႃႈတႄႉ။ ယေႃးၵီႇၶဝ်ဢမ်ႇႁဵတ်းတူၺ်းဢႃႈ။ ဢၢပ်ႈတေမိူၼ်ၵၼ် ၼိုင်ႈပွၵ်ႈတႄႉ ဢၢပ်ႈတေႁဵတ်းၺႃးၵူႈၵေႃႉဢႃႈ ယေႃးၵီႇယေႃးၶဝ်ၼေႃႈ။ ဢလူဝ်း တၢႆပႃႈၵႂႃႇ တေႁဵတ်းႁိုဝ်ၼႆ ႁႂ်ႈမၼ်းသၢၵ်ႈသႃႇၼႆႉၼႆႉ ၸႂ်ၼႆႉၼႆႉ သင်ႇၶႃႇရၶၼ်ႇထႃႇၼႆႉ မၼ်းသူၼ်းၼႃႇ မၼ်းသူၼ်း မၼ်းမေႃၶိုင် ႁႂ်ႈသၢၵ်ႈသႃႇတေႁိုဝ်ၼႆ မႄႈသြႃႇတႄႉ ဢၼ်ၽြႃးပဵၼ်ၸဝ်ႈၵေႃႈဢမ်ႇသွၼ် သြႃႇၵေႃႈဢမ်ႇသွၼ် မႄႈသြႃႇၶိုၼ်းသွၼ် မႄႈသြႃႇႁင်းၵူၺ်းၼၼ်ႉၼႃႇ။ ဢၼ်ႁဝ်းၶိုၼ်းသွၼ်ႁင်းၵူၺ်းႁဝ်းၼႆႉ ပဵၼ်မတမႃႇလွၼ်ႉလွၼ်ႉၼႃႇ ယေႃးၵီႇယေႃးၶဝ်ၵေႃႈ သမ်ႉသွၼ်ႁႂ်ႈလႄႈ ယုၵ်ႉႁႂ်ႈယုၵ်ႉၶႃမႃးဢိတ်းလႄႈၼႆ မႄႈသြႃႇၵေႃႈယုၵ်ႉၼႃႇ ယုၵ်ႉၶႃမႃးဢိတ်း ယုၵ်ႉႁႂ်ႈယုၵ်ႉ ၶိုၼ်းပွႆႇႁႅင်းႁႅင်းလႄႈ ၶိုၼ်းပွႆႇပိုၵ်း ပေႃးပွႆႇပိုၵ်းဢဝ်ၼႆၵေႃႈ သၢၼ်ႇလူင်းဢွၵ်ႇၵႂႃႇၵေႃႈမႆႈ ဢလူဝ်း သၢၵ်ႈသႃႇၵႂႃႇဢိတ်းၼေႃႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ ဝေႇတၼႃႇၶၼ်ႇထႃႇၼႆႉ ၼႂ်းၸႂ်ၼႆႉၼႆႉ သမ်ႉဢဝ်ယိၼ်းမဝ်ၵႂႃႇဢေႃႈ ၸွင်ႇၸႂ်ႈ။ ၵမ်းၼႆႉၼႆႉ ဢၼ်ၼႆႉၼႆႉ ႁဝ်းသမ်ႉလူဝ်ႇမီးၺၢၼ်ႇႁေတူၺ်းဢေႃႈ။ လူဝ်ႇမီးဢီႈသင် ၺၢၼ်ႇ ၺၢၼ်ႇႁေတူၺ်းဢေႃႈ။ ၺၢၼ်ႇႁေတူၺ်းဢေႃႈၼႆႉ ၵမ်းၼႆႉ ဢၼ်မၼ်းၼင်ႈဝိပသ်သၼႃႇတြႃးၼႆႉတႄႉ သြႃႇပျႃႉတြႃးၼႆႉ သွၼ်ပၼ် ႁႂ်ႈမီးသမႃႇထိ ဝႃႈၼႆဢႃႈ။ ႁႂ်ႈမီးဢီႈသင် သမႃႇထိ ႁႂ်ႈမီးသမႃႇထိဢေႃႈ ၸွင်ႇၸႂ်ႈ။ ၵမ်းၼႆႉ ပေႃးဝႃႈၺၢၼ်ႇၼႆႉ မႃးတူၺ်းဢေႃႈ တီႈတူဝ်ၼႆႉ သမ်ႉယုၵ်ႉႁေ ၶိုၼ်းမႄးပွႆႇႁေ သမ်ႉမွၼ်ပၼ်မၼ်းႁေ သမ်ႉၶႂၢၼ်းႁႂ်ႈၼႆႁေၼႆႉ ၵမ်းၼႆႉ ၺၢၼ်ႇၼႆႉ လူဝ်ႇတူၺ်းဢေႃႈ တူဝ်ၼႆႉ ၸွင်ႇမီးသမႃႇထိ ဢမ်ႇမီး ၸွင်ႇၸႂ်ႈ။ ၺၢၼ်ႇႁဝ်းလူဝ်ႇႁူႉဝႃႈ ဢေႃႈ ဢၼ်ၼႆႉၼႆႉ သမႃႇထိမႃးၵွႆဢေႃႈလႄႈၼႆႉ ၺၢၼ်ႇၼႆႉ လူဝ်ႇတူၺ်းဢႃႈ ၸွင်ႇၸႂ်ႈ။ ၵမ်းၼႆႉ ပေႃးဝႃႈ ၺၢၼ်ႇၼႆႉ မႃးတူၺ်းတီႈၸႂ်ၼႆႉၵေႃႈ ၸႂ်မႂ်းၼႆႉ မဵဝ်းဢမ်ႇၸႂ်ႉႁဵတ်းၵေႃႈ မႂ်းၸႂ်ႉႁဵတ်းတိၵ်းတိၵ်း မႂ်းမေႃသေႃႇသေႃႇသူၼ်းသူၼ်း။ ဢၼ်မႂ်းလူဝ်ႇသူၼ်းသႂ်ႇတူဝ်မႂ်းၼႆႉၼႆႉ လူဝ်ႇသူၼ်းဝႃႈ ႁႂ်ႈမီးဝီႇရိယ ႁႂ်ႈမီးဢီႈသင် ဝီႇရိယၼႆႉ။ ၵမ်းၼႆႉ ဝီႇရိယ ဢၼ်ဝႃႈၼၼ်ႉၼႆႉ ၵႂၢမ်းတႆးႁဝ်းပွင်ႇဝႃႈ ၶတ်းၸႂ်ၼႆဢႃႈ။ ပွင်ႇဝႃႈဢီႈသင် ၶတ်းၸႂ်။ ၵမ်းၼႆႉ ႁဝ်းမႃးၼင်ႈတြႃးၼႆႉၼႆႉ ၸႂ်ႁဝ်းၼႆႉၼႆႉ မၼ်းပဵၼ်ဢီႈသင်ၼႆႉ ၼႃႇလီႇပႆႇတဵမ်ၵေႃႈမွင်းဢႃႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ ယႃႇပေမွင်း လူဝ်ႇၶိုၼ်းၶတ်းမၼ်းပႅတ်ႈဢႃႈ။ ဢၼ်မွင်းၼႆႉ မွင်း ၶိုၼ်းၶတ်းပႅတ်ႈၼႆႉ ပိူၼ်ႈၸင်ႇဝႃႈ ၶတ်းၸႂ်ဢႃႈ ၸွင်ႇၸႂ်ႈ။ ၶႃႈလႄႈ ဢမ်ႇၶႃႈ လူဝ်ႇဝႃႈၼႆဢႃႈ။ ဢၼ်ၼႆႉဢႃႈ ၸင်ႇဝႃႈ ဝီႇရိယ ဢၼ်ၼၼ်ႉၼႆႉ ၶတ်းၸႂ် ဢၼ်ၼၼ်ႉၼႆႉ ၸႂ်ႁဝ်းၼႆႉ မၼ်းၵႂႃႇ ဢၼ်ၽႂ်ၵိလေႇသႃႇမႃးၶျေႃး ႁႂ်ႈသုမ်းမၼ်းလွၼ်ႉလွၼ်ႉၼႃႇ။ ၵႄႈလႃႈဝႃႈ လူဝ်ႇၶတ်း ၶတ်းႁဵတ်းသင်ၼႆ ၶိုၼ်းၶတ်း ပေႃးဝႃႈၶျႃးလႄႈ ဢမ်ႇၶျႃး ၼႆႉ မႃးဝႃႈမႃးၼႆႉ မႄႈသြႃႇၶဝ် မႃးတိုၵ်းသူၼ်းတြႃး ဢၼ်ႁဝ်းၶႃႈၼႆႉတႄႉ ၸၢင်ႈၸွႆႈႁၢင်ႈ ၸၢင်ႈၸွႆႈယေႃးၵီႇၶဝ် ၸႂ်ဢွၼ်ႇသူၸဝ်ႈတူၵ်းၵႂႃႇ ၸိူင်ႉၼၼ် ၶိုၼ်းမႄးပူၵ်းပၼ် ၼေႃႈ။ ဢၼ်ဝႃႈ ဢၼ်ၼႆႉပဵၼ်ဢီႈသင်ၼႆ ၶိုၼ်းမႃးၵႄႈလိတ်ႈပၼ် ၼႆႉ ယေႃးၵီႇၶဝ် ပေႃးမႃးထွမ်ႇယဝ်ႉၼႆ ႁႅင်းၸႂ်ၼႆႉ ႁႂ်ႈၶိုၼ်းၶိုၼ်ႈမႃးဢေႃႈ ၼေႃႈ။ ပေႃးႁႅင်းၸႂ်ၶိုၼ်ႈယဝ်ႉမႃးၼၼ်ႉယဝ်ႉၼႆ တုၵ်ႉၶဝေႇတၼႃႇပေႃႇမႃး ဢေႃႈ ၵမ်းၼႆႉ ယေႃးၵီႇၶဝ်ဝႃႈ ဢေႃႈ ၵဝ်ၼႆႉ တိုၵ်ႉႁၼ်ထၢတ်ႈသီႇဢၼ်ၵႃႈလႄႈၼႆႉ တိုၵ်ႉႁၼ်လိူၼ်ၼမ်ႉၾႆးလူမ်းၵူၺ်း။ ၸဝ်ႈသြႃႇႁဝ်းၶဝ် မႄႈသြႃႇႁဝ်းၶဝ် သင်ႇဝႃႈ လူဝ်ႇႁၼ်ဢၼိၵ်ႉၸႃႉ လူဝ်ႇႁၼ်ဢီႈသင် ဢၼိၵ်ႉၸႃႉ ဢၼိၵ်ႉၸႃႉ လူဝ်ႇႁၼ်ပဵၼ်လူႉ သမ်ႉပႆႇႁၼ် ၶတ်းၸႂ်တူၺ်းထႅင်ႈလႄႈ ပိူၼ်ႈတွႆႇဢဝ်တၢင်း ဢမ်ႇၶျႃႉ ၶတ်းၸႂ်ၵွၼ်ႇၵႃႈ သိုပ်ႇၼင်ႈထႅင်ႈ ၼႆၼႃႇ ၸႂ်ႁဝ်းၼႆႉ မၼ်းဢွၵ်ႇဢေႃႈ ၸွင်ႇၸႂ်ႈ မၼ်းဢွၵ်ႇမႃးၼၼ်ႉ ပေႃးဢွၵ်ႇမႃးယဝ်ႉၼႆ ၸႂ်ၵိလေႇသႃႇၼႆႉ သမ်ႉမႃးၵဝ်းဢႃႈ ၶျႃႉလႄႈ ၶျႃႉလႄႈ မၼ်းၶႂ်ႈလႆႈၼႃႇယူႇ ဝႃႈၼႆဢႃႈ ၸွင်ႇၸႂ်ႈ ၵမ်းပိူၼ်ႈလႆႈဝႃႈယဝ်ႉ မၼ်းၶႂ်ႈလႆႈၼႃႇၼၼ်ႉ ပိူၼ်ႈၶျႃႉၵေႃႈဢမ်ႇၶျႃႉၼႆ ၸႂ်ၼႆႉယွၵ်းဢႃႈ ဢၼ်ယွၵ်းမၼ်းၵႆႉဢွၵ်ႇၼမ်ဢႃႈ ၸွင်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇမီးၺၢၼ်ႇႁေတူၺ်းဢႃႈ လူဝ်ႇႁူႉၸၵ်းမၼ်းဢႃႈ လူဝ်ႇႁဵတ်းသင် ဢေႃႈ ၼႆႉပဵၼ်ၸႂ်ဢၼ်ၼႆႉ ၼႆႉပဵၼ်ၸႂ်ဢၼ်ၼႆႉ ၸႂ်ၸိူင်ႉၼႆပေႃႇ ၼႆႉပဵၼ်ၸႂ်ၸိူင်ႉၼႆ ပေႃးႁဵတ်းၸွမ်းၸိူင်ႉၼႆ မၼ်းသမ်ႉၵႂႃႇၸိူင်ႉၼႆၼႆ ႁဝ်းလူဝ်ႇမီးၺၢၼ်ႇႁေတူၺ်းၸႂ်ဢေႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ စိတ်ႉတႃႇၼုပတ်ႉတၼႃႇၼႆဢေႃႈ။ ႁွင်ႉဝႃႈဢီႈသင် စိတ်ႉတႃႇၼုပတ်ႉတၼႃႇ ႁဝ်းလူဝ်ႇမေႃတူၺ်းဢေႃႈ။ ၵႄႈလႄႈဝႃႈ ၸႂ်ဝီႇရိယ ဢၼ်ဝႃႈၼၼ်ႉၼႆႉ ပဵၼ်ၸႂ်ၶတ်းၸႂ်ၼၼ်ႉၼႃႇ ယေႃးၵီႇႁဝ်းၶဝ် ၸႂ်ၼႆႉၼႆႉ မၼ်းသမ်ႉယွမ်းဢႃႈ ဝီႇရိယၸိူဝ်းၼႆႉၵေႃႈယွမ်း သမႃႇထိၵေႃႈမၼ်းယွမ်း မၼ်းၵူဝ်ႁဝ်းဢွၵ်ႇပူၼ်ႉမၼ်းၵႂႃႇ ၼေႃႈ။ ၵႄႈလႄႈဝႃႈ မၼ်းၼႃႇ ယွမ်းဢႃႈ မၼ်းလႆႈႁၵ်ႉၶျေႃး ၶျႃႉလႃႈ ၵမ်းၵၢၼ်ၼႆႉ ပႆႇလႆႈၵေႃႈ တိုၵ်ႉမီးထႅင်ႈၵွၼ်ႇ ပီတေမႃး ၸင်ႇၵွႆႈမႃးဝတ်ႉၵျႃႉၵျႃႉလႄႈ ၼႆၵေႃႈ မၼ်းမေႃဝႃႈ ၸႂ်ၼႆႉ ၸွင်ႇၸႂ်ႈ ယေႃးၵီႇၶဝ်သမ်ႉလူဝ်ႇဢဝ်ၺၢၼ်ႇၼႆႉ ၽဝႁဝ်းၼႆႉ မၼ်းမီးတီႈမၼ်ႈတီႈၵိုမ်း ဝႃႈပီတေမႃးၵေႃႈ လိူၼ်တေမႃး တၢႆပႅတ်ႈၵေႃႈ ၸၢင်ႈလႆႈၼေႃႈ။ ၵႅၼ်ႇလႄႈ ၸူဝ်ႈပီၼႆႉၼႆႉ တိုၵ်ႉယူႇလီၵိၼ်ဝၢၼ်ယူႇၼၼ်ႉၼႆႉ ဝႃႈဢဝ် ၶူးလၢႆးမၼ်းၵေႃႈ ႁူႉဢဝ်ၼႆႉ ႁဝ်းသမ်ႉလူဝ်ႇၶတ်းၸႂ်ဢေႃႈ ၸွင်ႇၸႂ်ႈၶႃႈ။ ၵႅၼ်ႇလႄႈဝႃႈၼႆႉ ပေႃးဝႃႈ ၽြႃးပဵၼ်ၸဝ်ႈဝႃႈ ပေႃးဝႃႈမီးၸႂ် မီးတူဝ်ယဝ်ႉ ပေႃးၼႆၸိုင်ၼႆႉ မေႃႁူႉ မေႃတွင်း မေႃသေႃႇသေႃႇသူၼ်းသူၼ်း မေႃယိၼ်းတုၵ်ႉၶ မေႃယိၼ်းပျေႃႇ ယိၼ်းၶႂ်ႈႁႆႈႁႆႈ ယိၼ်းၸူမ်းယိၼ်းၶီၼႆႉၼႆႉ ပေႃႇမႃးတီႈၸႂ်။ ပေႃးဝႃႈမီးတူဝ်မီးၸႂ်ၵေႃႈၼႆႉ မၼ်းတိုၼ်းမီးၸိူင်ႉၼႆယဝ်ႉ ၽြႃးပဵၼ်ၸဝ်ႈႁေႃး။ ၵမ်းၼႆႉ ၽိူဝ်ႇၽြႃးပဵၼ်ၸဝ်ႈႁေႃးဝႃႈ ၶိူဝ်းၸႃႇတိတုၵ်ႉၶ ၶွင်မႄႈသြႃႇဝႃႈႁင်းသူလႄႈ မိူဝ်ႈၵႆႈၼႆႉၼႃႇ ပေႃးတၢႆယဝ်ႉ လူဝ်ႇလႆႈဢဝ်ၸႃႇတိဢဝ်လႄႈ လူဝ်ႇလႆႈဢဝ်ဢီႈသင် ၸႃႇတိ လူဝ်ႇလႆႈဢဝ်ၸႃႇတိဢဝ်လႄႈ လူဝ်ႇၶိုၼ်းၵိူတ်ႇဢဝ်ဝႃႈ။ ၵမ်းၼႆႉၼႆႉ သူသမ်ႉတေၵႂႃႇၵိူတ်ႇပဵၼ်ၶၼ်ႇထႃႇဢၼ်လႂ်ၼႆ ၵႅၼ်ႇလႄႈဝႃႈ မႄႈသြႃႇထၢမ်။ ၵမ်းၼႆႉ ပေႃးဝႃႈႁဝ်းတေၶိုၼ်းၵႂႃႇဢဝ်ၸႃႇတိဢဝ်ၼႆ သင်ဝႃႈႁဝ်းၶိုၼ်းၶဝ်ႈတွင်ႉၵူၼ်းၼႆ ႁဝ်းသမ်ႉတေလႆႈယူႇ 9 လိူၼ် 10 လိူၼ်ဢေႃႈ။ တေမိူဝ်ႈ 3 လိူၼ်ၵႂႃႇယဝ်ႉၼၼ်ႉၼႆ ပေႃးမီးၸႂ်ဢေႃႈ။ ပေႃးဝႃႈမီးၸႂ်ယဝ်ႉၼႆ ၼႂ်းတွင်ႉဢၼ်ႁဝ်းယူႇၼႆႉၼႆႉ မၼ်းတုၵ်ႉၶတၢၼ်ႇႁိုဝ်ၼႆၵေႃႈ ၵွပ်ႈပိူဝ်ႈမီးၸႂ်လႄႈ မေႃႁူႉဢေႃႈ။ ၸွင်ႇၸႂ်ႈ ပဵၼ်ၽႂ်ဢၼ်ႁူႉၼၼ်ႉ။ ၸႂ်ဢေႃႈ။ တုၵ်ႉၶ ပျေႃႇ ၼႆႉ ဢၼ်ႁူႉၼႆႉ ပဵၼ်ၽႂ်။ ၸႂ်ဢေႃႈ။ ၸႂ်ဢေႃႈ ၼေႃႈ။ ဢလူဝ်း ၶၢၼ်ၸႂ်ဝႃႈ ၶၢၼ်ၸႂ်ဢေႃႈ ၸိူင်ႉၼႆၼႆႉ လၢပ်ႇၽိဝ်ဢဝ်ဝႃႈ ဢမ်ႇၶႂ်ႈၺႃးထႅင်ႈဢဝ်ဝႃႈၼႆ။ ဢေႃႈ ဢၼ်ၼႆႉ ဢူဝ်း ၸိူင်ႉၼႆ ပျေႃႇဝႃႈ ပျေႃႇဝႃႈ ၶႂ်ႈၺႃးထႅင်ႈ ၼႆ။ ဢၼ်မေႃတွင်းဝႃႈ ၸိူင်ႉၼႆ တုၵ်ႉၶ၊ ဢၼ်မေႃတွင်းဝႃႈ ၸိူင်ႉၼႆ ပျေႃႇၼႆ ပဵၼ်ၽႂ်။ ၸႂ်ဢေႃႈ။ ပဵၼ်ၸႂ်ဢေႃႈ ၼေႃႈ။ ဢေႃႈ ပေႃးမၼ်းတုၵ်ႉၶမႃးၼႃႇ ႁိုဝ်မၼ်းသၢၵ်ႈသႃႇ တေႁဵတ်းၸိူင်ႉၼႆၵွၼ်ႇ တေႁဵတ်းၸိူင်ႉၼႆၵွၼ်ႇ တေၶိုင်ၸိူင်ႉၼႆၵွၼ်ႇၼႆ ပဵၼ်ၽႂ်။ ပဵၼ်ၸႂ်ဢေႃႈ။ ၵေႃႈမႆႈ ယေႃးၵီႇယေႃးၶဝ် ပေႃးဝႃႈႁဝ်းတေၶိုၼ်းဢဝ်ၸႃႇတိတုၵ်ႉၶ သင်ဝႃႈႁဝ်းၶိုၼ်းၵႂႃႇၶဝ်ႈၼႂ်းတွင်ႉၵူၼ်း ႁဝ်းတေလႆႈယူႇ 9 လိူၼ် 10 လိူၼ်ၼၼ်ႉၼႆႉ ၵွပ်ႈပိူဝ်ႈမီးၸႂ်လႄႈ ဢၼ်ယူႇၼႂ်းတွင်ႉၼႆႉ တုၵ်ႉၶတၢၼ်ႇႁိုဝ်ၼႆ ႁူႉၵူႈၵေႃႉ ယေႃးၵီႇယေႃးၶဝ်။ တေႃႈလဵဝ်ၼႆႉလႄႈ ႁဝ်းလိုမ်းပႅတ်ႈဝႆႉယဝ်ႉ။ ၸွင်ႇၸႂ်ႈ။ ႁဝ်းပဵၼ်မႃးမူတ်းမူတ်းယဝ်ႉဢႃႈ၊ ပဵၼ်မႃး ဢမ်ႇပဵၼ်မႃး။ ဢၼ်ၼႆႉၼႆႉ ပေႃးၽြႃးပဵၼ်ၸဝ်ႈ ဢမ်ႇၶိုၼ်းမႃးတူၵ်း ၵူၼ်းၼိုင်ႈၵေႃႉၼိုင်ႈၵေႃႉၼႆႉ တၢႆၵႂႃႇလၢႆလၢႆ။ ဢၵျွင်းဝႃႈ ၸႃႇတိတုၵ်ႉၶၼႆႉ လႆႈယူႇမႃးၸိူင်ႉၼႆၼႆႉ တမ်ႇငိၼ်းၺႃးႁေပွၵ်ႈ ယေႃးၵီႇယေႃးၶဝ်။ တေႃႇမၢင်ၵေႃႉၼႆႉ လႆႈပႆဝႃႈ တြႃးႁၢင်ႈၵေႃႈဢမ်ႇႁူႉ မႃးၶေႃးၸိူင်ႉၼႆ လီဢၢႆပိူၼ်ႈသုတ်းဢႃႈ ႁဵတ်းၼႆဝႃႈ။ ၸၢင်ႈလူဝ်ႇဢၢႆ ဢမ်ႇပဵၼ်ဢၼ်မၢၼ်ႇမႅၼ်ႈၼၼ်ႉၼႆႉ။ ၽြႃးပဵၼ်ၸဝ်ႈႁေႃး ဢမ်ႇၸႂ်ႈၼၢင်းသႂ်သႂ်သႅၼ်ႁေႃးၶႃႈ။ ၸွင်ႇၸႂ်ႈ။ ၼႆႉၶိုၼ်းလၢတ်ႈၼႆႉ ပေႃးယေႃးၵီႇယေႃးၶဝ် မီးသင်ႇဝေႇၵၼိုင်ႈဢၼ်ၼိုင်ႈဢၼ်ၼိုင်ႈ ၶၼ်ႇထႃႇဢၼ်တေၵိူတ်ႇထဝ်ႈပဵၼ်တၢႆၼႆႉ တိုၼ်းတေၶႂ်ႈလႆႈတီႈတီႈဢေႃႈ။ ၸွင်ႇပေႃး။ ၵမ်းၼႆႉ ယေႃးၵီႇယေႃးၶဝ် ၸိုၼ်ႈၸႃႉတူႈလူႉ တေၶိုၼ်းၶဝ်ႈတွင်ႉပိူၼ်ႈၼႆႉ မႄႈသြႃႇတႄႉၵူဝ်ဝႃႈ ယေႃးၵီႇယေႃးၶဝ် ၼေႃႈ တေၵႂႃႇၶဝ်ႈတွင်ႉပိူၼ်ႈၼႆႉ သမ်ႉတေလႆႈၵႂႃႇၼင်ႈၼႆႉ သိုၵ်းၵႃႈၽြႃးပဵၼ်ၸဝ်ႈႁေႃးဝႃႈ ပေႃးဝႃႈမီးၸႂ်ၼႆႉ မၼ်းတုၵ်ႉၶတႃႇၼႆႉၵေႃႈ ပေႃးႁူႉၼႆႉ ယေႃးၵီႇယေႃးၶဝ် ၶိုၼ်းဢွၼ်ၵၼ်ၶဝ်ႈတူၺ်းၼႂ်းတွင်ႉၼိုင်ႈၵမ်းလူး ၸွင်ႇဢပျေႃႇ။ ပျေႃႇဢႃႈ။ မႄႈသြႃႇဝႃႈ မၼ်းဢပျေႃႇဢႃႈ ၼေႃႈ ယေႃးၵီႇဢႃႈ လုၵ်ႉတၢင်းထႆးတူၺ်းၶႃႈဢိတ်းလူး။ မၼ်းဢပျေႃႇဢႃႈၼေႃႈ။ ႁူးပတႅင်းၵေႃႈဢမ်ႇမီးဢႃႈ ယေႃးၵီႇယေႃးၶဝ်။ ၵွပ်ႈၸေႃႇယူႇၸိူင်ႉၼႆၵေႃႈဢမ်ႇမီးဢႃႈ ၼႂ်းတွင်ႉမႄႈႁဝ်း ဢမ်ႇၸႂ်ႈဢႃႈ။ မႂ်းပဵၼ်ထူင်ၶီႈႁေ မီးသႆႈၶူတ်ႉသႆႈလၢႆးႁေ တေႃႇပေႃးၵႂႃႇသိုဝ်ႉၶူင်းၼႂ်းမူဢႃႈ လူဝ်ႇတင်းသိုဝ်ႉတင်းလီဢႅင်ႇ ဢမ်ႇၸႂ်ႈ ယေႃးၵီႇယေႃးၶဝ်ဝႃႈ။ ပေႃးဝႃႈမီးတူဝ်ၵူၼ်းၼႆၵေႃႈ မၼ်းမီးဢႃႈ ၸိူင်ႉၼၼ်ၼႃႇ။ ဢၼ်ႁဝ်းတေလႆႈၵႂႃႇၶိုၼ်းဢဝ်ၶၼ်ႇထႃႇမႂ်ႇၼႆႉ သမ်ႉတေလႆႈၵႂႃႇယူႇၸိူင်ႉၼႆဢႃႈ ယေႃးၵီႇယေႃးၶဝ်။ တၢင်းၵိၼ်မႂ်ႇမႄႈႁဝ်း မၢၼ်ႈၼႆႉ ပိူၼ်ႈသမ်ႉတၢင်ႇၸိုဝ်ႈဝႃႈ ဢၸႃႇဢေႇ၊ ၵႂၢမ်းတႆးႁဝ်းဝႃႈ ထူင်ၶဝ်ႈ။ ၵမ်းၼႆႉ ဢၼ်ထူင်ၶဝ်ႈၼၼ်ႉၼႆႉ ယေႃးၵီႇယေႃးၶဝ် ဝႆႉမိူၼ်ၼင်ႇထူင်ၶွပ်ႇၶႅပ်ႇ တေႃႈလဵဝ်ၼႆႉလႄႈ ၵိၼ်ၼႆႉ ယမ်ႉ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 ႁေၵေႃႈ သႂ်ႇဝႆႉ ၼႂ်းထူင်ၶွပ်ႇၶႅပ်ႇၼၼ်ႉ။ ၵမ်းၼႆႉ ပေႃးယေႃးၵီႇယေႃးၶဝ်ၸိုဝ်ႈဝႃႈ ႁဝ်းတေၶိုၼ်းဢဝ်ၸႃႇတိၵူၼ်းဢၼ်ၼႆႉ ၵႂႃႇၽိုၵ်းဝႆႉ ထူင်ဢၼ်ၶဝ်ႈဢၼ်ၵိၼ်ၵၼ်ၼၼ်ႉ ၵိၼ်ၵိၼ်ၵိၼ်ယမ်ႉယမ်ႉႁေ ၶၢႆးသႂ်ႇၼႂ်းထူင်ၶွပ်ႇၶႅပ်ႇႁေ ပေႃးၵႂႃႇၼင်ႈၼႆ ဢဝ်မႃးတႃႇၵေႃႇၵေႃႇႁဝ်းဝႆႉၼႆ တႃႇဝႆႉတင်းဝၼ်းတင်းၶိုၼ်းဢေႃႈ ၼေႃႈ။ ၵမ်းၼႆႉ ၽႂ်ၵေႃႈယၢမ်ႈၶီႈၵူႈၵေႃႉလႄႈ ပေႃးမိူဝ်ႈၽုၵ်ႈမိူင်းလႅင်းဢဝ်ၼႆ ၵမ်းၼႆႉ ၸင်ႇၵွႆႈၵႂႃႇမိပ်ႇထူင်ၸုတ်ႉၸုတ်ႉဢဵတ်းၼႆႉ ဢွၵ်ႇႁႂ်ႈၼႆဢႃႈ။ ဢၼ်ႁဝ်းပေႃးၵႂႃႇဢဝ်ၸႃႇတိထႅင်ႈၼႂ်းတွင်ႉၼႆႉ ႁဝ်းတေလႆႈၵႂႃႇၺႃးၸိူင်ႉၼႆၵူႈၵေႃႉဢေႃႈ။ ဢမ်ႇၵူဝ်ၼႄႇ၊ ၵူဝ်ၶႃႈလႄႈ ၶႃႈၵူဝ်။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈ ပေႃးဝႃႈ ၶႂ်ႈဢွၵ်ႇပူၼ်ႉမူၼ်ႉလွတ်ႈ ဢၼ်ဝႃႈ ဢဝ်ၸႃႇတိႁေ ထဝ်ႈႁေ ၵိူတ်ႇႁေ ပဵၼ်တၢႆ ပေႃးဝႃႈ ဢမ်ႇၶႂ်ႈၺႃးၼႆတႄႉၼႆ လူဝ်ႇတိုၵ်းသိုၵ်းၵိလေႇသႃႇဝႃႈၼႆ။ လူဝ်ႇတိုၵ်းသိုၵ်းဢီႈသင်။ ၵိလေႇသႃႇ။ ၵိလေႇသႃႇၼႆႉၼႆႉ သမ်ႉမွၵ်ႈယူႇၼႂ်းတူဝ်ႁဝ်း ၵူႈၵေႃႉၵူႈၵေႃႉၼႆႉၼႆႉ ႁူဝ်ၵႅပ်ႈမၼ်းၼႆႉတႄႉ ပဵၼ်ၵိလေႇသႃႇ 10 ဢၼ်ဢေႃႈ ၼေႃႈ။ ပဵၼ်လၢႆဢၼ်ၶႃႈ။ 10 ဢၼ်ၶႃႈ။ 10 ဢၼ်ဢေႃႈ။ ၵေႃႈမႃး ဢၼ်ၵႂၢင်ႈၵႂၢင်ႈမၼ်းၼႆႉတႄႉ ပဵၼ် 1500 ဢေႃႈ။ ဢၼ်ၼႆႉတႄႉၼႆႉ ၽြႃးပဵၼ်ၸဝ်ႈႁဝ်း သွၼ်ၵႂႃႇၶူးလၢႆးတိုၵ်းမၼ်းၼေႃႈ။ ပေႃးတိုၵ်းၵိလေႇသႃႇၼႆႉပေႉ မီးၽွၼ်းလီဢီႈသင်လႃႇၼႆ တၢင်းတၢႆၼႆႉ တေၺႃးဢေႇဢေႇယဝ်ႉဢႃႈ ၼေႃႈ။ ယေႃးၵီႇၶဝ် ၶႂ်ႈတၢႆၼမ်ၼမ်ဢႃႈ ၶႂ်ႈတၢႆဢေႇဢေႇဢႃႈ။ ပေႃးဝႃႈၶႂ်ႈတၢႆဢေႇဢေႇၼႆ ႁဝ်းလူဝ်ႇတိုၵ်းသိုၵ်းၵိလေႇသႃႇၼႂ်းတူဝ်ၼႆႉဝႃႈ။ ၵမ်းၼႆႉ ပၢၼ်ၽြႃးပဵၼ်ၸဝ်ႈႁဝ်း ပုၵ်ႉၵူဝ်ႇဢၼ်တိုၵ်းသိုၵ်းၵိလေႇသႃႇႁေ ဢွင်ႇပေႉၵႂႃႇႁေလႄႈ တၢင်းတၢႆၼႆႉ ၺႃးထႅင်ႈႁေပွၵ်ႈဢေႃႈ။ ၵႂႃႇမီးတီႈ တၼ်ႇတိတုၵ်ႉၶ ၶျၢမ်းသႃႇ ဢၼ်ၸႅတ်ႈၼၼ်ႉယဝ်ႉ။ ဢၼ်ဝႃႈလႆႈၵိူတ်ႇဢေႃႈ လႆႈထဝ်ႈဢေႃႈ လႆႈတၢႆဢေႃႈ ၼေႃႈ ၸိူဝ်းၼႆႉၼႆႉ ဢမ်ႇမီးဢေႃႈၼႆ။ ဢၼ်ၼႆႉတႄႉ ဢၼ်တိုၵ်းသိုၵ်းၵိလေႇသႃႇၼႂ်းတူဝ်ၼႆႉ ဢွင်ႇပေႉၵႂႃႇၸိူဝ်းၼႆႉၼႆႉ ၽြႃးပဵၼ်ၸဝ်ႈယဝ်ႉ ပဵၼ်ၽႂ်ၼႆ ပဵၼ်ပိၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈရႁၼ်းတႃႇၶဝ်ဢႃႈ။ ဢၼ်ၼႆႉၼႆႉ ၶဝ်ဢဝ်ၺၢၼ်ႇႁေလႄႈ တိုၵ်းသိုၵ်းၵိလေႇသႃႇၼႂ်းတူဝ်ဢႃႈ။ ၵမ်းၼႆႉ ၶဝ်ၸဝ်ႈၼႆႉတႄႉၼႆႉ ဢၼ်ဝႃႈတိုၵ်းသိုၵ်းၵိလေႇသႃႇၼႂ်းတူဝ်ႁေလႄႈၼႆႉ ဢၼ်ၶဝ်ၼင်ႈယၢပ်ႇတူၺ်းၼႂ်းၶၼ်ႇထႃႇၶဝ်ၼႆႉၼႆႉ ၺၢၼ်ႇၶဝ်ၸဝ်ႈၼႆႉၼႆႉ ႁၼ်ထၢတ်ႈသီႇပႃး လူႉလႅဝ်လႅၵ်ႈလၢႆႈ ၸိူဝ်းၼႆႉႁေ ပဵၼ်သၽေႃးတြႃး ထၢတ်ႈသီႇပႃး လူႉလႅဝ်လႅၵ်ႈလၢႆႈ ပိၼ်ႇၵၼ်ႁေ မၢင်ၵမ်းမႃးၵေႃႈ ၼႂ်းတူဝ်ၼႆႉ ပၼ်ႇသႃႇႁေ ဢၼ်ၼႆႉပဵၼ်ဢုပဵၵ်ႉၶႃႇ။ မၢင်ၵမ်းမႃးၵေႃႈ ၼႂ်းတူဝ်ၼႆႉ ၵိၼ်ၵိၼ်ႁေ ဢေႃႈ ၼႆႉပဵၼ်တုၵ်ႉၶ။ မၢင်ၵမ်းၵေႃႈ သုၶ မဝ်လူင်ၵႂႃႇၼႆ ၶဝ်ၸဝ်ႈၼႆႉၼႆႉ ဢဝ်ၺၢၼ်ႇႁေတူၺ်းႁေၵေႃႈ ႁူႉၸၵ်းၼႂ်းၶၼ်ႇထႃႇၼႆႉ မီးဝေႇတၼႃႇသၢမ်ဢၼ်ဝႃႈ။ မီးလၢႆဢၼ်ၶႃႈ။ သၢမ်ဢၼ်။ မီးၼႂ်းဝေႇတၼႃႇသၢမ်ဢၼ်။ ၼႂ်းဝေႇတၼႃႇသၢမ်ဢၼ်ၼႆႉၼႆႉၵေႃႈ တူၺ်းထႅင်ႈၼႆ ၶဝ်ၸဝ်ႈၼႆႉ ႁၼ်ဢၼိၵ်ႉၸသၽေႃးဝႃႈ ႁၼ်ပဵၼ်လူႉဝႃႈ ႁၼ်ဢီႈသင်ၶႃႈ။ ႁၼ်ပဵၼ်လူႉ။ ဢၼ်ပဵၼ်လူႉ ၶဝ်ႁၼ်ၼၼ်ႉၵေႃႈ ၶဝ်ယၵ်ႉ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 တူၺ်းႁေလႄႈၼႆ ၶဝ်ႁူႉၸႅင်ႈပဵၼ်လူႉဢႃႈ။ ႁူႉႁၼ်ပဵၼ်လူႉ ဢၼ်ဝႃႈၼၼ်ႉၼႆႉ ႁၼ်ပဵၼ်ယွမ်ႇပဵၼ်ယႅမ်ႇဢႃႈ။ ႁူႉၸႅင်ႈ ဢၼ်ဝႃႈၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ လိူဝ်သေပဵၼ်လု ဢမ်ႇမီးသင်ၼႆ ၶဝ်ႁူႉၸႅင်ႈပဵၼ်လုၼႆ ႁၼ်ၸွတ်ႇလွၼ်ႉတူဝ် ဢမ်ႇမီးလွၼ်ႉမီးၵႅၼ်ႇသင်ႁေလႄႈၼႆ ပဵၼ်လုမူတ်းမူတ်းဢႃႈ။ ၵမ်းၼႆႉ ပဵၼ်လုမူတ်းမူတ်းယဝ်ႉၼႆ ၺၢၼ်ႇၶဝ်ၼႆႉ ၸူးႁၼ်ၵႂႃႇတီႈပဵၼ် ဢမ်ႇမီးပဵၼ်မီးလုၼၼ်ႉဝႃႈ။ ဢၼ်ၼႆႉႁွင်ႉဝႃႈ တီႈပဵၼ်လုသုတ်းၼၼ်ႉ ႁွင်ႉဝႃႈယၢင်ႇၶႃႈၵေႃႈ ဢၼ်ၼႆႉၼႆႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇၽုတ်းဝႃႈ။ ပေႃးဝႃႈ မၵ်ႉၺၢၼ်ႇ ၽူဝ်ႇၺၢၼ်ႇၽုတ်းယဝ်ႉၼႆ ဢၼ်ၼႆႉပိူၼ်ႈႁွင်ႉဝႃႈ သေႃးတႃႇပတ်ႉတိ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ႁွင်ႉဝႃႈဢီႈသင်ၶႃႈၵေႃႈ သေႃးတႃႇပတ်ႉတိ မၵ်ႉၺၢၼ်ႇ။ ၵမ်းၼႆႉ ဢၼ်သူၸဝ်ႈႁၼ်ပဵၼ်လုၼၼ်ႉ သမ်ႉႁွင်ႉဝႃႈ ဝိပသ်သၼႃႇၺၢၼ်ႇဝႃႈၼေႃႈ။ ဢၼ်ႁၼ်ပဵၼ်လုၼႆႉ ႁွင်ႉဝႃႈသင်ၶႃႈၵေႃႈ ဝိပသ်သၼႃႇၺၢၼ်ႇ။ ဝိပသ်သၼႃႇၺၢၼ်ႇ။ ဢၼ်ႁၼ်ပဵၼ်လုၵိုၼ်းၼႂ်းတူဝ်ၼႆႉ သမ်ႉပေႃးၸွတ်ႇလွၼ်ႉၵႂႃႇမူတ်းၼၼ်ႉၼႆ ဢၼ်ၼႆႉသမ်ႉႁွင်ႉဝႃႈ ပရဝဝိပသ်သၼႃႇၺၢၼ်ႇ။ ယေႃးၵီႇယေႃးၶဝ် မၼ်းတေလႆႈၶိုၼ်ႈပဵၼ်ၸၼ်ႉပဵၼ်ၸၼ်ႉမၼ်းၶႃႈၼေႃႈ။ ပေႃးဝႃႈ ပရဝဝိပသ်သၼႃႇၺၢၼ်ႇၼႆႉ ယေႃးၵီႇၶဝ်လူဝ်ႇၶတ်းၸႂ်ၼႆႉ ႁႂ်ႈပဵၼ်ပရဝဝိပသ်သၼႃႇၺၢၼ်ႇ။ ပေႃးပဵၼ်ပရဝဝိပသ်သၼႃႇၺၢၼ်ႇၵႂႃႇယဝ်ႉၼႆ ၵၢၼ်ယေႃးၵီႇယေႃးၶဝ်ယဝ်ႉဢႃႈ။ ပဵၼ်လုၼႆႉ တေႁဵတ်းၵၢၼ်မၼ်းၼေႃႈ ၼေႃႈ။ ဢီႈသင်တေႁဵတ်းၵၢၼ်မၼ်းၵေႃႈ ပဵၼ်လုၼႆႉ တေႁဵတ်းၵၢၼ်မၼ်းၼႃႇ။ ပဵၼ်လုၼႆႉ တေႁဵတ်းၵၢၼ်မၼ်းၸိူင်ႉႁိုဝ်ၼႆ မၼ်းတေႁွင်ႉၺၢၼ်ႇယေႃးၵီႇယေႃးၶဝ် ၵႂႃႇတူၺ်းတီႈဢမ်ႇမီးပဵၼ်မီးလုၼၼ်ႉၼေႃႈ ၼေႃႈ။ ၼႆႉၶႃႈဢဝ် ဝုင်ႇၵဝုတ်ႉတိ ဢလိင်ႇၵႃႇႁေၵေႃႈ သိူင်ႇသိမ်းႁေ သပ်းလႅင်းၼႄယေႃးၵီႇယေႃးၶဝ်ဢေႃႈ။ တီႈၸႂ်မၼ်းတႄႉ ၺၢၼ်ႇႁဝ်းၼႆႉ လူဝ်ႇၵႂႃႇႁၼ်တီႈဢမ်ႇမီးပဵၼ်မီးလု တီႈပဵၼ်လုသုတ်းၼၼ်ႉၼေႃႈ ၸွင်ႇပွင်ႇ။ ၵူၺ်းၵႃႈ တႃႇပဵၼ်လုသုတ်းၼႆႉတႄႉ ဢမ်ႇၸႂ်ႈပုၼ်ႈၽွၼ်းယေႃးၵီႇယေႃးၶဝ်။ ပုၼ်ႈၽွၼ်းယေႃးၵီႇယေႃးၶဝ်ၼႆႉ လူဝ်ႇၶတ်းၸႂ်ႁႂ်ႈမီးႁႅင်း ပရဝဝိပသ်သၼႃႇၺၢၼ်ႇၼေႃႈ။ တႃႇပရဝဝိပသ်သၼႃႇၺၢၼ်ႇႁႅင်းယႂ်ႇၼႆႉ ယေႃးၵီႇယေႃးၶဝ်သမ်ႉလူဝ်ႇဢဝ်ပူဝ်ႇႁႃႈပႃးဢွမ်ႇလွမ်ႉမႃး ၼေႃႈ။ လူဝ်ႇဢဝ်ဢီႈသင်ဢွမ်ႇလွမ်ႉ။ ပူဝ်ႇႁႃႈပႃးၶႃႈ။ ၵေႃႈပႆႇလူဝ်ႇမီးသထႃႇ ယုမ်ႇယမ်ၼိူဝ်တြႃး သတိ ပေႃးႁဵတ်းၵၢၼ်ဝိပသ်သၼႃႇ တူဝ်လႄႈၸႂ် ယႃႇပေၽၢတ်ႇၵၼ် မၼ်းလူဝ်ႇၵိုၵ်းၵၼ်ဝႆႉဢေႃႈ ၼေႃႈ။ ၵေႃႈမႆႈၼႆ ဢၼ်ႁဝ်းႁဵတ်းဝိပသ်သၼႃႇၸိူဝ်းၼႆႉၼႆ တူဝ်လႄႈၸႂ်မၼ်းၵိုၵ်းၵၼ် မၼ်းၼင်ႈၶႆႇၵၢတ်ႇၶႆႇသႃႇယူႇၵေႃႈ ၸႂ်မၼ်းပေႃးဝူၼ်ႉဢေႃႈ တၢင်းၶႆႇၵေႃႈ ဢဝ်ၼႆႉမူတ်းဢေႃႈ တေလႆႈၵႂႃႇသိုဝ်ႉဢီႈသင်မႃးထႅင်ႈ ပေႃးၵႂႃႇသူၺ်ႇလီ ဢိင်ၼႆႉမီးဢၼ်ၼႆႉ ဢိင်ၼႆႉမီးဢၼ်ၼႆႉၼႆ ၸႂ်ပေႃးဝူၼ်ႉဢဝ်ဝႃႈ ၸွင်ႇၸႂ်ႈ။ မႄႈႁိူၼ်းၵေႃႈ ပေႃးတေၵႂႃႇ ပႆၵႂႃႇၸၢႆႇၽၵ်း ပေႃးၸႂ်တူဝ်တႄႉ ၼင်ႈၼႂ်းႁိူၼ်းၼႃႇ ၸႂ်ၼႆႉ ပေႃးဝႃႈ ၸၢႆႇၺူႉၵဝ်ၵေႃႈမူတ်းဢေႃႈ ၼမ်ႉမၼ်းၵဝ်ၵေႃႈမူတ်းဢေႃႈ ဢိင်ၼႆႉၶၢႆၼမ်ႉမၼ်းထူဝ်ႇလိၼ်ၼႆ တူဝ်မၼ်းတႄႉ တိုၵ်ႉမီးယူႇၼႂ်းႁိူၼ်း ၸႂ်မၼ်းပေႃးၵႂႃႇထွင်ႇၵၢတ်ႇဢေႃႈ ၸွင်ႇၸႂ်ႈ။ ဢၼ်ၼႆႉပွင်ႇဝႃႈ တူဝ်လႄႈၸႂ်ဢမ်ႇၵိုၵ်းၵၼ်ၼႃႇ။ ပေႃးႁဵတ်းၵၢၼ်ဝိပသ်သၼႃႇၼႆ တူဝ်လႄႈၸႂ်ၼႆႉ တိုၼ်းတေလႆႈၵိုၵ်းၵၼ်တိၵ်းတိၵ်းဢေႃႈ။ တိၼ်ႁဝ်းၼႆႉ ယၢင်ႈၵႂႃႇၼႆၼေႃႈ ၼႆၵေႃႈႁူႉဝႃႈမၼ်းယၢင်ႈယဝ်ႉ ယုၵ်ႉယဝ်ႉ တမ်းဢဝ်ၼႆ ၵႄႈလၵ်းဝႃႈၸိူင်ႉၼႆၶႃႈဢေႃႈ။ ၼႆႉပွင်ႇဝႃႈ ႁႂ်ႈတူဝ်လႄႈၸႂ်ၵိုၵ်းၵၼ် တေလႆႈမီးသတိတႃႇသေႇၼႆဢေႃႈ။ တေလႆႈမီးဢီႈသင်ၶႃႈ။ သတိတႃႇသေႇ။ ၵမ်းၼႆႉ ဝီႇရိယၼႆႉ မိူဝ်ႈၵႆႈၶႃႈလၢတ်ႈၼႆႉယဝ်ႉ ဝီႇရိယဢၼ်ဝႃႈၼႆႉတႄႉ ႁဝ်းလူဝ်ႇၶတ်းၸႂ်ဢႃႈ လူဝ်ႇႁဵတ်းသင် ၶတ်းၸႂ် ဢၼ်သြႃႇပျႃႉတြႃးသွၼ်ႁဝ်းမႃးဢေႃႈ။ ၵမ်းၼႆႉ ႁဝ်းႁၼ်ၼႂ်းၶၼ်ႇထႃႇႁဝ်းၼႆႉ တိုၵ်ႉႁၼ်ၽိဝ်မၼ်းၼႃႇ တိုၵ်ႉႁၼ်ပိူၵ်ႇမၼ်းၼႃႇ။ ဢၼ်ႁဝ်းလူဝ်ႇတူၺ်းၼႆႉ ပဵၼ်လွၼ်ႉမွၼ်းၼႃႇ။ လူဝ်ႇတူၺ်းၼႆႉ ပဵၼ်ဢီႈသင် လွၼ်ႉမွၼ်းၼႆႉ ပဵၼ်ဢၼိၵ်ႉၸၼၼ်ႉၼႃႇ။ ၶၼိၵႃႇ ဢၼိၵ်ႉၸ ၶၼိၵႃႇ မရၼ။ ဢၼ်ၼႆႉၼႆႉ ဢမ်ႇၸႂ်ႈဝႃႈ ဢဝ်သူပ်းဝႃႈ ဢဝ်ပဵၼ်လူႉဝႃႈ ပဵၼ်လူႉဝႃႈ မႃးလႆႈ မႃးယႃႉပူႇ လူဝ်ႇဝႃႈၼႆ ယေႃးၵီႇယေႃးၶဝ်ၼေႃႈ။ လူဝ်ႇဢဝ်ၺၢၼ်ႇႁဝ်းႁၼ်တႄႉတႄႉဢႃႈ။ လူဝ်ႇဢဝ်ဢီႈသင် ၺၢၼ်ႇႁဝ်းႁၼ်တႄႉတႄႉ။ ၺၢၼ်ႇႁဝ်း ဢၼ်ႁဝ်းႁၼ်ၼႂ်းၶၼ်ႇထႃႇၼႆႉၼႆႉ သမ်ႉလူဝ်ႇငၢမ်ႇမႅၼ်ႈ ဢၼ်ၽြႃးပဵၼ်ၸဝ်ႈႁေႃးမႃးဢေႃႈ ၼေႃႈ။ ပေႃးၽြႃးပဵၼ်ၸဝ်ႈႁေႃးမႃး ႁဝ်းႁၼ်ၼႆၵေႃႈ မၢၼ်ႇမႅၼ်ႈၼႆႉ။ ၵႄႈလႄႈ ႁဝ်းလူဝ်ႇထွမ်ႇတြႃးၶိုၵ်ႉၶိုၵ်ႉ ၼေႃႈ။ မၢင်ၵေႃႉၼႆႉၼႆႉ ဢမ်ႇထွမ်ႇတြႃး ယေႃးၵီႇယေႃးၶဝ် ပေႃးၵႂႃႇႁဵတ်းၵၢၼ်ဝိပသ်သၼႃႇတြႃးယဝ်ႉ ၵွပ်ႈပိူဝ်ႈၵႂႃႇယူႇလိူၼ်မၼ်းႁိုင်လႄႈ ဝေႇတၼႃႇၼႂ်းတူဝ်ၼႆႉ မၼ်းမေႃလႅၵ်ႈလၢႆႈဢႃႈ။ ဢၼ်ၶဝ်ၵႂႃႇႁဵတ်းၼၼ်ႉၼႆၵေႃႈ သထႃႇၵေႃႈႁႅင်းယႂ်ႇ သတိၵေႃႈမီး ၶၼ်ႇထီႇၵေႃႈမီး သမႃႇထိၵေႃႈမီး။ ပေႃးဝႃႈသမႃႇထိၵေႃႈမီးယဝ်ႉၼႆ တုၵ်ႉၶဝေႇတၼႃႇ ဢၼ်ပေႃႇမႃးၼႂ်းတူဝ်ၼႆႉၼႆႉ မၼ်းတိုၼ်းမေႃလႅၵ်ႈလၢႆႈဢႃႈ။ မၼ်းတိုၼ်းမေႃလႅၵ်ႈလၢႆႈ သမ်ႉၵႂႃႇဢဝ်သမႃႇထိဢွၼ်ႇႁေ ယႄးၼႆႉ ပဵၼ်သမထၵႂႃႇ ၼေႃႈ ၵႂႃႇမီးတူဝ်ၼိမ်ၸႂ်ၼိမ်ႁေလႄႈ ဝေႇတၼႃႇၼႂ်းတူဝ်ၼႆႉ မၼ်းလႅၵ်ႈလၢႆႈၵႂႃႇ ဢမ်ႇပႃးၺၢၼ်ႇၼႃႇ။ ၺၢၼ်ႇဢၼ်ဝႃႈၼၼ်ႉ မၼ်းပွင်ႇဝႃႈႁၼ်တူၺ်းၼႂ်းၶၼ်ႇထႃႇၼႆႉ ႁႂ်ႈႁၼ်ပဵၼ်လူႉဢႃႈ ႁႂ်ႈႁၼ်ဢီႈသင် ပေႃးႁၼ်ပဵၼ်လူႉ ပေႃးၸႂ်ၵေႃႈႁွင်ႉဝႃႈ ဝိပသ်သၼႃႇၺၢၼ်ႇၼႃႇ။ ၼႆႉၵႂႃႇႁၼ်ၸဵပ်းႁၼ်ၶိုၼ်ႈယူႇ ၸႂ်ၼႆႉပေႃးၸဵပ်းဢဝ်ၵေႃႈ ၸႂ်ၼႆႉၵႂႃႇႁူႉဝႃႈ ႁူႉဝႃႈ ၸဵပ်းဢဝ် ၸဵပ်းဢဝ် ၸဵပ်းဢဝ်ၼႆ ၸႂ်လႄႈတူဝ်ၼႆႉ မၼ်းၵႂႃႇတိင်ၸပ်းၵၼ်ၼႃႇ။ ဢၼ်ၼႆႉပဵၼ်သမႃႇထိဢႃႈ ပဵၼ်ဢီႈသင် ပေႃးမၼ်းၶိုၼ်ႈဢဝ်ၼႆၵေႃႈ ၸႂ်ၼႆႉၵႂႃႇတၢင်ႇၸိုဝ်ႈမၼ်းဝႃႈ ၶိုၼ်ႈဢဝ် ၶိုၼ်ႈဢဝ် ႁူႉဢဝ် ၶိုၼ်ႈဢဝ် ႁူႉဢဝ် ၶိုၼ်ႈဢဝ်ၼႆ ဢၼ်ႁူႉၼႆႉပဵၼ်ၽႂ် ၸႂ်ဢႃႈ ၸႂ်ဢေႃႈ။ ဢၼ်ၼႆႉပဵၼ်ၶိုၼ်ႈဢေႃႈ ၼႆပဵၼ်ၽႂ် ၼႆ ပေႃးပဵၼ်ၸိူင်ႉၼႆ မႃးပဵၼ် လုၵ်ႈပိူၼ်ႈဝႃႈ ၶိုၼ်ႈဢေႃႈ ၼႆ တွင်းဝႆႉလႄႈ ၼႆပဵၼ်ၽႂ် ၸႂ် ပဵၼ်ၸႂ်ဢေႃႈ။ ဢၼ်ႁဝ်းႁဵတ်းၵၢၼ်ၼႆႉ ပေႃးဢဝ်ၸႂ်ႁဵတ်းၼႆ တူၵ်းသုမ်းဢေႃႈ၊ မၼ်းၵေႃႈပဵၼ်သမထဝႆႉၼေႃႈ။ ၵမ်းၼႆႉ ၼႂ်းၼႆႉၼႆၵေႃႈ ၶၼ်ထီႇလႄႈ ယဵၼ်လႄႈၼႆၵေႃႈ မေႃယဵၼ်ဢေႃႈ။ ၵူၺ်းၵႃႈ ဢဝ်ၸႂ်ႁေ ႁူႉတိၵ်းတိၵ်းၼႆႉ မေႃဢွၵ်ႇ၊ မၼ်းၼႆႉၵေႃႈ ပဵၼ်သမထဝႆႉ။ ပေႃးၵေႃႈ ပဵၼ်သမထယဝ်ႉၼႆ မၢင်ပွၵ်ႈမႃး ၼႂ်းတူဝ်ၼႆႉ တုၵ်ႉၶဝေႇတၼႃႇၼႆႉ လႅၵ်ႈလၢႆႈ မၼ်းပဵၼ်သုၶဝေႇတၼႃႇၵႂႃႇ။ ပဵၼ်ဢီႈသင်။ သုၶဝေႇတၼႃႇ။ ပေႃးဝႃႈ သုၶဝေႇတၼႃႇ ပေႃႇမႃးၼႆ ယေႃးၵီႇၶဝ် ၼင်ႈ 10 မူင်းၵေႃႈလႆႈဢေႃႈ။ မဝ်းထူင်ႁူင်တင်းတူဝ် ၸဵပ်းၵေႃႈဢမ်ႇၸဵပ်း ၶိုၼ်ႈၵေႃႈဢမ်ႇၶိုၼ်ႈ မႃးမီးသႅပ်ႇမီးၶိုၼ်ႈႁင်း တူဝ်ၵေႃႈႁၢႆလၢႆၵႂႃႇပႅတ်ႈလႄႈ မီးၸႂ်ႁူႉဢၼ်လဵဝ်ၵူၺ်း ပၵတ်းလူင်ဝႆႉဢေႃႈ။ ဢၼ်ၼႆႉ ၶဝ်ထၢင်ႇဝႃႈ ၶဝ်လႆႈတြႃးထူး မႃးယႃႉပၢၵ်ႇပူ မႃးယႃႉပၢၵ်ႇပူဢႃႈ ဝႃႈယေႃးၵီႇယေႃးၶဝ်။ ဢၼ်ၼႆႉပဵၼ်သုၶဝေႇတၼႃႇ။ ဢၼ်ၼႆႉပဵၼ်ဢီႈသင်။ သုၶဝေႇတၼႃႇ။ ၵမ်းၼႆႉ ဝိပသ်သၼႃႇ ဢၼ်ဝႃႈၼႆႉတႄႉ တုၵ်ႉၶဝေႇတၼႃႇ ၶႂ်ႈပေႃႇပေႃႇ၊ ဢုပဵၵ်ႉၶႃႇဝေႇတၼႃႇ ၶႂ်ႈပေႃႇပေႃႇ၊ သုၶဝေႇတၼႃႇ ၶႂ်ႈပေႃႇပေႃႇ။ ဢၼ်ၼႂ်းဝေႇတၼႃႇသၢမ်ဢၼ်ၼႆႉ ပဵၼ်လူႉလႄႈ ၺၢၼ်ႇႁူႉလူဝ်ႇၵိုၵ်းၵၼ်ၼႃႇ။ ပေႃးလႆႈငိုၼ်းမၼ်းၵႃႈလႂ်ၵေႃႈယဝ်ႉ လူဝ်ႇယၵ်ႉဢေႃႈ။ ပဵၼ်လူႉဢၼ်ဝႃႈၼႆႉ တိုၼ်းဢမ်ႇမၼ်ႈဢမ်ႇၵိုမ်းႁေဢိတ်း၊ မၼ်းလူႉလႅဝ်လႅၵ်ႈလၢႆႈၽႂ်းတၢၼ်ႇႁိုဝ်ၼႆ ၸူဝ်ႈၽႅပ်ႉတႃလိတ်းမိုဝ်းၼႆႉ ပဵၼ်ၽႂ်းလူႉၽႂ်းၼႆႉ ၵုၵ်ႉတေႇပေႃး 5880 ၼႆႉ ၽြႃးပဵၼ်ၸဝ်ႈႁဝ်း တိုၼ်းပၼ်ဢုပမႃႇ ဢုပမေႇလူင် ၶႅမ်ႉၶႅမ်ႉႁေ တႅၵ်ႈၼႄႁေ ၶၢဝ်းယၢမ်းပဵၼ်လူႉ ဢသၢၵ်ႈပဵၼ်လူႉ ဢၼ်ဝႃႈၼႆႉ ပွတ်းပွတ်းဢွၼ်ႇဝႆႉဢႃႈ ၼေႃႈ။ ယၢဝ်းယၢဝ်းဢႃႈ ပွတ်းပွတ်းဢႃႈ။ ဝႃႈႁိုဝ်ဝႃႈ ယၢဝ်းတၢၼ်ႇႁိုဝ် ၸူဝ်ႈၽႅပ်ႉတႃ ၸွင်ႇၸႂ်ႈ။ ၸႂ်ႈၶႃႈ။ ၸူဝ်ႈၽႅပ်ႉတႃၵူၺ်းလႄႈ ယေႃးၵီႇယေႃးၶဝ်ဝႃႈ ဢၼ်ၼႆႉ ၸူဝ်ႈႁဝ်းၽႅပ်ႉတႃၵူၺ်း ၼႂ်းယုၵ်ႉတြႃးႁဝ်း ၼႂ်းတူဝ်ၼႆႉ ပေႃးလူႉလႅဝ်လႅၵ်ႈလၢႆႈ ၵုၵ်ႉတေႇပေႃး 5880 ဢၼ်ဝႃႈၼႆႉ ဢမ်ႇၽႂ်းဢႃႈ။ ၸႂ်ႈၶႃႈ။ ၼႆႉၵေႃႈဝႃႈ ၶိုၼ်းၼႆႉ ပဵၼ်လူႉဢႃႈ မၼ်းၵိုၵ်းမႃးၼႆႉ မႆႈဢႃႈ ၶိုၼ်းယဵၼ်ၵႂႃႇ တေႃႇမႆႈမိူဝ်းပေႃးယဵၼ်ၼၼ်ႉ ၼိုင်ႈၽႅပ်ႉၵေႃႈမႃးယဵၼ် သွင်ၽႅပ်ႉၵေႃႈမႃးယဵၼ် ၸွင်ႇၸႂ်ႈ။ 1 ၼႃႇရီႇ ၸွင်ႇလႆႈယဵၼ်ၵႂႃႇလွႆးလွႆး။ ၶႃႈၵေႃႈယၢမ်ႈဢဝ်ၽိတ်းမႃး ၶႃႈဝႃႈ ၶႃႈႁၼ်ၼိူဝ်ပဵၼ်လူႉ ဢူႈဢိူဝ်ႈ မၼ်းၼႆႉ ပဵၼ်ႁိုဝ်ဝႆႉပဵၼ်လူႉမႃး မၼ်းမႆႈဢႃႈ ဢူႈဢိူဝ်ႈ ၶႂ်ႈႁူႉဝႃႈ မၼ်းမႆႈ ၶႃႈၵေႃႈတူၺ်းမႆႈၼၼ်ႉတိ တိတူၺ်းဝႆႉတိတိဢေႃႈ။ ဢၵျွင်းဝႃႈ ဢၼ်မႆႈၼၼ်ႉၼႆႉ ႁဝ်းဢဝ်ၸႂ်ႁဝ်းႁေႁူႉလႄႈ ဢဝ်ၸႂ်ႁေတူၺ်းလႄႈ ၸွင်ႇၸႂ်ႈ။ သိုဝ်ႈၵႃႈ ပေႃးမၼ်းမႆႈၼႆၵေႃႈ ႁဝ်းမီးၸႂ်ဝႆႉလႄႈ ႁဝ်းပႆႇတၢႆလႄႈ ၸႂ်ဢၼ်ဝႃႈၼႆႉ မၼ်းမေႃႁူႉၼၼ်ႉၼႃႇ ၸွင်ႇၸႂ်ႈ။ ပေႃးၼင်ႇႁိုဝ်ႁိုဝ် မၼ်းၶိုၼ်ႈမႃးၼႆ ဢၼ်ႁူႉၼႆႉပဵၼ်ၽႂ်။ ၸႂ် ပဵၼ် ၸႂ်။ ၵမ်းၼႆႉ ႁဝ်းလူဝ်ႇဢဝ်ၺၢၼ်ႇႁဝ်းတူၺ်းဢႃႈ၊ လူဝ်ႇတူၺ်းၼႂ်းၶိုၼ်ႈၼၼ်ႉ ႁႂ်ႈမၼ်းႁၼ်ပဵၼ်လူႉ၊ လူဝ်ႇတူၺ်းၼႂ်းမႆႈၼၼ်ႉ ႁႂ်ႈမၼ်းႁၼ်ပဵၼ်လူႉ။ ၼႆႉ လိုၵ်ႉတိုၼ်ႈၵႆၸမ်ဢႃႈ တြႃးၼႆႉ ဢၢပ်ႈမေႃလူဝ်ႇလူဝ်ႇ သမ်ႉဢမ်ႇမေႃ မေႃဢႃႈ သမ်ႉဢၢပ်ႈၸိုဝ်ႈၸႂ်ႈဝႆႉၵေႃႈ လူဝ်ႇလူဝ်ႇ ႁဵတ်းၼႆ။ ယေႃးၵီႇယေႃးၶဝ် မႄႈသြႃႇၶဝ်ၵေႃႈ ပဵၼ်မႃး။ ၽႂ်ၵေႃႈဝႃႈ ၶႃႈႁၼ်ဢၼ်မႆႈဢႃႈ ဢၼ်မႆႈၵေႃႈ ဢမ်ႇမၼ်ႈဢမ်ႇၵိုမ်းဢႃႈ ၶႃႈၵေႃႈႁဵတ်းဝႃႈၼႆ။ ပဵၼ်ႁိုဝ်ဝႆႉလႃႇ။ ၶႃႈၵေႃႈတူၺ်းဢဝ် မႆႈဢေႃႈ မႆႈဢေႃႈ ၶႃႈၵေႃႈဢဝ်မၼ်းမႆႈဢေႃႈၼႆ ၶႃႈၵေႃႈဝႃႈၼႆဢေႃႈ။ ၽိူဝ်ႇၵမ်းမႃးၼႆ လႆႈၶၢႆးၼႆၸိူင်ႉၼႆ ဢၼ်မႆႈၼႆႉ ၸူးယွမ်းၵႂႃႇ ၶႃႈၵေႃႈဝႃႈ ဢေႃႈ လူႉဢေႃႈ ၶႃႈၵေႃႈဝႃႈၼႆ။ ၶႃႈၵေႃႈဝႃႈႁင်းပေႃႈ ၼႆဝႃႈ ပေႃးၼႆ မႃးၶႅၼ်ႇႁဵတ်းၽြႃးၼၼ်ႉ ဝႃႈၼႆဝႃႈ။ ၸွင်ႇယေႃးၵီႇၶဝ်တေယုမ်ႇလႃႇ ပေႃးပိူၼ်ႈဝႃႈ ႁဝ်းၶႅၼ်ႇႁဵတ်းၽြႃး ၸႂ်ႈဢႃႈ။ သိုဝ်ႈၵႃႈ ၽြႃးပဵၼ်ၸဝ်ႈ မၢၼ်ႈၶဝ်ပေႃးဝႃႈ ဢတုမသိ မျၢတ်ႈသႂႃႇၽယႃး ပိူၼ်ႈပေႃးဝႃႈ ယႃႇပေဝႃႈတေၶႅၼ်ႇၼႃႇ တမ်ႈၶိုင်ႈၼိုင်ႈလႆႈလႄႈ ၸႂ်ႈဢႃႈ။ ႁေး မၼ်းပဵၼ်လႆႈၶႃႈ ပေႃႈႁိုဝ်ၼႆ။ သိုဝ်ႈၵႃႈ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းႁၼ်ၼႂ်းတူဝ်ႁဝ်းၼႆႉ လူဝ်ႇငၢမ်ႇမႅၼ်ႈၸွမ်းၽြႃးပဵၼ်ၸဝ်ႈႁေႃး။ ၽြႃးပဵၼ်ၸဝ်ႈႁေႃးဝႃႈ ပေႃးႁဝ်းဢဝ်ၺၢၼ်ႇႁေတူၺ်းတီႈတူဝ်ၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇ။ ႁဝ်းတူၺ်းတီႈယုၵ်ႉတြႃး တူၺ်းတီႈတူဝ် တူၺ်းတီႈလႂ် တူၺ်းတီႈတူဝ်။ သိုဝ်ႈၵႃႈ တီႈတူဝ်ၼႆႉ ပဵၼ်လူႉပေႃႇၼႆႉ ၼိုင်ႈၸူဝ်ႈၽႅပ်ႉတႃၼႆႉ ၼေႃႈ ၵုၵ်ႉတေပေႃး 5880 ၽြႃးပဵၼ်ၸဝ်ႈပေႃးႁေႃးယဝ်ႉ။ ဢၼ်မႂ်းႁၼ်ၼႆႉ သမ်ႉၸႂ်ႈၸူဝ်ႈၽႅပ်ႉတႃလႄႈ သမ်ႉဝႃႈပဵၼ်ၶၢႆးၼႃႇလီႇၼိုင်ႈ ၸွင်ႇမၼ်းငၢမ်ႇမႅၼ်ႈ။ မၼ်းငၢမ်ႇမႅၼ်ႈ။ ၵႅၼ်ႇလၵ်းဝႃႈ ႁဝ်းႁဵတ်းၵၢၼ်တြႃး ႁဝ်းလူဝ်ႇထွမ်ႇၶိုၵ်ႉၶိုၵ်ႉ။ ဢၼ်ႁဝ်းႁၼ်ၼႂ်းတူဝ်ၼႆႉ ၸွင်ႇမၼ်းငၢမ်ႇမႅၼ်ႈၸွမ်းၽြႃးပဵၼ်ၸဝ်ႈႁေႃးမႃး။ ပေႃးမၼ်းငၢမ်ႇမႅၼ်ႈဢေႃႈၼႆ ႁဝ်းလူဝ်ႇသႃႇထု ႁဝ်းလူဝ်ႇၸူမ်းဢေႃႈ။ ႁဝ်းၼႆႉဝႆႈပိူၼ်ႈမႃးၼမ်ၼႆၼေႃႈ ၸွင်ႇၸႂ်ႈ။ ႁဝ်းလူဝ်ႇၶိုၼ်းဝႆႈၶိုၼ်းတူဝ်ၸဝ်ႈၵဝ်ႇဢႃႈ။ ဢေႃႈ တြႃးဢၼ်ၽြႃးပဵၼ်ၸဝ်ႈႁေႃးမႃး ဢေႃႈ ႁၼ်ဢဝ်ဝႃႈၼႆ ႁႂ်ႈၶိုၼ်းလႆႈဝႆႈတူဝ်ၸဝ်ႈၵဝ်ႇဢႃႈ ၵူဝ်ဝႃႈ ၸွင်ႇပွင်ႇ။ ဢၼ်ၼႆႉၼႆႉ ဢၼ်ႁဝ်းႁၼ်ပဵၼ်လူႉၼႆၼႆႉ သမ်ႉလႆႈဢဝ်ဝႃႈ မၵ်ႉၽူဝ်ႇပႆႇလႆႈ မၼ်းသမ်ႉတိုၵ်ႉပဵၼ်ဝိပသ်သၼႃႇၺၢၼ်ႇဝႆႉ ဝႃႈၼႆဢေႃႈ ၸွင်ႇပွင်ႇ။ ၵမ်းၼႆႉ ဢၼ်ႁဝ်းၶႃႈ ဢၼ်ဝႃႈတၢင်းတၢႆၼႆႉ ႁဝ်းၶႃႈၺႃးဢေႇဢေႇဢေႃႈၼႆ တီႈႁဝ်းၼႆႉၼႆႉ ႁဝ်းသမ်ႉလူဝ်ႇလႆႈမီးမၵ်ႉၺၢၼ်ႇၽူဝ်ႇၺၢၼ်ႇၼႃႇ။ လူဝ်ႇလႆႈမီးဢီႈသင် မၵ်ႉၺၢၼ်ႇၽူဝ်ႇၺၢၼ်ႇၼေႃႈ။ ပေႃးဝႃႈႁဝ်းဢမ်ႇပႆႇလႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆ သင်ႇသႃႇရႃႇဢၼ်ဝႃႈတေတၢႆႁေ ၵိူတ်ႇႁေ ထဝ်ႈႁေ ပဵၼ်ႁေ တၢႆႁေ ၵိူတ်ႇႁေ ထဝ်ႈႁေ ပဵၼ်ႁေ တၢႆၼႆႉ တေပၼ်ႇ ပၼ်ႇၼႆႉ ဢမ်ႇႁၼ်တၢင်းဢွၵ်ႇမၼ်းၼေႃႈ။ တေလႆႈၺႃးၼမ် ဝႃႈၼမ် ယေႃးၵီႇယေႃးၶဝ် ၸွင်ႇပွင်ႇ။ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ ၸွင်ႇၵႆႉမႃးႁႃ သဵၼ်ႈတၢင်းဢၼ်ဢွၵ်ႇသင်ႇသရႃႇၼႆႉဢႃႈ။ ဢၼ်ဝႃႈ ၵိူတ်ႇႁေ တၢႆႁေ ထဝ်ႈႁေ ပဵၼ်ႁေ ၵိူတ်ႇႁေ တၢႆႁေ ၵိူတ်ႇႁေ ထဝ်ႈႁေ ပဵၼ်ႁေ တၢႆႁေ ၵိူတ်ႇႁေ ထဝ်ႈႁေ ပဵၼ်တၢႆ ဢၼ်သင်ႇသရႃႇယူႇၼႆႉၼႆႉ ပၼ်ႇယူႇၼႆႉၼႆႉ ၽြႃးပဵၼ်ၸဝ်ႈၼႆႉ ၸွင်ႇၵႆႉမႃးႁႃသဵၼ်ႈတၢင်းဢွၵ်ႇမၼ်းၼႃႇ ၼေႃႈ။ ဢၼ်ၼႆႉၼႆႉ မႃးၽုၺ်ႇသဵၼ်ႈတၢင်းမၼ်းၵႂႃႇၼႆႉ ပဵၼ်သဵၼ်ႈတၢင်းၺၢၼ်ႇဝႃႈၼႆဢေႃႈ။ သဵၼ်ႈတၢင်းဢီႈသင်၊ သဵၼ်ႈတၢင်းၺၢၼ်ႇ၊ သဵၼ်ႈတၢင်းၺၢၼ်ႇၼေႃႈ။ မႃးၽုၺ်ႇၼႂ်းၵႄႈၵၢင်ဢၼ်လႂ်လႃႇၼႆ မႃးၽုၺ်ႇၼႂ်းၵႄႈၵၢင် ၸၢတ်ႈၼႆႉ ဢၼ်တေၵႂႃႇၸၢတ်ႈၼႃႈၼႆႉဢေႃႈ။ ဢမ်ႇၵႂႃႇၸၢတ်ႈၼႃႈၼႆႉ ဢၼ်တေတၢႆ ၶိူဝ်းၶိူဝ်းယႂ်ႇယႂ်ႇၼႆႉ ဢမ်ႇၵႂႃႇၼေႃႈ။ တေတၢႆဢေႇဢေႇဢႃႈ၊ တေတၢႆဢီႈသင်။ ပေႃးဝႃႈႁဵတ်းၵၢၼ် ဝိပသ်သၼႃႇတြႃး လႆႈမၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မိူၼ်ၼင်ႇၼၢင်းဝိသႃႇၶႃႇၶဝ် သထေးဢၼႃႇထပိၼ်ႇၶဝ်ၼႆႉတႄႉ တၢင်းတၢႆၼႆႉ ပိူၼ်ႈလႆႈၺႃးထႅင်ႈၸဵတ်းပွၵ်ႈၵူၺ်းဢႃႈဝႃႈ။ မၼ်းဢေႇတႄႉဢႃႈ ဢမ်ႇဢေႇဢႃႈ။ ၺႃးထႅင်ႈၸဵတ်းပွၵ်ႈၵူၺ်းဢႃႈ။ ဢၼ်ႁဝ်းတေလႆႈမႆႈလႆႈႁႆႈယူႇၸိူင်ႉၼႆၼႆႉ ၺႃးထႅင်ႈၸဵတ်းပွၵ်ႈၵူၺ်းဢႃႈ။ ဢၼ်ၼႆႉၼႆႉ မႃးၽုၺ်ႇၵႂႃႇသဵၼ်ႈတၢင်းၺၢၼ်ႇ ၼႂ်းၵႄႈၵၢင် ၸၢတ်ႈၼႆႉႁေ ၸၢတ်ႈၼႃႈၼၼ်ႉၼေႃႈ ၼေႃႈ။ ၸၢတ်ႈၼႃႈၼႆႉ ႁဝ်းဢမ်ႇၵႂႃႇ ဢၼ်တေတၢႆၶိူဝ်းၶိူဝ်းယႂ်ႇယႂ်ႇၼႆႉ ႁဝ်းတေဢွၵ်ႇတီႈသဵၼ်ႈတၢင်းၺၢၼ်ႇၼႆႉဢေႃႈ။ ၸွင်ႇပွင်ႇ။ ၵႅၼ်ႇလၵ်းဝႃႈ ဢွၼ်ၵၼ်ႁဵတ်းၵၢၼ်ဝိပသ်သၼႃႇတြႃး မႃးတိုၵ်းသိုၵ်းၵိလေႇသႃႇဢေႃႈ။ မႃးတိုၵ်းသိုၵ်းဢီႈသင်။ ၵေႃႈပႆ ၵိလေႇသႃႇဢၼ်မုၵ်းယူႇၼႂ်းတူဝ်ႁဝ်းၼႆႉပဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ထိၼ ဢုတ်ႉတိတ်ႉသ ဢႁိရိၵ ဢၼေႃးတပ ၼႆဢေႃႈ။ မႃးတိုၵ်းသိုၵ်းဢၼ်ၼႆႉဢေႃႈ။ ယေႃးၵီႇၶဝ်မႃးတိုၵ်းလႄႈ ဢၼ်ဢွင်ႇပေႉၵႂႃႇတင်း 10 ဢၼ်ၼႆႉ ပဵၼ်ၽႂ်ၼႆ ပဵၼ်ၸဝ်ႈရႁၢၼ်းတႃႇၶဝ်ဢေႃႈ ၼေႃႈ။ ၵေႃႈမႆႈ ဢၼ်မႄႈသြႃႇလႆႈမႃးသေႃးသေႃးသူၼ်းသူၼ်းသူၸဝ်ႈၼႆႉ ယႃႇပေတိုၵ်းတင်း 10 ဢၼ် ႁႂ်ႈတိုၵ်းၵေႃႈ တေဢမ်ႇပေႉလႆႈၶႃႈႁူႉ။ ႁဝ်းၸိူဝ်းၼႆႉ တင်းမူတ်းတင်းသဵင်ႈ ပႃးပဵၼ်မႄႈသြႃႇဢွၼ်ႇ ႁဝ်းလူဝ်ႇတိုၵ်းသွင်ဢၼ်ၼႃႇ။ လူဝ်ႇတိုၵ်းလၢႆဢၼ်။ ၼႂ်း 10 ဢၼ်ၼႆႉၼႆႉ ႁဝ်းလူဝ်ႇတိုၵ်း တိတ်ႉထိလႄႈ ဝိၸိၵိတ်ႉသႃႇၼႆႉ ႁႂ်ႈမၼ်းပုတ်းၵႂႃႇဢေႃႈ။ တိတ်ႉထိ ဢဝ်ၽိတ်းလိူၼ်ၸေးႁဵင်း၊ ဝိၸိၵိတ်ႉသႃႇ ယုမ်ႇယိူင်းယိူင်းဢမ်ႇတႅတ်ႈ ဢၼ်ၼႆႉဢေႃႈ။ ႁဝ်းလူဝ်ႇတိုၵ်းဢၼ်ၼႆႉၶႃႈ။ ပေႃးဝႃႈႁဝ်းတိုၵ်းပေႉသွင်ဢၼ်ၼႆႉၼႆတႄႉ တႃႇတေတၢႆၼႆတႄႉ ၺႃးထႅင်ႈၸဵတ်းပွၵ်ႈဝႆႉဢေႃႈ ဝႃႈၼႆၶႃႈ။ ၸွင်ႇပွင်ႇ။ မိူဝ်ႈၼႆႉတႄႉ ၶၢဝ်းယၢမ်းတဵမ်ၵႂႃႇယဝ်ႉၼႆ ယွၼ်းၵိုတ်းၵမ်ႈၵၢင်ဝၼ်းမႃး ၶႃႈတေၶိုၼ်းသိုပ်ႇသပ်းလႅင်းထႅင်ႈ။ ဢၼ်တႃႇၶႃႈတေမႃးလူႇတြႃးတီႈၼမ်ႉၶမ်းႁေလႄႈၼႆ ပီႈၼွင်ႉတႆးႁဝ်း ဢၼ်ၵႂႃႇယူႇၼႂ်းမိူင်းထႆး ၵႂႃႇယူႇၸွမ်းလုၵ်ႈပိူၼ်ႈလၢၼ်ပိူၼ်ႈ မၢင်ၵေႃႉၵေႃႈယူႇတီႈဝၢၼ်ႈၼွၵ်ႈၼႃးပၢင်ႇ ၶႂ်ႈႁဵတ်းၵၢၼ်တြႃးဢမ်ႇမႃးလႆႈၼႆ ႁႂ်ႈလႆႈထွမ်ႇတြႃး ၵေႃႈလူႇပၼ်ငိုၼ်းတႃႇၶႃႈပွႆႇလၢႆႉၼႆႉ ပဵၼ်ၼၢင်းႁွမ်တိပ်ႉၼေႃႈ။ ပွၵ်ႉလႂ်ၶႃႈၵေႃႈ လုၵ်ႈယိင်းပႃႈ ပွၵ်ႉတႅတ်ႈမႃးၶႃႈ မႃးဝႃႈသႂ်ႇပၼ်ငိုၼ်း ၵႃႈၶႃႈပွႆႇလၢႆႉ ၼမ်ႉၶမ်းႁဝ်းပႆႇလႆႈလူႇၼႆ ဝႃႈမႃးလူႇတၢၼ်းပၼ် ၵႃႈပွႆႇၾူင်းၶႃႈ လၢႆႉ 20,000 ယဝ်ႉၵေႃႈ လုၵ်ႈၵဵပ်းတီႈၼမ်ႉပွင်ႈ မႃးလူႇတၢၼ်းပၼ် 10,000 ၶႃႈ။ ၽွၼ်းလီဢၼ်ႁဝ်းၶႃႈလႆႈလူႇတၢၼ်းထမ်ႇမတြႃး ယေႃးၵီႇယေႃးၶဝ်ၵေႃႈ လႆႈပွင်ႇၸႂ်လႅင်းၸႂ်ၵႂႃႇ ၵူၼ်းတီႈၵႆၵေႃႈလႆႈႁူႉတြႃးၵႂႃႇ ၸိူဝ်းၼႆႉၼႆႉ ၽွၼ်းလီၵုသူဝ်ႇမၼ်း ၶႃႈမႃးယွၼ်းသူး ႁႂ်ႈလႆႈပဵၼ်တၢင်းၵုမ်ႇၵႅမ်ထႅမ်ၸွႆႈႁဝ်းၶႃႈ။ ၸိူဝ်းဢၼ်လႆႈလူႇၵႃႈၾူင်းၵေႃႈလီ ၸိူဝ်းဢၼ်ႁဝ်းၶႃႈလႆႈထွမ်ႇငိၼ်းၵေႃႈလီ ယွၼ်ႉပိူဝ်ႈသူၸဝ်ႈမီးႁေ ၶႃႈၸင်ႇၵွႆႈလႆႈသပ်းလႅင်းႁေလႄႈ တြႃးႁူဝ်ၼႆႉ ၸင်ႇၵွႆႈလႆႈဢွၵ်ႇမႃး ပဵၼ်ၵုင်ႇၵျေးၸူး ၽြႃးတြႃးသင်ႇၶႃႇလႄႈ ယေႃးၵီႇယေႃးၶဝ် တင်းမူတ်းတင်းသဵင်ႈၼႆႉ ၵုသူဝ်ႇဢၼ်ၼႆႉ ႁဝ်းၶႃႈယွၼ်းႁႂ်ႈလႆႈဢွင်ႇပေႉၵိလေႇသႃႇႁဝ်း ဢၼ်ဝႃႈတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉၼႆႉ ပထမမၢႆၼိုင်ႈ ႁႂ်ႈမၼ်းပုတ်းၶၢတ်ႇၵၼ်ၼၼ်ႉ ႁႂ်ႈႁဝ်းၶႃႈဢွၼ်ၵၼ်လႆႈ သေႃးတႃႇပတ်ႉတိမၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢၼ်ဢွၼ်ႁွတ်ႈၼိပ်ႉပၢၼ်ႇၼၼ်ႉ ၵူႈၵေႃႉသေၵမ်းၶႃႈ။